မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉ ၵူႈၵူၼ်းၶႃႈ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၼေႃႈ။ မၢင်ပွၵ်ႈၵေႃႈ လၢတ်ႈတေႃႇ ပေႃႈမႄႈပီႈၼွင်ႉ သဵင်ဢမ်ႇယိၼ်းလီၼႆၵေႃႈမီး၊ မၢင်ပွၵ်ႈၵေႃႈဢမ်ႇယိၼ်း။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉ ၵူႈၵူၼ်းၶႃႈ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၼေႃႈ။ မၢင်ပွၵ်ႈၵေႃႈ လၢတ်ႈတေႃႇ ပေႃႈမႄႈပီႈၼွင်ႉ သဵင်ဢမ်ႇယိၼ်းလီၼႆၵေႃႈမီး၊ မၢင်ပွၵ်ႈၵေႃႈဢမ်ႇယိၼ်း။ မႂ်ႇသုင်ၶႃႈ။ မီးပီႈၼွင်ႉထၢမ်မႃး ပပ်ႉလိၵ်ႈၼႆႉ ၸွင်ႇတိုၵ်ႉမီးယူႇၼႆ မီးပီႈၼွင်ႉထၢမ်မႃး။ ပပ်ႉလိၵ်ႈၼႆႉ တိုၵ်ႉမီးယူႇၶႃႈ၊ ၵူၺ်းၵႃႈ ဢမ်ႇပေႃးၵိုတ်းၼမ်ယဝ်ႉၼႃႇ၊ ဢမ်ႇပေႃးၵိုတ်းၼမ်ဢႃႈ။ ပေႃႈမႄႈပီႈၼွင်ႉထၢမ်မႃးဝႃႈ ၶႂ်ႈလႆႈပပ်ႉၼႆႉဢေႃႈ ၼႆ ဢၼ်တီႈသူင်ႇႁုပ်ႈမႃး သူင်ႇႁၢင်ႈမႃး သူင်ႇထၢတ်ႈပုင်ႇမႃးၸိူဝ်းၼၼ်ႉ ဢၼ်တႅမ်ႈတီႈယူႇမႃးၼႃႇ ၶႃႈတေသူင်ႇပၼ်၊ တႅမ်ႈတီႈယူႇသူင်ႇမႃး။ ပေႃးဝႃႈ ပေႃးလုၵ်ႉမိူင်းတႆး လၢတ်ႈတေႃႇၶႃႈၼႆႉ ပေႃးထူဝ်းတၢင်းၽူင်းၵေႃႈ သဵင်ၼမ်၊ ပေႃးလၢတ်ႈသဵင် ဢၼ်ၶိူင်ႈမိူင်းတႆး တင်းၶိူင်ႈမိူင်းထႆးၼႆႉ မၼ်းၸၢင်ႈမဵဝ်းလဵဝ်ၵၼ်။ ၶႃႈသူင်ႇသဵင်ဢမ်ႇလႆႈ။ ပေႃးဝႃႈၶႃႈၸႂ်ႉ သၢမ်သွင်း ၵူၼ်းမိူင်းတႆးသမ်ႉၸႂ်ႉ ဢွပ်ႉပူဝ်ႇ မၼ်းၸၢင်ႈမဵဝ်းလဵဝ်ၵၼ်။ ပေႃးဝႃႈ ပေႃးပဵၼ်သၢမ်သွင်းၵေႃႈ သၢမ်သွင်းၼင်ႇၵၼ်ၵေႃႈ သူင်ႇလၢတ်ႈတေႃႇၵၼ်လႆႈ။ ပေႃးပဵၼ် ဢွပ်ႉပူဝ်ႇ ဢွပ်ႉပူဝ်ႇၼင်ႇၵၼ်ၵေႃႈ သူင်ႇသဵင်ၸူးၵၼ်လႆႈၶႃႈၼေႃႈ။ ဢၼ်ၼႆႉၶႃႈၼႆႉ ၶႃႈၸႂ်ႉသၢမ်သွင်း လုၵ်ႈၵႃႉတီႈမိူင်းတႆးသမ်ႉၸႂ်ႉ ဢွပ်ႉပူဝ်ႇ ၶႃႈထွမ်ႇလႆႈယူႇ သူၸဝ်ႈလၢတ်ႈမႃးၼၼ်ႉၼႃႇ၊ သူၸဝ်ႈလၢတ်ႈတေႃႇၶႃႈၼၼ်ႉ ၶႃႈလႆႈယိၼ်းယူႇ။ ၵူၺ်းၵႃႈ တႃႇၶႃႈတေလၢတ်ႈတေႃႇသူၸဝ်ႈၼႆႉ မၼ်းဢမ်ႇလၢတ်ႈလႆႈၶႃႈ။ ပေႃးဝႃႈမၼ်းဢမ်ႇၸႂ်ႈမဵဝ်းလဵဝ်ၵၼ်ၼႃႇၼေႃႈ၊ မၼ်းဢမ်ႇၸႂ်ႈၵုမ်ႇပၼီႇလဵဝ်ၵၼ်၊ မၼ်းလူဝ်ႇလႆႈပဵၼ်ၵုမ်ႇပၼီႇလဵဝ်ၵၼ် တင်ႈၵႂႃႇလၢတ်ႈတေႃႇၵၼ်လႆႈၼႃႇ။ ပေႃးပဵၼ်ၵုမ်ႇပၼီႇလဵဝ်ၵၼ်ၼႆ သူင်ႇသဵင်ၵေႃႈလႆႈ၊ လၢတ်ႈတေႃႇၵၼ် သဵင်တေႃႇသဵင်ၵေႃႈလႆႈၶႃႈ၊ ဢမ်ႇလႆႈသဵင်ႈငိုၼ်းၼႃႇ။ ၵူၺ်းၵႃႈ ၶႃႈဝႃႈ ပိူၼ်ႈတၢင်းမိူင်းတႆးၼႆႉ သူင်ႇသဵင်လၢတ်ႈတေႃႇၶႃႈၼႆႉ ၶႃႈသမ်ႉၶႂ်ႈလၢတ်ႈတေႃႇၶိုၼ်းၼႆ ႁဵတ်းၼႆၼႆ ၶႃႈၵေႃႈထၢမ်ပိူၼ်ႈ။ ပိူၼ်ႈၵေႃႈဝႃႈ ပိူၼ်ႈၸႂ်ႉ ဢွပ်ႉပူဝ်ႇ လုင်းၼႆဝႃႈ၊ ပိူၼ်ႈၸႂ်ႉ ဢွပ်ႉပူဝ်ႇ။ ပေႃးဝႃႈၶွင်လုင်းၼႆႉ မၼ်းၸႂ်ႉ ဢွပ်ႉပူဝ်ႇ မၼ်းပဵၼ်သၢမ်သွင်းဢေႃႈ၊ သၢမ်သွင်းၼႆႉ ဢမ်ႇလႆႈၼႆဝႃႈ။ သၢမ်သွင်းၼႆႉ ၸႂ်ႉတႅမ်ႈတိၵ်ႈၸူးၵၼ်ၵေႃႈလႆႈ၊ သူင်ႇႁၢင်ႈၵေႃႈလႆႈ၊ လၢႆးၵေႃႈလႆႈ၊ မႅတ်ႉသဵၼ်ႇၵျႃႇၵေႃႈလႆႈၼႃႇ။ ၵူၺ်းၵႃႈ ဢၼ် ဢွပ်ႉပူဝ်ႇ ဢၼ်ပီႈၼွင်ႉၼႂ်းမိူင်းတႆးသမ်ႉ ဢၼ်ၶႃႈဢမ်ႇမေႃၸႂ်ႉၼႃႇ၊ ၶႃႈဢမ်ႇမေႃၸႂ်ႉ။ ၶႃႈၵႂႃႇသိုဝ်ႉမႃး ဢၼ်မႂ်ႇမႂ်ႇ ဢၼ်ၶႃႈမႃး ၶႃႈဢမ်ႇမေႃၸႂ်ႉ ၵေႃႈၶႃႈပၼ်လုၵ်ႈယိင်းႁႅဝ်ၼႃႇ။ ပေႃးပီႈၼွင်ႉမိူင်းတႆး ဢၼ်ထၢမ်ဝႃႈ ၶႂ်ႈလႆႈပပ်ႉဢၼ်ၼႆႉၶႃႈ ပေႃႈသြႃႇ ပေႃႈသြႃႇ တွင်ႈတိုၵ်ႉမီးယူႇ ပပ်ႉဢၼ်ၼႆႉၼႆ မီးၶႃႈဢေႃႈ။ ၵူၺ်းၵႃႈ ဢၼ်သူၸဝ်ႈဝႃႈ ပေႃႈသြႃႇလၢတ်ႈသဵင်မႃးၼႆၼႆႉလႄႈ ပေႃးၶႃႈထူပ်းၽူင်းၸူးပေႃႈသြႃႇၼႆႉ သဵင်ႈၼမ်ၼႃႇဢေႃႈ၊ ၶႃႈလႆႈသၢင်ႈငိုၼ်းၽူင်း 20,000 ဢေႃႈ ဝႃႈၸိူင်ႉၼႆဢႃႈ။ ဢၼ်ၼႆႉၼႃႇ တိုၵ်ႉမီးယူႇၶႃႈ။ ပေႃး ပေႃးသူၶႂ်ႈလႆႈၵေႃႈ တႅမ်ႈတီႈယူႇသူင်ႇမႃးၼႃႇ၊ တႅမ်ႈတီႈယူႇၼႃႇ၊ တီႈယူႇၵေႃႈ မၢႆႁိူၼ်းႁေ သဵၼ်ႈတၢင်းႁေ ၸိုဝ်ႈႁေ ဝဵင်းႁေ ယူႇဝဵင်းလႂ် ယူႇမိူင်းလႂ်ၼေႃႈ၊ ယဝ်ႉၵေႃႈ တမ်ႇပူၼ်း ဢမ်းၽိူဝ်း ၸင်ႇဝတ်ႉ ရႁတ်ႉပရႆသၼီးၼႃႇ၊ တႅမ်ႈၸိုဝ်ႈ၊ တႅမ်ႈၸိုဝ်ႈယဝ်ႉၵေႃႈ တႅမ်ႈဝၢၼ်ႈလဵၵ်ႉထီႉ၊ တႅမ်ႈဝၢၼ်ႈလဵၵ်ႉထီႉယဝ်ႉ တႅမ်ႈ တမ်ႇပူၼ်း ဢမ်းၽိူဝ်း ၸင်ႇဝတ်ႉ၊ ယဝ်ႉၵေႃႈ တႅမ်ႈရႁတ်ႉပရႆသၼီး၊ ယဝ်ႉၵေႃႈ တႅမ်ႈမၢႆၽူင်း၊ ယဝ်ႉၵေႃႈ တႅမ်ႈၸိုဝ်ႈသူၸဝ်ႈၼႃႇ၊ ၽူႈလပ်ႉၼၼ်ႉၼႃႇ။ ႁဵတ်းၼၼ်ၵေႃႈ ၶႃႈၵေႃႈသူင်ႇပၼ်သူၸဝ်ႈလႆႈဢႃႈၼႃႇ။ တႅမ်ႈၶႅမ်ႉၶႅမ်ႉ တႅမ်ႈၶႅမ်ႉၶႅမ်ႉ တႅမ်ႈမႃး ပီႇပီႇသႃႇသႃႇၼႃႇ၊ ၶႃႈတေသူင်ႇပၼ်သူၸဝ်ႈၼႃႇ။ မီးယူႇၶႃႈ၊ ပပ်ႉၼႆႉတိုၵ်ႉမီးယူႇ။ ပပ်ႉၼႆႉပဵၼ်ပပ်ႉ ၵႃႇထႃႇတဵၼ်းဢၢင်း မီးပႃး ယၢမ်းတူၺ်း သုရိၸ သွၵ်ႉၵျ ပုတ်ႉတ ၸၼ်တရေႃး သေႃးလီ ၵုရု ၽေႃးမ ၼႃႇ။ သုရိၸ သွၵ်ႉၵျ ပုတ်ႉတ ၸၼ်တရေႃး သေႃးလီ ၵုရု ၽေႃးမ ၼႃႇ။ မီးယၢမ်းတူၺ်းပႅတ်ႇဢၶႃႇ၊ ယဝ်ႉၵေႃႈ မီးယၢမ်းတူၺ်း ငိုၼ်းႁၢႆ ၶမ်းႁၢႆ ၶူဝ်းႁၢႆ ၵူၼ်းယိင်းဢဝ် ၵူၼ်းယိင်းဢဝ်ၼႄႇ ၵူၼ်းၸၢႆးဢဝ်ၼႄႇ ၵူၼ်းလမ်ဢဝ်ၼႄႇ ၵူၼ်းၶၢဝ်ဢဝ်ၼႄႇ ၵူၼ်းယွမ်ဢဝ်ၼႄႇ ၵူၼ်းပီးဢဝ်ၼႄႇ ၵူၼ်းၼွၵ်ႈႁိူၼ်းဢဝ်ၼႄႇ ၵူၼ်းၼႂ်းႁိူၼ်းဢဝ်ၼႄႇ ၸွင်ႇတေလႆႈၶိုၼ်းၼႄႇ ၸွင်ႇတေလႆႈၶိုၼ်းၼႄႇ မိူဝ်ႈလႂ်တေလႆႈၶိုၼ်း ၸိူဝ်းၼႆႉ မၼ်းမီး တူၺ်းယၢမ်း တူၺ်းၸွမ်းဝၼ်းၶူဝ်းႁၢႆၼေႃႈ။ ပေႃးႁၢႆဝၼ်းတိတ်ႉ ပဵၼ်ၸိူင်ႉၼႆ၊ ပေႃးႁၢႆဝၼ်းၸၼ် ပဵၼ်ၸိူင်ႉၼႆ၊ ပေႃးႁၢႆဝၼ်းၽတ်း ပဵၼ်ၸိူင်ႉၼႆၼႆႉ မၼ်းတေတႅမ်ႈဝႆႉ တူၺ်းဢဝ်ငၢႆႈငၢႆႈၵူၺ်းၼႃႇ။ ယဝ်ႉၵေႃႈ မီးလွင်ႈဝၼ်းၵူပ်ႉၵူႈၼႃႇ၊ ဝၼ်းၵူပ်ႉၵူႈ သွၼ်ႉမိင်ႈ ၵူပ်ႉၵူႈ ပဵၼ်ႁိူၼ်းပဵၼ်ယေး မၢဝ်ႇသၢဝ်ဢဝ်ၵၼ် ၵူပ်ႉၵူႈ ပဵၼ်ၼႃႈႁေႃတေႃႇႁိူၼ်းမႂ်ႇ ဝၼ်းလႂ်လီ ၸိူဝ်းၼႆႉၵေႃႈ မၼ်းမီးယၢမ်းတူၺ်း ယဝ်ႉၵေႃႈ မီးတူၺ်းဝၼ်းတူၺ်း ယဝ်ႉၵေႃႈ လိူၼ်လႂ်လီ ဝၼ်းလႂ်လီ ယဝ်ႉၵေႃႈ မီးတူၺ်းလိူၼ်လႃႈတၢမ်ႇၼႃႇ၊ တူၺ်းလိူၼ်လႃႈတၢမ်ႇ လိူၼ်လႃႈတၢမ်ႇ ၵူၼ်းဝၼ်းဢႃးတိတ်ႉၼႃႇ၊ လိူၼ်လႃႈတၢမ်ႇ ၵူၼ်းဝၼ်းတိတ်ႉ၊ လိူၼ်လႃႈတၢမ်ႇ ၵူၼ်းဝၼ်းၸၼ်ၼႃႇ၊ လိူၼ်လႃႈတၢမ်ႇ ၵူၼ်းၵိူတ်ႇဝၼ်းဢႃးတိတ်ႉ၊ လိူၼ်လႃႈတၢမ်ႇ ၵူၼ်းၵိူတ်ႇဝၼ်းၸၼ်၊ လိူၼ် 3 လိူၼ် 7 လိူၼ် 11၊ လိူၼ် 3 လိူၼ် 7 လိူၼ် 11 ၼႆႉ ၵူၼ်းဝၼ်းဢႃးတိတ်ႉ ၵူၼ်းဝၼ်းၸၼ် ဢမ်ႇလူဝ်ႇၵႂႃႇတၢင်းၵႆ ပႆယၢဝ်း ၵႂႃႇၼွၼ်းၶိုၼ်းၼွၼ်းဝၼ်း ၵွပ်ႈပိူဝ်ႈဝႃႈ ပဵၼ်လိူၼ်လႃႈတၢမ်ႇ ၸၢင်ႈၺႃး ဢၼ်မဵဝ်းႁဝ်း ဢမ်ႇထၢင်ႇလႄႈ ၸၢင်ႈပဵၼ်မႃး ၸၢင်ႈႁူပ်ႉၺႃး ပၼ်ႁႃ သေလွင်ႈသေမဵဝ်း ဢမ်ႇၼၼ်ၵေႃႈ ၸၢင်ႈႁူပ်ႉၺႃး ၽေးၵိုင်ႉၵၢင်ႉ ၼႃႇ ၽေးၵိုင်ႉၵၢင်ႉ ၽေးၵိုင်ႉၵၢင်ႉၼႆႉ မၼ်းလီၵူဝ်ၼႃႇ ၼႃႇ။ ၼၢင်းသမီးမိူင်းထႆးၼႆႉ ၺႃးၽေးၵိုင်ႉၵၢင်ႉ ၸင်ႇၸႂ်ႈ ႁဵတ်းၵေႃႈ ပဵၼ်ၸိူင်ႉၼၼ်ၼႃႇ။ တႄႇဝႃႈ ပီႈၼွင်ႉႁဝ်း ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ပေႃးပဵၼ်လိူၼ်လႃႈတၢမ်ႇၵေႃႈ ယႃႇပေၵႂႃႇၵႆပႆယၢဝ်းၼႃႇ။ ၵမ်ႈၽွင်ႈ လုၵ်ႉမိူင်းတႆးၵႂႃႇမိူင်းထႆး ၸႂ်ႈ ဢမ်ႇလူဝ်ႇၵႂႃႇ ယႃႇပေၵႂႃႇ။ ပေႃးပဵၼ်လိူၼ်လႃႈတၢမ်ႇၼႆႉ ယႃႇပေၵႂႃႇ။ လုၵ်ႉမိူင်းတႆးၵႂႃႇမိူင်းၶႄႇၵေႃႈ ဢမ်ႇလူဝ်ႇၵႂႃႇ၊ လုၵ်ႉမိူင်းတႆးၵႂႃႇမိူင်းမၢၼ်ႈၵေႃႈ ဢမ်ႇလူဝ်ႇၵႂႃႇ။ ႁဝ်းတေၵႂႃႇၵႆပႆယၢဝ်း ၵႂႃႇၼွၼ်းၶိုၼ်းၼွၼ်းဝၼ်း ႁဝ်းၵေႃႈလူဝ်ႇထၢမ်တူၺ်း ၵူၼ်းႁူႉဝႃႈ ၸွင်ႇၸႂ်ႈလိူၼ်လႃႈတၢမ်ႇၶႃႈၼႄႇ။ ပေႃးပဵၼ်လိူၼ်လႃႈတၢမ်ႇၼႆႉ ၵူပ်ႉၵူႈၵၼ်ၵေႃႈဢမ်ႇလႆႈ၊ ၵႂႃႇယူႇႁိူၼ်းမႂ်ႇၵေႃႈဢမ်ႇလႆႈ၊ သိုဝ်ႉၶမ်း သိုဝ်ႉၶူဝ်း သိုဝ်ႉမဵဝ်းလီမဵဝ်းငၢမ်းၵေႃႈဢမ်ႇလႆႈ၊ ၵႂႃႇၵႆပႆယၢဝ်း ၵႂႃႇၼွၼ်းၶိုၼ်းၼွၼ်းဝၼ်းၵေႃႈဢမ်ႇလႆႈ၊ ၶၢႆႉတီႈၼွၼ်းၵေႃႈဢမ်ႇလႆႈ၊ ႁဵတ်းသင်ၵေႃႈ ဢမ်ႇလႆႈသေမဵဝ်း။ ပေႃး ပေႃးပဵၼ်လွင်ႈလီၼေႃႈ ပေႃးပဵၼ်လွင်ႈၶၢဝ်းယၢဝ်းၸိူင်ႉၼႆၼႃႇ လူဝ်ႇလႆႈသတိ။ ၵူၼ်းမိူင်းႁဝ်းၼႆႉ ၵူၼ်းၼႂ်းမိူင်းတႆးႁဝ်းၼႆႉ ပေႃႈႁဝ်းၶဝ်ၵႆႉလႆႈလၢတ်ႈဝႃႈ လိူၼ်လႃးတၢမ်ႇၼႆႉ ယႃႇပေၵႂႃႇတႆႈတိၼ်ၵျူဝ်ႇ။ ပေႃးသူၵႂႃႇတႆႈတိၼ်ၵျူဝ်ႇ လိူၼ်လႃးတၢမ်ႇၼႆႉ ဝူဝ်းၵႂၢႆးသူမူၺ်ႉတင်းၶွၵ်ႈဢိူဝ်ႈ။ မီးဝူဝ်းၵေႃႈဝူဝ်းမူၺ်ႉ မီးၵႂၢႆးၵေႃႈၵႂၢႆးမူၺ်ႉဢိူဝ်ႈ။ တၢႆတူၵ်းႁွင်ႈတူၵ်းၶူးဢႃႈ ၵႂႃႇထိူၼ်ႇၵေႃႈၺႃးသိူဝ်ၵိၼ်ဢိူဝ်ႈ။ မၼ်းပဵၼ်သင်ဢႃႈၼႆ။ ပေႃးလိူၼ်လႃးတၢမ်ႇၼႆႉ ပိူၼ်ႈတႆႈတိၼ်ၵျူဝ်ႇ ပေႃးတႆႈတိၼ်ၵျူဝ်ႇ လိူၼ်လႃးတၢမ်ႇတႄႉ မီးဝူဝ်းၵေႃႈဝူဝ်းမူၺ်ႉတင်းၶွၵ်ႈ မီးၵႂၢႆးၵေႃႈမူၺ်ႉတင်းၶွၵ်ႈဢႃႈ ႁဵတ်းၼႆၵေႃႈ ပိူၼ်ႈၵႆႉဝႃႈၸိူင်ႉၼၼ်ၼႃႇ မိူဝ်ႈႁဝ်းၵေႃႈလဵၵ်ႉၼႃႇ။ ဢၢႆႈလိူၼ်လႃးတၢမ်ႇၼႆႉ ပဵၼ်လိူၼ်လႂ်ၼႆ ႁဝ်းသမ်ႉဢမ်ႇႁူႉၼေႃႈ ဢမ်ႇႁူႉ မၼ်းၵူႈပွၵ်ႈၼႃႇ။ မိူဝ်ႈၼႆႉတႄႉ သြႃႇၶူးမိူင်းလီ ဢွၵ်ႇမႃး ประกาศ လၢတ်ႈပၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸႃႇဢုၵ်ႉၼႆႉ ၼိုင်ႈ ဢၼ် ၸႃႇဢုၵ်ႉပဵၼ်ဢၼ်တိုၵ်ႉประกาศယူႇၼႆႉႁႃႉ။ ဢေႃႈ 500။ သူင်ႇไปรษณีย์ပၼ်ၵေႃႈလႆႈ။ ဢမ်ႇႁူႉၸၵ်းၵမ်းၶႃႈ ပေႃးၶႃႈတိုၵ်ႉถ่ายทอดสด ပေႃးၶႃႈထူဝ်းယဝ်ႉ ၶႃႈၵႂႃႇထူဝ်းႁႃၶိုၼ်းၼႃႇ။ လုင်းတူႇလႃႇ။ ဢေႃႈ ႁူၺ်ႈပဝ်ႈ ႁူၺ်ႈပဝ်ႈ ဢေႃႈ ႁူၺ်ႈပဝ်ႈ။ လုင်းသလႃႇႁဵတ်း လုင်းတူႇလႃႇႁဵတ်းသလႃႇႁႃႉ။ ႁဵတ်းသလႃႇႁႂ်ႈလႄႈ ႁဵတ်းသလႃႇႁႂ်ႈလႄႈ။ သလႃႇတူႇလႃႇၼႆႉ လႅၵ်ႈၸိုဝ်ႈဝႃႈ သလႃႇတႆးလူင်ၼႆႁႂ်ႈလႄႈ။ ၵမ်းၼႆႉၼႃႇ တိုၵ်ႉถ่ายทอดสดယူႇၼႃႇ။ ဢေႃႈၶႃႈ။ ဢၼ် ပေႃႈမႄႈပီႈၼွင်ႉၶဝ် ဢၼ်ၼႂ်းပပ်ႉၼႆႉ တေမီးလိူၼ်လႃးတၢမ်ႇ လိူၼ်လႃးတၢမ်ႇ ၵူၼ်းဝၼ်းဢႃးတိတ်ႉ လိူၼ်လႃးတၢမ်ႇ ၵူၼ်းဝၼ်းၸၼ် ၵေႃႈ လိူၼ် 3 လိူၼ် 7 လိူၼ် 11 ၼၼ်ႉၼႃႇၼေႃႈ။ ပေႃးပဵၼ်လိူၼ်လႃးတၢမ်ႇၼႆႉ သတိၵၼ်ၼႃႇ ယိူၼ်ႉဝႆႉ သတိဝႆႉ။ ပေႃးလူဝ်ႇၵႂႃႇတၢင်းၵေႃႈ ယႃႇပေၵွႆႈၵႂႃႇ၊ ပေႃးလူဝ်ႇသိုဝ်ႉၶမ်းၵေႃႈ ယႃႇပေၵွႆႈသိုဝ်ႉ၊ ပေႃးလူဝ်ႇသိုဝ်ႉၵႃးၵေႃႈ ယႃႇပေၵွႆႈသိုဝ်ႉ၊ ပေႃးလူဝ်ႇၵူပ်ႉၵူႈၵေႃႈ ယူႇၸွမ်းၵၼ်ဝႆႉၵွၼ်ႇ။ ယႃႇပေၵွႆႈဢၼ် မတ်ႉမိုဝ်းၼႃႇ။ ပေႃးဝႃႈမတ်ႉမိုဝ်း ၵူၼ်းထဝ်ႈၵူၼ်းၵႄႇ သီႇႁႃႈၵေႃႉ မႃးမတ်ႉမိုဝ်းပၼ်ႁဝ်းၼႆႉ ႁဝ်းလူဝ်ႇတူၺ်းႁႂ်ႈယႃႇပေၺႃးလိူၼ်လႃးတၢမ်ႇၼၼ်ႉၼေႃႈ။ ပေႃးဝႃႈ ပေႃးမတ်ႉလိူၼ်လႃးတၢမ်ႇၼႆႉ ပေႃးဝၢႆးမႃး ၸၢင်ႈၶိုၼ်းပႅတ်ႈၵၼ် ၽိတ်းၵၼ် မေႃးၵၼ် မၼ်းၸေႃႇ တႃႇတေပႅတ်ႈၵၼ်ၵေႃႈယၢပ်ႇ။ ပေႃးယူႇၸွမ်းၵၼ်သမ်ႉ ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် မၼ်းပဵၼ်ၸိူင်ႉၼၼ်ၶႃႈၼႆႉ။ ပိူၼ်ႈဝႃႈ သုၵ်ႉသၵ်ႉၼႃႇၼႆႁႃႉ၊ ၵႂၢမ်းတႆးႁဝ်းလႄႈဝႃႈ သုၵ်ႉသၵ်ႉၼႃႇၼႆၼေႃႈ။ သုၵ်ႉသၵ်ႉၼႃႇ ႁဵတ်းသင်ၵေႃႈ ၵိုၵ်း ၶၢင်ႉၶၢင်ႉၶမ်ၶမ်ၼႆၼေႃႈ၊ ၵႂၢမ်းတႆးဝႃႈၸိူင်ႉၼၼ်။ ႁဵတ်းသင်ၵေႃႈ ၶၢင်ႉၶၢင်ႉၶမ်ၶမ်ၼႆၼေႃႈ၊ ပေႃးပဵၼ်လိူၼ်လႃးတၢမ်ႇၼႆႉ။ ပေႃးၸိူင်ႉၼၼ်ၵေႃႈ ဝႄႈႁင်းၽႂ်ႁင်းမၼ်းႁေၼေႃႈ၊ လိူၼ်လႃးတၢမ်ႇၼႆႉ ဝႄႈႁေ ယိူၼ်ႉႁေၼႃႇ ယိူၼ်ႉဝႆႉ။ ပေႃးပူၼ်ႉလိူၼ်လႃးတၢမ်ႇယဝ်ႉ ၸင်ႇၵွႆႈသိုဝ်ႉၵႃး ၸင်ႇၵွႆႈသိုဝ်ႉလူတ်ႉၶိူင်ႈ ၸင်ႇၵွႆႈသိုဝ်ႉၶမ်းၼႃႇ။ ပေႃးပဵၼ်လွင်ႈၵူပ်ႉၵူႈၵေႃႈ ပေႃးပူၼ်ႉလိူၼ်လႃးတၢမ်ႇယဝ်ႉ ၸင်ႇၵွႆႈၵူပ်ႉၼႃႇ။ ပေႃးပူၼ်ႉလိူၼ်လႃးတၢမ်ႇယဝ်ႉ ၸင်ႇၵွႆႈၵူပ်ႉ။ ပေႃးၽွင်းလိူၼ်လႃးတၢမ်ႇၼႆႉ ယူႇၸွမ်းၵၼ်ဝႆႉၵွၼ်ႇ၊ ယူႇၸွမ်းၵၼ်ဝႆႉၵၼ် ယူႇၸွမ်းၵၼ်လႆႈယူႇ။ ၵူၺ်းၵႃႈ ယႃႇပေၵူပ်ႉၵူႈၼႃႇ၊ ယႃႇပေၵူပ်ႉၵူႈ။ ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်း၊ ယႃႇပေၵႂႃႇၵႆပႆယၢဝ်း၊ ယႃႇပေသိုဝ်ႉ ဢၼ်မဵဝ်းမၼ်ႈၶူင်းၼႆႉၼႃႇ၊ မဵဝ်းမၼ်ႈၶူင်း မဵဝ်းမၼ်ႈၶူင်းၼႆႉ မိူၼ်ၸိူင်ႉသိုဝ်ႉၶမ်းၼႆႉၵေႃႈ မၼ်ႈၶူင်းၼေႃႈ၊ ပေႃးသိုဝ်ႉၵေႃႈ မၼ်းၶၢႆၶၢႆဢဝ်လူး။ သိုဝ်ႉၶဝ်ႈမႃး မဵဝ်းလႂ်တီႈႁဝ်းသိုဝ်ႉႁေ ဢဝ်မႃးယူႇၸွမ်းႁဝ်း ပီယၢဝ်းၶၢဝ်းႁိုင်ၼၼ်ႉ ပိူၼ်ႈႁွင်ႉဝႃႈ သိုဝ်ႉမဵဝ်းမၼ်ႈၶူင်းၼႃႇ။ ပေႃးၵႂၢမ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ သိုဝ်ႉวัตถุมงคลၼႃႇ။ ဢၼ်ပဵၼ်ၶူဝ်းသွင်ႇႁႃႉ ဢၼ်ပဵၼ်ၽြႃးႁႃႉ ဢၼ်ပဵၼ်ၶုၼ်ၽီၶုၼ်သၢင်ႁႃႉ ဢၼ်ပဵၼ်မဵဝ်းလီမဵဝ်းမျၢတ်ႈႁႃႉ ဢၼ်ပဵၼ်သႅင်ႁႃႉ ၸိူဝ်းၼႆႉ ဢၼ်ပဵၼ်ၸဝ်ႈတၵႃႇၸဝ်ႈ ဢၼ်ႁဝ်းၶႂ်ႈၵူဝ်းၵႂၢႆႇၼေႃႈ ၸိူဝ်းၼႆႉၵေႃႈ ပေႃးပဵၼ်လိူၼ်လၢတ်ႈတၢမ်ႇၵေႃႈ ယိူၼ်ႉဝႆႉၵွၼ်ႇၼႃႇ။ ထၢမ်သြႃႇ ပေႃးဢမ်ႇႁူႉၵေႃႈၼႃႇ ထၢမ်မႃးသြႃႇမိူင်းလီၼႆႉလႄႈ ပေႃးထၢမ်မႃးဝႃႈ လိူၼ်လၢတ်ႈတၢမ်ႇၶႃႈၼႆႉ ပဵၼ်လိူၼ်လႂ်ၼႆ သြႃႇမိူင်းလီၵေႃႈ တေလၢတ်ႈပၼ်သူၸဝ်ႈၵမ်းလဵဝ် ဢမ်ႇလႆႈသဵင်ႈငိုၼ်းၶႃႈၼႃႇ ဢမ်ႇလႆႈသဵင်ႈငိုၼ်း။ ပေႃးသူၸဝ်ႈထၢမ်လိူၼ်လၢတ်ႈတၢမ်ႇၼႆႉ ဢမ်ႇလႆႈသဵင်ႈငိုၼ်းၶႃႈ ထူဝ်းၶဝ်ႈမႃးထၢမ်လႆႈၼႃႇ ဝႃႈလိူၼ်လၢတ်ႈတၢမ်ႇၶႃႈၼႆႉ ပဵၼ်လိူၼ်လႂ် ပေႃးသြႃႇၼႆၼႃႇ ထူဝ်းၶဝ်ႈမႃးလႆႈၼႃႇ။ ထၢမ်ႁေ ၸင်ႇၵွႆႈႁဵတ်းဢႃႈ တေႁဵတ်းသင်ၵေႃႈ တေၽုၺ်ႇလၢၼ်ႉမႂ်ႇႁႃႉ တေၶိုၼ်ႈႁိူၼ်းမႂ်ႇႁႃႉ တေၵႂႃႇတၢင်းၵႆႁႃႉ တေသိုဝ်ႉၵႃးႁႃႉ တေသိုဝ်ႉလူတ်ႉႁႃႉ တေသိုဝ်ႉၶမ်းႁႃႉ တေသိုဝ်ႉၽြႃးႁႃႉ တေသိုဝ်ႉၶူဝ်းသွင်ႇႁႃႉ ၸိူဝ်းၼႆႉ ထူဝ်းမႃးထၢမ်ပေႃႈသြႃႇ။ ပေႃးဝႃႈသြႃႇၼႆႉ ပိူၼ်ႈဢမ်ႇႁဵတ်းၵၢၼ်သင်ဢႃႈ သြႃႇၼႆႉၼႃႇ ယူႇလၢႆလၢႆ ႁေၵေႃႈ ၶဝ်ႁူႉတႄႉၼႃႈၵၢၼ်သြႃႇၶဝ်ၼၼ်ႉၵူၺ်းၼႃႇ ၶဝ်ႁူႉတႄႉၼႃႈၵၢၼ်သြႃႇၶဝ်ၵူၺ်း။ မၼ်းမေႃပႃၵေႃႈ ႁူႉလွင်ႈပႃ၊ မူးသိူဝ်းႁႃတူဝ်ထိူၼ်ႇၵေႃႈ ႁူႉလွင်ႈတူဝ်ထိူၼ်ႇ၊ တမ်ႇငႃႈႁႃပႃၵေႃႈ ႁူႉလွင်ႈပႃ၊ သြႃႇတႆႈတဵၼ်းတႆႈဢၢင်းၵေႃႈ ႁူႉလွင်ႈသြႃႇတႆႈတဵၼ်းတႆႈဢၢင်း ၸႃႉ။ မၼ်းပဵၼ်ၽၢႆႇၽႂ်ၽၢႆႇမၼ်းၼႃႇ။ မိူၼ်ၼင်ႇသြႃႇဝုၼ်ႇၼၼ်ႉၼႃႇ သြႃႇဝုၼ်ႇၽၢႆႇထွၼ်ၶဵဝ်ႈၵေႃႈ သြႃႇဝုၼ်ႇထွၼ်ၶဵဝ်ႈ၊ သြႃႇဝုၼ်ႇၽၢႆႇၵိူတ်ႇလုၵ်ႈၵေႃႈ သြႃႇဝုၼ်ႇၵိူတ်ႇလုၵ်ႈ၊ သြႃႇဝုၼ်ႇၽၢႆႇၽႃႇတတ်းၵေႃႈ သြႃႇဝုၼ်ႇၽႃႇတတ်း၊ သြႃႇဝုၼ်ႇၽၢႆႇသမ်ႉၶဵမ်ၵေႃႈ သြႃႇဝုၼ်ႇသမ်ႉၶဵမ်၊ သြႃႇဝုၼ်ႇၽၢႆႇလႂ်ၽၢႆႇၼၼ်ႉၼႃႇ သြႃႇဝုၼ်ႇၼႆႉၵေႃႈ မီးၽၢႆႇငႆႈ။ မၼ်းဢမ်ႇၸႂ်ႈဝႃႈ ပေႃးပဵၼ်သြႃႇဝုၼ်ႇၼေႃႈ ႁူႉၵူႈမဵဝ်းၼႆ ဢမ်ႇၸႂ်ႈၼႃႇ ဢမ်ႇၸႂ်ႈလႃႈလႃႈ။ ပေႃးပဵၼ်သြႃႇဝုၼ်ႇၼႆၵေႃႈ သြႃႇဝုၼ်ႇၽၢႆႇလႂ်ၼႆ ၽၢႆႇဢဵၼ်ၼႆႉ ၽၢႆႇလုပ်ႇၼႆႉ ၽၢႆႇႁူၼႆႉ ၽၢႆႇတႃၼႆႉ ၽၢႆႇၶေႃးၼႆႉ ၽၢႆႇလုပ်ႇ ၽၢႆႇဢဵၼ်ၼႆႉ ၽၢႆႇႁူဝ်ၸႂ်ၼႆႉ ၽၢႆႇႁူႁူၼႆႉ မၼ်းမီး သြႃႇဝုၼ်ႇၼႆႉၵေႃႈ မီးၽၢႆႇငႆႈ။ ၼၼ်ႉၼႃႇ ၸိူင်ႉသြႃႇၼႆႉၵေႃႈ မီးၽၢႆႇၵွၼ်ႇၼႃႇ သြႃႇၼႆႉၵေႃႈ သြႃႇမၢင်ၸိူဝ်းၼႆႉ ပဵၼ်သြႃႇယႃၵူၼ်းၵူၺ်း ယႃၵူၼ်း ဢၼ်ၼၼ်ႉၵေႃႈ ပိူၼ်ႈႁွင်ႉသြႃႇၼၼ်ႉၵေႃႈ သြႃႇယႃၵူၼ်းၼႃႇ ၵူၼ်းဢၼ်ယုမ်ႇလီ ၽိူဝ်ႉၶဝ်ႈၽီၶဝ်ႈၼၼ်ႉ ပိူၼ်ႈႁွင်ႉသြႃႇယႃၵူၼ်း။ ၵမ်းၼႆႉ သြႃႇပေႇတၢင်ႇၼႆႉ လွင်ႈၼပ်ႉလွင်ႈတွၵ်ႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈသီႇပႃး ၶဝ်ပေႉလီ ပေႃးပဵၼ်သြႃႇတွၵ်ႇၼႆႉ ပေႃးပဵၼ်သြႃႇတႆႈတဵၼ်းတႆႈဢၢင်းၼၼ်ႉသမ်ႉ သြႃႇတႆႈတဵၼ်းၵျူဝ်ႇတဵၼ်းလၢပ်ႈ သွမ်းတေႃႇသၢၵ်ႈၸေႇဝႃႈ ၽြႃးၵဝ်ႈသူႇဝႃႈ တဵၼ်းမျွၵ်ႈၸတႃႇ တဵၼ်းပႃႇရမီႇ 10 ပႃး တဵၼ်းမျွၵ်ႈၵၢမ်ႇ တဵၼ်းလၢပ်ႈ တဵၼ်းၼႃႈႁိူၼ်းလီ ၵူႈမဵဝ်းၵူႈမဵဝ်းၵႃႈၼႃႇ။ သြႃႇတႆႈတဵၼ်းတႆႈဢၢင်းၵေႃႈ ႁမ်ႉႁင်းမၼ်းၼႃႇ ၼႃႇ။ သြႃႇပေႃႉထၢတ်ႈၼႆႉၵေႃႈ ႁမ်ႉႁင်းမၼ်းၼႃႇ။ ၵမ်းၼႆႉ မၼ်းပဵၼ်သြႃႇၽီၼႆႉၵေႃႈ ႁင်းမီးဢႃႉ။ သြႃႇၽီၼႆႉ ပေႃးၽီၶဝ်လူင်းဢဝ်ၵေႃႈ သၼ်ႇႁႄႉၵေႃႈ လၢတ်ႈတႄႉတႄႉၼႃႇ။ ၵူၼ်းဝၼ်းတိတ်ႉ ၵူၼ်းဝၼ်းတိတ်ႉႁေ ၵူၼ်းဝၼ်းၸၼ်ႁေၼေႃႈ လိူၼ်လၢတ်ႈတၢမ်ႇၶဝ် ပဵၼ် လိူၼ် 3 လိူၼ် 7 လိူၼ် 11 ၶႃႈ။ လိူၼ် 3 လိူၼ် 7 လိူၼ် 11 ၼႆႉ ပဵၼ်လိူၼ်လၢတ်ႈတၢမ်ႇ ၵူၼ်းဝၼ်းတိတ်ႉ လႄႈ ၵူၼ်းဝၼ်းၸၼ်ၼႃႇ။ 3 7 11 ဢွၵ်ႇၵိင်ႇၼႆႉ ပဵၼ်ဝၼ်းၼၼ်ႉၼႃႇ။ 3 7 11 ဢွၵ်ႇၵိင်ႇၼႆႉဝႃႈ 3 7 11 ဢွၵ်ႇၵိင်ႇ။ လိူၼ် 3 လိူၼ် 7 လိူၼ် 11 ပဵၼ်လိူၼ်လၢတ်ႈတၢမ်ႇ ၵူၼ်းဝၼ်းတိတ်ႉဝၼ်းၸၼ်။ ဢေႃႈၶႃႈ ဢေႃႈ ၸဝ်ႈၶႃႈ တိုၵ်ႉထၢႆႇထွတ်ႈသူတ်းယူႇၼႆႉ။ ဢေႃႈ ဢေႃႈ ဢဝ်တူၺ်းဝိူဝ်းထူဝ်းၼႆႉႁႃႉ လီဢိူဝ်ႈ ဝိူဝ်းထူဝ်းၼႆႉ 0629287594 လီဢိူဝ်ႈ လီတႄႉတႄႉၶႃႈ။ ဢေႃႈ ၶႂ်ႈလႆႈၵေႃႈ သူင်ႇတၵ်ႉမႃးတၢင်းလၢႆးလႄႈ တေသူင်ႇပၼ် သူင်ႇပၢႆသၼီးပၼ်ၼႃႇ။ ပိူဝ်ႇပေႃးၸၢတ်ႈၼႆႉ မီးလၢႆးဢိူဝ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းၼႆႉသမ်ႉ မိူဝ်ႈၵႆႈၼႆႉ လိူၼ်လၢတ်ႈတၢမ်ႇ ၵူၼ်းဝၼ်းတိတ်ႉ ၵူၼ်းဝၼ်းၸၼ် ယဝ်ႉၵႂႃႇၼႃႇ။ ၵမ်းၼႆႉသမ်ႉ မၼ်းမီးၼႂ်းပပ်ႉၼႆႉၶႃႈ။ ၶႃႈတိုၵ်ႉပိုတ်ႇသွင်ၼႃႈၵႃႈၼႆႉ ဢၼ်ၶႃႈလၢတ်ႈၼႆႉ ၼႃႈမၼ်းမီးပဵၼ် 200 ၼႃႈၼႃႇ 200 ၼႃႈ။ မၼ်းမီး 200 ၼႃႈၵေႃႈ 200 မဵဝ်းဢႃႉၼႃႇ။ ပေႃးသိုၵ်းပပ်ႉၼႆႉ လႆႈလႆႈၼမ် တၢင်းႁူႉလႆႈၼမ်။ ပေႃးဢၢၼ်ႇလိၵ်ႈၼႆႉ လႆႈတၢင်းႁူႉၵူႈမဵဝ်းဢႃႉၼႃႇ။ ၵူၼ်းဢၼ်ပိူၼ်ႈႁဵတ်းပပ်ႉလိၵ်ႈမႃးၼႆႉ မၼ်းမီးတၢင်းႁူႉၵူႈမဵဝ်းဢႃႉၼႃႇ။ ၽႂ်လႂ်ၵႆႉဢၢၼ်ႇလိၵ်ႈၵေႃႈ လႆႈတၢင်းႁူႉၼမ်ဢႃႉ။ ပေႃးဝႃႈ လိၵ်ႈၼႆႉ မီးတၢင်းႁူႉၵူႈမဵဝ်းၼႃႇ။ ဢၼ်ၵမ်းၼႆႉသမ်ႉ သိုပ်ႇၵႂႃႇထႅင်ႈလႄႈ။ မိူဝ်ႈၵႆႈၼႆႉ ဝၼ်းတိတ်ႉဝၼ်းၸၼ်ၼေႃႈ။ ၵမ်းၼႆႉ 3 7 11 ဢွၵ်ႇၵိင်ႇ၊ 4 8 ထိင်ႇၸဵဝ်ယၢဝ်း ၼႆဝႃႈ။ 4 8 ထိင်ႇၸဵဝ်ယၢဝ်း၊ 4 8 ထိင်ႇၸဵဝ်ယၢဝ်းၼႃႇ။ ၵမ်းၼႆႉ ႁဝ်းမႃးတူၺ်း ၵူၼ်းၵိူတ်ႇဝၼ်းဢင်းၵၢၼ်းလႄႈဝၼ်းပုတ်ႉၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်းလႄႈဝၼ်းပုတ်ႉၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်းလႄႈဝၼ်းပုတ်ႉၼႆႉ လိူၼ်လတၢမ်ႇၶဝ် လိူၼ်လတၢမ်ႇၶဝ်ပဵၼ် 3 7 11 ဢွၵ်ႇၵိင်ႇ၊ 4 8 ထိင်ႇၸဵဝ်ယၢဝ်း။ လိူၼ် 4 လိူၼ် 8 လိူၼ် 12 ၼေႃႈ။ လိူၼ် 4 လိူၼ် 8 လိူၼ် 12၊ လိူၼ် 4 လိူၼ် 8 လိူၼ် 12 ၼႃႇ။ လိူၼ် 4 လိူၼ် 8 လိူၼ် 12။ ဢၼ်ၼႆႉပဵၼ်လိူၼ်လတၢမ်ႇ ၵူၼ်းၵိူတ်ႇဝၼ်းဢင်းၵၢၼ်း ဝၼ်းပုတ်ႉၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်းလႄႈဝၼ်းပုတ်ႉၼႃႇ လိူၼ်လတၢမ်ႇၶဝ်ပဵၼ် လိူၼ် 4 လိူၼ် 8 လိူၼ် 12 ၼေႃႈ။ ဢၼ်ၼႆႉ တွင်းၵၼ်ဝႆႉၼႃႇ၊ တွင်းၵၼ်ဝႆႉ၊ တွင်းတႃႇၽႂ်တႃႇမၼ်းၼႃႇ။ ပေႃးဝႃႈ ပေႃးပဵၼ်လိူၼ်လတၢမ်ႇၼႆႉ သတိၼႃႇ၊ ပေႃးပဵၼ်လိူၼ်လတၢမ်ႇၼႆႉ သတိ ၵႆႉၽိတ်းၵၼ်ၼႃႇ၊ ပေႃးပဵၼ်ၽူဝ်မေးၵၼ်ၵေႃႈ ၵႆႉၽိတ်းၵၼ်၊ သတိလႆႈလႆႈ ယိူၼ်ႉလႆႈလႆႈၼႃႇ။ ၽြႃးပဵၼ်ၸဝ်ႈဝႃႈ ၶၼ်ႇထီႇပႃႇရမီႇၼႆဝႃႈ၊ ၽြႃးပဵၼ်ၸဝ်ႈႁဝ်းသွၼ်ဝႃႈ ၶၼ်ႇထီႇပႃႇရမီႇ၊ ပေႃးယိူၼ်ႉလႆႈပဵၼ်တႅင်ႈၶမ်း၊ ပေႃးဢမ်ႇယိူၼ်ႉလႆႈပဵၼ်လမ်းမႆႉၼႃႇ၊ ပေႃးယိူၼ်ႉလႆႈပဵၼ်တႅင်ႈၶမ်း၊ ပေႃးဢမ်ႇယိူၼ်ႉလႆႈပဵၼ်လမ်းမႆႉၼႃႇ။ ၵႂၢမ်းပႃႇလိၼႆႉ ပိူၼ်ႈဝႃႈ ၶၼ်ႇထီႇပႃႇရမီႇ၊ ၶၼ်ႇထီႇပႃႇရမီႇဝႃႈ။ ဢၼ်ၽြႃးပဵၼ်ၸဝ်ႈသွၼ်ၼႆႉ မႅၼ်ႈလႆႈပိူၼ်ႈၼႃႇ၊ ၶၼ်ႇထီႇပႃႇရမီႇၼႆႉ မႅၼ်ႈလႆႈပိူၼ်ႈ။ ပေႃးဝႃႈ လုင်းသြႃႇၼႆႉ ပဵၼ်သြႃႇမႃး တင်ႈတႄႇဢသၢၵ်ႈ 19 ပုၼ်ႉ ႁဵတ်းသြႃႇမႃးၼႆႉၼႃႇ၊ ႁမ်ႉလႆႈတူၺ်းပႄႇတၢင်ႇၵူၼ်းၼႆႉၵေႃႈ ပဵၼ်မိုၼ်ႇပဵၼ်သႅၼ် ပဵၼ်ၼပ်ႉလႆႈလၢႆၵေႃႉ။ ယဝ်ႉၵေႃႈ ၵႂႃႇၺႃးၵူၼ်းတီႈ ဝၼ်းၶဝ်ဢမ်ႇမႅၼ်ႈၵၼ်၊ ဝၼ်းၶဝ်ဢမ်ႇမႅၼ်ႈၵၼ်ၼႆႉၼမ်ၼႃႇ။ ၶဝ်သမ်ႉမီးလုၵ်ႈၸွမ်းၵၼ် သၢမ်ၵေႃႉသီႇၵေႃႉၼႃႇ၊ ၶဝ်သမ်ႉမီးလုၵ်ႈၸွမ်းၵၼ် သၢမ်သီႇၵေႃႉ။ လုင်းသြႃႇၵေႃႈထၢမ်ၶဝ် လွင်ႈတူဝ်ထူပ်း ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၶႃႈလႃႇၼႆ ၶဝ်ၵေႃႈလၢတ်ႈသိုဝ်ႈသိုဝ်ႈၼႃႇ၊ လၢတ်ႈသိုဝ်ႈသိုဝ်ႈ။ ၵမ်းၼႆႉသမ်ႉ ၵႂႃႇၺႃးၵူၼ်း ဝၼ်းဢၼ်ထွၵ်ႈၵၼ်ၼႃႇ၊ ၵူၼ်းဝၼ်းထွၵ်ႈၵၼ် သမ်ႉမီးလုၵ်ႈၸွမ်းၵၼ် သၢမ်သီႇၵေႃႉမိူၼ်ၵၼ်။ လုင်းသြႃႇၵေႃႈထၢမ်ၶဝ်ဝႃႈ ပဵၼ်ၸိူင်ႉႁိုဝ် သူၸဝ်ႈလႆႈၸႂ်ႉ ၽဝၸၢတ်ႈပၢၼ် ယူႇၸွမ်းၵၼ်ၼႆႉ ပဵၼ်ဝၼ်းထွၵ်ႈၵၼ်ၼႆႉ ပဵၼ်ႁိုဝ်ၶႃႈလႃႇၼႆ။ ၵူၼ်းဢၼ်ၶႃႈထၢမ်ၼႆႉ ပဵၼ်ၵူၼ်းတႄႉၵူၼ်းဝႃႈၼႃႇ၊ ပဵၼ်ၵူၼ်းႁဵၼ်းယဝ်ႉၵျွင်းမႃး။ ယဝ်ႉၵျွင်းၼႆႉ ပိူၼ်ႈႁွင်ႉဝႃႈ လႆႈတွၵ်ႉတႃႇ လႆႈတွၵ်ႉတႃႇၼႃႇ၊ ၵႂၢမ်းတႆးဝႃႈ လႆႈႁပ်ႉၶူးမႃးယဝ်ႉ၊ လႆႈႁပ်ႉၸုမ်ႈၶူးမႃးယဝ်ႉ၊ လႆႈပဵၼ်တွၵ်ႉတႃႇၼႃႇ၊ တွၵ်ႉတႃႇယဝ်ႉၼႃႇ၊ ၵႂၢမ်းထႆးဝႃႈ တွၵ်ႉတိူဝ်ႇၼၼ်ႉၼႃႇ။ ၶဝ်ယဝ်ႉပဵၼ်တွၵ်ႉတႃႇယဝ်ႉဢႃႉ။ လုင်းသြႃႇထၢမ်ၶဝ်ၼႆႉ ပဵၼ်ၸိူင်ႉႁိုဝ်ၶႃႈ သူၸဝ်ႈၼႆႉ ဝၼ်းႁၵ်ႉၵၼ်ၼႃႇလူင် ဝၼ်းထွၵ်ႈၵၼ်လူင် တူၺ်းပႄႇတၢင်ႇႁႂ်ႈဢဝ်ယူႇၼႆၶႃႈ။ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇၼႆႉ တူၺ်းပႄႇတၢင်ႇႁႂ်ႈဢဝ်ႁႃႉၼႆၶႃႈ။ ၶဝ်ဝႃႈ ဢမ်ႇတူၺ်း၊ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ဢမ်ႇတူၺ်းလူး၊ ဢမ်ႇႁူႉၸၵ်းသြႃႇ ဢမ်ႇႁူႉၸၵ်းပႄႇတၢင်ႇ၊ ဢမ်ႇတူၺ်းသင်ၶႃႈ သြႃႇဢိူၺ်း၊ ဢဝ်ႁႂ်ႈၼႆၵူၺ်း။ ဝၼ်းမႅၼ်ႈၵၼ်ဢိူဝ်ႈ သူၸဝ်ႈၼႆႉ၊ ဝၼ်းထွၵ်ႈၵၼ်ဢိူဝ်ႈၼႆ လုင်းသြႃႇၵေႃႈလၢတ်ႈၸိူင်ႉၼၼ်။ ၶဝ်ၸဝ်ႈၵေႃႈဝႃႈ ယူႇၸွမ်းၵၼ် ၵွပ်ႈပိူဝ်ႈယိူၼ်ႉ ၼႆဝႃႈ၊ ယူႇၸွမ်းၵၼ် ၵွပ်ႈပိူဝ်ႈယိူၼ်ႉ၊ ယိူၼ်ႉႁႂ်ႈယူႇၵူၺ်း ၼႆဝႃႈ။ ပေႃးထၢမ်ဝႃႈ ဝၼ်းထွၵ်ႈၵၼ်ၼႆႉ ဢမ်ႇၽိတ်းၵၼ်ႁႃႉၼႆ မၼ်းဢမ်ႇၸႂ်ႈ ၼႆဝႃႈ။ ၽိတ်းၵၼ်ယူႇဢႃႉ၊ ထဵင်ၵၼ်ယူႇဢႃႉ၊ မႅၼ်ႈၵၼ်ၵေႃႈ မီးတင်းၼမ်ၶႃႈ၊ ၵူၺ်းၵႃႈ ယိူၼ်ႉႁႂ်ႈယူႇၶႃႈဢေႃႈ။ တင်ႈတႄႇဢဝ်ၵၼ်မႃးၵေႃႈ မီးလုၵ်ႈၸွမ်းၵၼ် သၢမ်သီႇၵေႃႉၶႃႈ။ ၵေႃႈယိူၼ်ႉႁႂ်ႈယူႇၼၼ်ႉၶႃႈၼႃႇ။ ပေႃးႁႂ်ႈပိူၼ်ႈမိူၼ်ၸႂ်ႁဝ်းၵူႈမဵဝ်းၵေႃႈဢမ်ႇလႆႈ၊ ႁႂ်ႈႁဝ်းၵႂႃႇမိူၼ်ၸႂ်ပိူၼ်ႈၵူႈမဵဝ်းၵေႃႈဢမ်ႇလႆႈ၊ ႁဝ်းၵေႃႈယိူၼ်ႉႁႂ်ႈယူႇၼၼ်ႉၼႃႇ ပေႃႈသြႃႇ ဝႃႈၸိူင်ႉၼႆ။ ၼၼ်ႉလႄႈ ၵႂၢမ်းပိူၼ်ႈ ဢၼ်ပိူၼ်ႈမီးတၢင်းႁူႉတႄႉတႄႉ ပိူၼ်ႈလၢတ်ႈတေႃႇလုင်းသြႃႇၼႆႉ ပိူၼ်ႈယဝ်ႉၵျွင်းၼႃႇ ယဝ်ႉၵျွင်း ပိူၼ်ႈႁွင်ႉဝႃႈပဵၼ်ဢွင်ႇၵျွင်းတၵ်ႉၵသူဝ်ႇယဝ်ႉ လႆႈပဵၼ်တွၵ်ႇတႃႇယဝ်ႉၼႃႇ ပိူၼ်ႈမႃးတူၺ်းပႄႇတၢင်ႇ။ ၵမ်းၼႆႉ လုင်းသြႃႇသမ်ႉၶႂ်ႈႁူႉဝႃႈ ၵူၼ်းဝၼ်းထွၵ်ႈၵၼ်ၼႆႉ ပေႃးၶဝ်ယူႇၸွမ်းၵၼ်ၼႆႉ ပီယၢဝ်းၶၢဝ်းႁိုင်ၼႆႉ ပဵၼ်ၸိူင်ႉႁိုဝ် ထၢမ်တူၺ်းၶဝ်ၼႆလႄႈ။ ၼႂ်းၸႂ်ၼႆႉ ၶႂ်ႈႁူႉၼႃႇ ထၢမ်တူၺ်းၼမ်ၼႃႇ ဢမ်ႇၸႂ်ႈဝႃႈထၢမ်ၵူႈလဵဝ် ဢမ်ႇၸႂ်ႈဝႃႈထၢမ်ပွၵ်ႈလဵဝ် ဢမ်ႇၸႂ်ႈဝႃႈထၢမ်ၵေႃႉလဵဝ်ၼႃႇ ထၢမ်မႃးတေႃႇၸူဝ်ႈသၢၵ်ႈဢႃႈ တင်ႈတႄႇပဵၼ်သြႃႇၼႆႉၼႃႇ ထၢမ်တိၵ်းတိၵ်းဢႃႈ ပေႃးႁူပ်ႉ ပေႃးလႆႈတူၺ်းမႅၼ်ႈႁေလႄႈ ၶိူဝ်းၽူဝ်မေးၼႆႉ ၵေႃႉၵိူတ်ႇဝၼ်းႁင် ၵေႃႉၵိူတ်ႇဝၼ်းႁင် ၶႂ်ႈႁူႉဝႃႈပဵၼ်ၸိူင်ႉႁိုဝ်ၼႃႇ လုင်းသြႃႇဢဝ်တူဝ်ထူပ်းႁေလၢတ်ႈ ၵူၼ်းႁဝ်းၼႆႉၼႃႇ မၼ်းယူႇတီႈယိူၼ်ႉတေႃႇၵၼ်ဢိူဝ်ႈ ၼႃႇ မၼ်းယူႇတီႈယိူၼ်ႉတေႃႇၵၼ် ပေႃးယိူၼ်ႉလႆႈၼႆ လီၵူႈဝၼ်း လီၵူႈၵေႃႉ ၼႃႇ ယိူၼ်ႉလႆႈလႆႈၼႃႇ ယိူၼ်ႉလႆႈလႆႈ ယႃႇပေလႃႇပိူၼ်ႈ ၵႂၢမ်းလႃႇၼႆႉၼႃႇ ၸဵပ်းၼႃႇ ဢလႃးၼႆႉ ပေႃးပိူၼ်ႈလႃႇႁဝ်းၵေႃႈ ဢလူၺ်း ၸဵပ်းၼႃႇၶႃႈၼေႃႈ။ ၵႂၢမ်းလႃႇၼႆႉ ၸူၵ်ႉၼႂ်းႁူဝ်ၸႂ်ပုၼ်ႉၼႃႇ မၼ်းလိုမ်းငၢႆႈငၢႆႈၼႃႇ ၼၢၼ်းလိုမ်းၼႃႇ။ ယဝ်ႉ ပေႃးပဵၼ်ၽႃႉတိူဝ်ႉမိတ်ႈတိူဝ်ႉ ၺႃးၶွၼ်ႉၸိူဝ်းၼႆႉၼႆႉ ပေႃးၸဵပ်းႁၢႆၵေႃႈလိုမ်းဢဝ်ၼႃႇ။ တႄႇဝႃႈ ၶေႃႈၵႂၢမ်းဢၼ်ပိူၼ်ႈလၢတ်ႈႁႂ်ႈလႆႈၸူၵ်ႉတႅင်းႁူဝ်ၸႂ်ၼႆႉၼႆႉ ၼၢၼ်းလိုမ်းၼႃႇ။ ၼႆႉ လုင်းသြႃႇယွၼ်းလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ယႃႇပေလႃႇပိူၼ်ႈ ယႃႇပေထႃႉပိူၼ်ႈ ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ ယႃႇပေထၢင်ႇလဵၵ်ႉပိူၼ်ႈၼႃႇ။ ၵႂၢမ်းဢၼ်ထၢင်ႇလဵၵ်ႉပိူၼ်ႈၼႆႉ ယႃႇပေလၢတ်ႈလႃးလႃး ၼႃႇ။ ၵႂၢမ်းဢၼ်ထၢင်ႇလဵၵ်ႉပိူၼ်ႈၼႆႉ ယႃႇပေလၢတ်ႈလႃးလႃး။ ပေႃးတေလၢတ်ႈၵႂၢမ်းၼႆႉ သတိ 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 ႁႂ်ႈၸင်ႇၵွႆႈလၢတ်ႈ။ ပေႃးဝႃႈၵူဝ်လႆႈလၢတ်ႈ ပူၼ်ႉပႅၼ်မႅၼ်ႈၵႂႃႇၵေႃႈ တႅမ်ႈဝႆႉ တႅမ်ႈဝႆႉ တႅမ်ႈဝႆႉ။ ၶႃႈတေလၢတ်ႈသင်ၵေႃႈ တႅမ်ႈဝႆႉၼႆႉ တႅမ်ႈယဝ်ႉ ထတ်းသၢင်တူၺ်းႁေ ၶေႃႈၵႂၢမ်းၵေႃႉၼႆႉ ပေႃးၶႃႈလၢတ်ႈၵႂႃႇ ၶေႃႈၵႂၢမ်းၸိူဝ်းၼႆႉတႄႉ ပိူၼ်ႈၵေႃႈဢမ်ႇတိူဝ်ႉ ဢမ်ႇပဵၼ်ႁွၵ်ႇၵႂႃႇတႅင်းႁူဝ်ၸႂ်ပိူၼ်ႈ ဢမ်ႇပဵၼ်လွင်ႈထၢင်ႇလဵၵ်ႉပိူၼ်ႈ ဢမ်ႇပဵၼ်လွင်ႈပေႉၵိၼ်ပိူၼ်ႈ ဢမ်ႇပဵၼ်လွင်ႈတႅင်းပိူၼ်ႈလူး။ ၶေႃႈၵႂၢမ်းၶႃႈလၢတ်ႈၼႆႉ ဢၵျူဝ်းမီးယူႇ ၽၢႆႇပိူၼ်ႈၵေႃႈမီး ၽၢႆႇႁဝ်းၵေႃႈမီးယူႇၼႆ ၸိူင်ႉၼၼ်ၸင်ႇၵွႆႈလၢတ်ႈ။ ပေႃးပဵၼ်ၶေႃႈၵႂၢမ်းတေၵႂႃႇႁဵတ်းႁႂ်ႈပိူၼ်ႈၸဵပ်းၸႂ်ၼႆႉၼႃႇ ဢလူၺ်း ၶေႃႈၵႂၢမ်းၼိုင်ႈၶေႃႈ ပွင်မႃးၸေႃႇၸႂ်ၼႆႉ ၼၢၼ်းလိုမ်းၼႃႇ ၼႃႇ။ ပေႃႈမႄႈပီႈၼွင်ႉၶဝ် ယႃႇပေလႃႇ ယႃႇပေထႃႉ ယႃႇပေၵိၼ် ယႃႇပေႁေႃး ၸႂ်လမ်ၵႃႈႁိုဝ်ၵေႃႈယဝ်ႉ ယိူၼ်ႉဢဝ်လႃႈ။ ယိူၼ်ႉဢဝ်ၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ၶၼ်ႇထီႇပႃႇရမီႇၼႆဝႃႈ။ ဢၼ်ႁဝ်းယိူၼ်ႉလႆႈၼႆႉ ႁဝ်းပဵၼ်ပႃႇရမီႇပၢင်ႇၼႃႇ။ ဢၼ်ႁဝ်းယိူၼ်ႉလႆႈၼႆႉ ယိူၼ်ႉဢဝ် ယိူၼ်ႉဢဝ်။ ၶႂ်ႈလႃႇၵေႃႈ ယႃႇပေလႃႇ၊ ၶႂ်ႈသႄႉၵေႃႈ ယႃႇပေသႄႉ။ ႁၼ်လီယုပ်ႈယွမ်းပိူၼ်ႈၵေႃႈ ဢမ်ႇလူဝ်ႇလၢတ်ႈ။ ႁၼ်ဝႃႈႁဝ်းၵျႃႉလိူဝ်ပိူၼ်ႈၵေႃႈ ဢမ်ႇလူဝ်ႇသႄႉပိူၼ်ႈ။ ႁၼ်ဝႃႈပိူၼ်ႈယၢမ်ႈလိူဝ်ႁဝ်းၵေႃႈ ယႃႇပေထၢင်ႇလဵၵ်ႉပိူၼ်ႈ။ ၵူၼ်းႁဝ်းၼႆႉ မၢၼ်ႈပိူၼ်ႈသွၼ်ဝႃႈ ကောင်းတလုံးပညာတခု ၼႆဝႃႈ၊ မၢၼ်ႈပိူၼ်ႈသွၼ်ဝႃႈၸိူင်ႉၼၼ်ၼႃႇ။ ၵႂၢမ်းမၢၼ်ႈၼႃႇ ကောင်းတလုံးပညာတခု။ ၵွၵ်းႁူဝ်ၼိုင်ႈလုၵ်ႈ မၼ်းၵေႃႈမီးပိင်ႇၺႃႇ ၼႃႇ မီးၵူႈၵေႃႉ။ မၢင်မဵဝ်းၼႆႉၼႃႇ ႁဝ်းဢမ်ႇမေႃ ၶဝ်မေႃ။ တေၶႆႈၼႄဢပုမ်ႇလွၼ်ႉၵျွင်းၵေႃႈဝႃႈ ႁဵၼ်းဢွင်ႇတၵ်ႉၵသူဝ်ႇမႃးဝႃႈ၊ ႁဵၼ်းဢွင်ႇတၵ်ႉၵသူဝ်ႇမႃး ႁႄႉၽိူင်မိူဝ်းတီႈဝၢၼ်ႈၼႆႉ ထၢင်ႇလဵၵ်ႉပိူၼ်ႈဝႃႈ။ သူၸိူဝ်းၼႆႉ ဢမ်ႇႁူႉသင်လူး၊ သူၸိူဝ်းၼႆႉ ဢမ်ႇမီးတၢင်းႁူႉ၊ ၵဝ်ၼႆႉ ႁဵၼ်းတၵ်ႉၵသူဝ်ႇမႃးၼႆဝႃႈ၊ ဢွင်ႇတၵ်ႉၵသူဝ်ႇမႃးၼႆဝႃႈ။ သမ်ႇၼႃႇ ၸႂ်ၼႃႇ။ ၵမ်းၼႆႉ ဢလိူၵ်ႈဢလႄႇ ဝၼ်းၼိုင်ႈ ၵူၼ်းႁႃပႃၼႆႉ ၵူၼ်းႁႃပႃၼႆႉ သမ်ႉပိူၼ်ႈၽၢႆးႁိူဝ်းၶၢမ်ႈၼမ်ႉၼၼ်ႉၼႃႇ။ ၵူၼ်းႁႃပႃၼႆႉ ၽၢႆးႁိူဝ်းၶၢမ်ႈၼမ်ႉ။ မၼ်းသမ်ႉဝႃႈ လုင်း လုင်း တၢင်ႇၶႃႈၵႂႃႇၽင်ႇပုၼ်ႉလူး ၼႆဝႃႈ၊ ၶႃႈၶႂ်ႈၶၢမ်ႈၼမ်ႉၼႆဝႃႈ။ လုင်းဢၼ်ႁႃပႃ လီၸင်းလႄႈ ဝႃႈ ႁိူဝ်ႉ ၼႆဝႃႈ သူမီးပိင်ႇၺႃႇ သူၵႂႃႇႁဵၼ်းတၵ်ႉၵသူဝ်ႇမႃး၊ ႁဝ်းဢမ်ႇလႆႈၵႂႃႇႁဵၼ်းတၵ်ႉၵသူဝ်ႇ၊ ႁဝ်းယင်းၶၢမ်ႈလႆႈ ၶၢမ်ႈၵူၺ်းသူလႄႈ။ ၼမ်ႉၼႆႉ ၶၢမ်ႈၵူၺ်းသူလႄႈ ၵႂႃႇၵူၺ်းသူ မႃးၵူၺ်းသူလႄႈ။ သူပဵၼ်ၵူၼ်းဢွင်ႇတၵ်ႉၵသူဝ်ႇလူး၊ သူပဵၼ်ၵူၼ်းယဝ်ႉၵျွင်းမႃးလူး၊ ၵျႃႉၼႃႇ ၵူႈမဵဝ်း ႁူႉၵူႈမဵဝ်း မေႃၵူႈမဵဝ်းၼႆႉ သူထၢင်ႇလဵၵ်ႉၵူၼ်းဝၢၼ်ႈၼႃႇ ဢမ်ႇၸႂ်ႈႁႃႉၼႃႇ။ ႁဝ်းတႄႉ ႁဝ်းၵူၼ်းဝၢၼ်ႈၼႆႉ ႁႃၵိၼ်ပႃၼႃႇ၊ ႁဝ်းၶၢမ်ႈမႃးၶၢမ်ႈမႃးၵူႈဝၼ်းၼႃႇ ၼမ်ႉၼႆႉ။ ႁဝ်းမီးႁိူဝ်း ၶၢမ်ႈၵူၺ်းလႆႈၼႆဝႃႈ ဢဝ်ႁိူဝ်းပၼ်ႁေ ဢဝ်ၽၢႆးႁိူဝ်းပၼ်ႁေ လုင်းၵေႃႈ ၵႂႃႇပႅတ်ႈႁေ မၼ်းၵေႃႈ ၽၢႆးႁိူဝ်းၵႂႃႇႁွတ်ႈၵၢင်ၼမ်ႉႁိုဝ် တၢႆတူၵ်းၼမ်ႉပႅတ်ႈဢႃႈ တၢႆတူၵ်းၼမ်ႉပႅတ်ႈ။ ဢပုမ်ႇၵေႃႈယဝ်ႉၵၼ်ၼႆႉ ဢပုမ်ႇၵေႃႈယဝ်ႉၵၼ်ၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်ႁဵၼ်းတၵ်ႉၵသူဝ်ႇၼႆႉ မၢင်ၵေႃႉၼႆႉ ၶဝ်မေႃလၢတ်ႈၵႂၢမ်းယႂ်ႇၵႂၢမ်းလူင်ၼႃႇ။ မိူၼ်မေႃၵႂၢမ်းလူင် ပီႈၸၢႆးမၢဝ်း ႁွင်ႉၵႂၢမ်းဝႃႈ ႁဵတ်းႁႂ်ႈမိူၼ်မၼ်းလႄႈ ယႃႇၼႅတ်ႈဢုပ်ႇၵႂၢမ်းယႂ်ႇၵႂၢမ်းလူင် ဢၼ်ဝႃႈၼၼ်ႉၼႃႇ ၼႃႇ။ ၵူၼ်းမၢင်ၵေႃႉၼႆႉ ဢုပ်ႇၵႂၢမ်းယႂ်ႇၵႂၢမ်းလူင်။ ယႃႇပေဢုပ်ႇ။ ၵမ်းၼႆႉ သိုပ်ႇၵႂႃႇထႅင်ႈ။ မိူဝ်ႈၵႆႈၼႆႉ ဝၼ်းတိတ်ႉ ဝၼ်းၸၼ်ယဝ်ႉ ဝၼ်းဢင်းၵၢၼ်း ဝၼ်းပုတ်ႉၼႃႇ။ ၵမ်းၼႆႉ သိုပ်ႇၵႂႃႇထႅင်ႈ ၵူၼ်းဝၼ်းၽတ်းၶႃႈ။ ၵူၼ်းဝၼ်းၽတ်း ၸဵင်ႁႃႈၵဝ်ႈမႃးၼမ်ၼႆဝႃႈ၊ ၸဵင်ႁႃႈၵဝ်ႈမႃးၼမ်ၼႆဝႃႈ၊ ၸဵင်ႁႃႈၵဝ်ႈမႃးၼမ်ၼႆဝႃႈ။ ၸဝ်ႈၵၢင်းသိူဝ်တႅမ်ႈဝႆႉ ၸဵင်ႁႃႈၵဝ်ႈမႃးၼမ် 60 ၵမ်လီသႃႇ 37 11 ဢွၵ်ႇၵိင်ႇ 48 ထိင်ႇၸဵဝ်းယၢဝ်းၼႆဝႃႈ။ ၵမ်းၼႆႉ မႃးႁွတ်ႈဝၼ်းၽတ်းၼေႃႈ။ ၵူၼ်းဝၼ်းၽတ်းလႄႈ ၵူၼ်းဝၼ်းသဝ်ၼႃႇၶႃႈ။ ထွမ်ႇဝႆႉလီလီၶႃႈ တႅမ်ႈဝႆႉၶႃႈၼႃႇ။ ၵူၼ်းဝၼ်းၽတ်း ၵၼ်ႇတေႃးၶႃႈ။ ၵူၼ်းဝၼ်းၽတ်းလႄႈ ၵူၼ်းဝၼ်းသဝ်ၼႃႇ။ ၵူၼ်းဝၼ်းၽတ်းတင်း ၵူၼ်းဝၼ်းသဝ်သမ်ႉ လိူၼ်လႃႉတၢမ်ႇၶဝ်ၼႆႉ ပဵၼ် လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈၶႃႈ။ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈ။ ၼႂ်းၶၢဝ်းတၢင်း 3 လိူၼ်ၼႆႉ ၶူဝ်းလဵင်းၸၢင်ႈႁၢႆၼႃႇ၊ ၶူဝ်းလဵင်းၸၢင်ႈႁၢႆ၊ ၸၢင်ႈၵႆႉၽိတ်းၵၼ်မေႃးၵၼ်၊ ၸၢင်ႈၵႆႉမီးၽေးၵိုင်ႉၵၢင်ႉ။ ၽေးၵိုင်ႉၵၢင်ႉ ဢၼ်ဝႃႈၼၼ်ႉ ပေႃးၵႂၢမ်းတႆးႁဝ်းဝႃႈ လူတ်ႉၽႃႇ ၵႃးၽႃႇ တူၵ်းတူၼ်ႈမႆႉ ၽၢတ်ႇတိူဝ်ႉမိတ်ႈဝၢတ်ႇ၊ မၢင်ပွၵ်ႈၵေႃႈ ၽႃႇၽိုၼ်းၵေႃႈ ၽၢတ်ႇတိူဝ်ႉမိတ်ႈတိူဝ်ႉ၊ ႁဵတ်းၼႃးၵေႃႈ ယဵပ်ႇၺႃးႁွႆ လိူတ်ႈဢွၵ်ႇ၊ မၢင်ပွၵ်ႈၵေႃႈ ဢဝ်ၶူဝ်းလဵင်းႁၢႆ၊ မၢင်ပွၵ်ႈၵေႃႈ ၸႂ်သုၵ်ႉသၵ်ႉ၊ မၢင်ပွၵ်ႈၵေႃႈ ၽိတ်းၵၼ်ၼႆႉ လိူၼ်လႃႉတၢမ်ႇၼႆႉ သတိႁင်းၽႂ်မၼ်းၼႃႇ။ သတိ သတိႁေ ယဝ်ႉၵေႃႈ ၶၼ်ႇတီႇပႃႇရမီႇ ယိူၼ်ႉၵၼ်ႈမႃး ယိူၼ်ႉၵၼ်ႈၼႃႇ။ သတိ ဝႆႉသတိ ယဝ်ႉၵေႃႈ ယိူၼ်ႉၵၼ်ႈ။ ယိူၼ်ႉၵၼ်ႈ ဢၼ်ဝႃႈၼၼ်ႉ ပေႃးဝႃႈ မဵဝ်းလႂ်ပေႃႇမႃး သိုဝ်ႈၼႃႈတၼ်းတႃၼႆႉ ႁဝ်းၶုၵ်းၸႂ်လႆႈဝႃႈ ဢေႃႈ ပဵၼ်လိူၼ်လႃႉတၢမ်ႇၶႃႈလူး။ ပေႃးၶႃႈလၢတ်ႈတႄႉတႄႉ လွင်ႈတေယၢဝ်းဢိူဝ်ႈ၊ ပၼ်ႁႃတေယၢဝ်းဢိူဝ်ႈ၊ ပႅတ်ႉသၼႃတေယၢဝ်းဢိူဝ်ႈ ၼႆၶႃႈ။ ဢေႃႈ ၼႆႉပဵၼ်လိူၼ်လႃႉတၢမ်ႇၶႃႈလူး။ ၶႃႈႁဵတ်းသင်ၵေႃႈ မၼ်းပႆႇ မၼ်းယဝ်ႉၵမ်းလဵဝ်ၼႆႉ လွင်ႈမၼ်းတေယၢဝ်း လွင်ႈမၼ်းတေယၢဝ်း ပႅတ်ႉသၼႃတေယၢဝ်း ၵေႃႈယဝ်ႉလႃႈ ယိူၼ်ႉဝႆႉၵွၼ်ႇၼႃႇ မၼ်းပဵၼ်လိူၼ်လႃႉတၢမ်ႇၶႃႈ ၼႆၶႃႈ။ ၼႆႉတူဝ်ၽႂ်တူဝ်မၼ်းၶႃႈၼႃႇ တူဝ်ၽႂ်တူဝ်မၼ်းၵူၺ်း။ ပေႃးပဵၼ်လိူၼ်လႃႉတၢမ်ႇၼႆၵေႃႈ ယိူၼ်ႉဝႆႉၼႃႇ ပေႃးပဵၼ်လိူၼ်လႃႉတၢမ်ႇၵေႃႈ ယိူၼ်ႉဝႆႉၼႃႇ။ သတိႁေၵေႃႈ သတိႁေ ယိူၼ်ႉၵေႃႈ ယိူၼ်ႉႁေ ၼၼ်ႉၼႃႇ။ လွင်ႈတေသိုဝ်ႉႁိူၼ်းၵေႃႈ ပႆႇလူဝ်ႇသိုဝ်ႉ၊ တေသိုဝ်ႉၵႃးၵေႃႈ ပႆႇလူဝ်ႇသိုဝ်ႉ၊ တေသိုဝ်ႉၶမ်းၵေႃႈ ပႆႇလူဝ်ႇသိုဝ်ႉၼေႃႈ။ ပေႃးဝႃႈ ၼႂ်းလိူၼ်လႃႉတၢမ်ႇၼႆႉ သင်ဝႃႈသိုဝ်ႉၶမ်းၼႆၵေႃႈ တေလႆႈၶိုၼ်းႁၢႆၵႂႃႇ၊ သိုဝ်ႉၵႃးၼႆၵေႃႈ တေလႆႈၶိုၼ်းၵွႆလႄႈ တေလႆႈၶိုၼ်းႁၢႆၵႂႃႇၼႃႇ။ ၵူပ်ႉၵူႈယူႇၵၼ် ပဵၼ်ၽူဝ်ပဵၼ်မေးၼႆၵေႃႈ တေလႆႈၶိုၼ်းပႅတ်ႈၵၼ် ၽၢတ်ႇၵၼ်ၶိုၼ်းႁႂ်ႈၼႆ။ ပေႃးပဵၼ်လိူၼ်လႃႉတၢမ်ႇၼႆၵေႃႈ သတိၵေႃႈသတိ ယိူၼ်ႉၵေႃႈယိူၼ်ႉ ဝႄႈၵေႃႈဝႄႈ ၼႆၼႃႇ ပဵၼ်ၸိူင်ႉၼႆလႄႈ သတိႁေ ယိူၼ်ႉႁေ ငိူင်ႉဝႄႈႁေ ႁႂ်ႈၼႆၵႃႈ ပေႃးပဵၼ်လိူၼ်လႃႉတၢမ်ႇၼေႃႈ။ ၵမ်းၼႆႉသမ်ႉ 37 11 ဢွၵ်ႇၵိင်ႇ 48 ထိင်ႇၸဵဝ်းယၢဝ်း ၸဵင်ႁႃႈၵဝ်ႈမႃးၼမ်းၼႃႇ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈၼေႃႈ မႃးၼမ်း ၵူၼ်းဝၼ်းၽတ်းဝၼ်းသဝ်ၼေႃႈ ၵူၼ်းဝၼ်းၽတ်း ၵူၼ်းဝၼ်းသဝ်ယဝ်ႉယဝ်ႉ မူတ်းယဝ်ႉယဝ်ႉၼႃႇ။ ၸဵင်ႁႃႈၵဝ်ႈမႃးၼမ်း 60 ၵမ်လီသႃႇ 37 11 ဢွၵ်ႇၵိင်ႇ 48 ထိင်ႇၸဵဝ်းယၢဝ်း ယဝ်ႉၶႃႈၼႃႇ မီးၵႃႈၼႆႉၵူၺ်းၼႃႇ။ ၸဵင်ႁႃႈၵဝ်ႈမႃးၼမ်း 60 ၵမ်လီသႃႇ 37 11 ဢွၵ်ႇၵိင်ႇ 48 ထိင်ႇၸဵဝ်းယၢဝ်း။ ဢေႃႈ ၵူၼ်းဝၼ်းပုတ်ႉ ဝၢႆးဝၼ်း လႄႈ ၵူၼ်းဝၼ်းသုၵ်းၼေႃႈ။ ဝၼ်းပုတ်ႉၼႆႉ ပႅင်ႇပဵၼ်သွင်ယၢမ်း ၵၢင်ၼႂ်ၸဝ်ႉ 1 မူင်း တေႃႇထိုင်ၵၢင်ဝၼ်းတဵင်ႈၼႆႉ ႁွင်ႉဝႃႈဝၼ်းပုတ်ႉ။ ၵၢင်ဝၼ်းတဵင်ႈ မိူဝ်းတေႃႇထိုင် တဵင်ႈၶိုၼ်းၼၼ်ႉ ႁွင်ႉဝႃႈဝၼ်းလႃးႁူ။ လိူၼ်လၢတ်ႈတၢမ်ႇ ၵူၼ်းဝၼ်းသုၵ်း ၵူၼ်းဝၼ်းသွၵ်ႉယႃႇ ၵူၼ်းဝၼ်းသုၵ်းၼႃႇ။ လိူၼ်ႁူၵ်း လိူၼ်ႁူၵ်း လိူၼ် 10 လိူၼ်ၵမ်ၼႃႇ။ လိူၼ်ႁူၵ်း လိူၼ် 10 လိူၼ်ၵမ်။ လိူၼ်ႁူၵ်း လိူၼ် 10 လိူၼ်ၵမ် ၼႆႉပဵၼ်လိူၼ်လၢတ်ႈတၢမ်ႇ ၵူၼ်းဝၼ်းသုၵ်းၼႃႇ ဝၼ်းသုၵ်း။ ဢၼ်ၼႆႉၵေႃႈ ပေႃးပဵၼ်လိူၼ်လၢတ်ႈတၢမ်ႇၵေႃႈ သတိ သတိ ၵူႈလွင်ႈၵူႈမဵဝ်း ယဝ်ႉၵေႃႈ ယိူၼ်ႉဝႆႉ ၵူႈလွင်ႈၵူႈမဵဝ်း ယဝ်ႉၵေႃႈ ငိူင်ႉဝႄႈၼႃႇ ငိူင်ႉဝႄႈ ၼႃႈၵၢၼ်ဢၼ်လမ်ႇလွင်ႈၼႃႇ။ ပေႃးႁဵတ်းၵေႃႈ မၼ်းယဝ်ႉၵမ်းလဵဝ်၊ ပေႃးလၢတ်ႈၵေႃႈ မၼ်းယဝ်ႉၵမ်းလဵဝ် လႄႈ မၼ်းတေလၢၵ်ႇၵႂႃႇၶၢဝ်းယၢဝ်းႁႂ်ႈၼႆၼႆႉ။ ၵွပ်ႈပိူဝ်ႈၼၼ်လႄႈ ပဵၼ်လိူၼ်လၢတ်ႈတၢမ်ႇၼႆႉၵေႃႈ သတိႁေ ဝႄႈႁေ ယဝ်ႉၵေႃႈ ယိူၼ်ႉၵၼ်ႈႁေၼႃႇ ၸိူင်ႉၼႆ။ လိူၼ်လၢတ်ႈတၢမ်ႇယဝ်ႉၶႃႈ။ ၵမ်းၼႆႉ သမ်ႉမႃးထႅင်ႈ ၵႃႇထႃႇဢွင်ႇပႅတ်ႇပိူင်ၼႆၶႃႈ။ ၵႃႇထႃႇဢွင်ႇပႅတ်ႇပိူင်ၼႆႉ မီးၼႂ်းပပ်ႉၼႆႉၶႃႈၼေႃႈ။ ၵႃႇထႃႇဢွင်ႇပႅတ်ႇပိူင် ၵႃႇထႃႇဢွင်ႇပႅတ်ႇပိူင်ၼႆႉ ပေႃးဝႃႈ ၽႂ်မီးလုၵ်ႈၸၢႆးႁၢႆႉ၊ ၽႂ်မီးလုၵ်ႈၸၢႆးပဵၼ်ၵူၼ်းႁၢႆႉၼႃႇ၊ လုၵ်ႈၸၢႆးႁဝ်းၼၼ်ႉ သင်ဝႃႈၵိူတ်ႇမႃးႁႂ်ႈပဵၼ်ၵူၼ်းႁၢႆႉ ပဵၼ်ၵူၼ်းတိုဝ်ႉ ပဵၼ်ၵူၼ်းဝႃႈယၢပ်ႇသွၼ်ယၢပ်ႇ ပေႃးဝႃႈ ပေႃးၸိူင်ႉၼၼ်ၸိုင် ႁႂ်ႈ ႁႂ်ႈသူၸဝ်ႈတႅမ်ႈၸိုဝ်ႈၵူၼ်းၵေႃႉၼၼ်ႉၼႃႇ၊ တႅမ်ႈၸိုဝ်ႈဢၼ်ပဵၼ်ၵူၼ်းႁၢႆႉ ဝႃႈယၢပ်ႇ သွၼ်ယၢပ်ႇ လိူဝ်သူပ်းလိူဝ်ၵႂၢမ်းၼၼ်ႉ တႅမ်ႈၸိုဝ်ႈၼႃႇ၊ တႅမ်ႈဝႃႈ ဢုင်း ၼႆၼႃႇ၊ ဢုင်း။ ပေႃးတႅမ်ႈဢုင်းၼႆယဝ်ႉၵေႃႈ တႅမ်ႈၸိုဝ်ႈၵေႃႉၼၼ်ႉ၊ ပေႃးတႅမ်ႈၸိုဝ်ႈၵေႃႉၼၼ်ႉ တႅမ်ႈ ဢုၶိတ်ႉတ ၶႅၵ်ႉၵ မၽိႁတ်ႉတ သုတႃႇရုၼၼ်ႇတမ်ႇ ထႃႇဝုမ်ႇ တိယေႃးၸၼ ပထႅင်ႇၵုလိမႃႇလဝုၼ်ႇတမ်ႇ ဢိတ်ႉထိပိ သင်ႇၵတမၼေႃး ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ႁႂ်ႈတႅမ်ႈၸိူင်ႉၼႆ၊ တႅမ်ႈဢၼ်ပဵၼ်ၵႃႇထႃႇဢင်ႇၵုလိမႃႇလ၊ တႅမ်ႈဝႃႈဢုင်း၊ ပေႃးဢုင်းၵေႃႈ တႅမ်ႈၸိုဝ်ႈၵေႃႉၼၼ်ႉ၊ ယဝ်ႉၵေႃႈ တႅမ်ႈၵႃႇထႃႇဢင်ႇၵုလိမႃႇလၼၼ်ႉ၊ ယဝ်ႉၵေႃႈ တႅမ်ႈႁႂ်ႈၼႂ်းၽႅၼ်ႇတွင်း၊ ယဝ်ႉၵေႃႈ ဢဝ်သႂ်ႇၼႂ်းဢုမ်ႈလိၼ်၊ ဢဝ်သႂ်ႇၼႂ်းဢုမ်ႈလိၼ် ယဝ်ႉၵေႃႈ ဢဝ်မွၵ်ႇၼႆႉ မႃးၽုၵ်ႇသႂ်ႇၼိူဝ်မၼ်းၼႃႇ၊ ဢဝ်မွၵ်ႇၼႆႉ မႃးၽုၵ်ႇသႂ်ႇၼိူဝ် မီးတူၼ်ႈမွၵ်ႇဝႆႉ။ ယဝ်ႉၵေႃႈ ၽႂ်လႂ်ပဵၼ်ၽူႈပူၵ်းၶွင်း ၽႂ်လႂ်ပဵၼ်ၽူႈဢုပ်ႉပိူင်ႇ ၽႂ်လႂ်ပဵၼ်ၽူႈၼမ်း ၼႂ်းႁိူၼ်းလင်ၼၼ်ႉၼႃႇ၊ ပေႃႈမၼ်း မႄႈမၼ်းၼႄႇ မႄႈထဝ်ႈပေႃႈထဝ်ႈၼႄႇ ၼႃႉသၢင်ၶဝ်ၼႄႇ ၼႃႉဢႃၶဝ်ၼႄႇ ၽႂ်လႂ်ပဵၼ်ၵူၼ်းလဵင်ႉလူလုမ်းလႃး လွၼ်ႉၵေႃႉၼၼ်ႉၼႃႇ တီႈဝႃႈယၢပ်ႇ တီႈလိူဝ်သူပ်းလိူဝ်ၵႂၢမ်း။ ႁဝ်းၵေႃႈ ပေႃးၵၢင်ၼႂ်ၸဝ်ႉ ႁဝ်းၵေႃႈလုၵ်ႉလွတ်ႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ယဝ်ႉၵေႃႈ လွတ်ႈၵႃႇထႃႇ ဢုင်း ယဝ်ႉၵေႃႈ သႂ်ႇၸိုဝ်ႈၵေႃႉၼၼ်ႉ ဢုၶိတ်ႉတ ၶႅၵ်ႉၵ မၽိႁတ်ႉတ သုတႃႇရုၼၼ်ႇတမ်ႇ ထႃႇဝုမ်ႇ တိယေႃးၸၼ ပထႅင်ႇၵုလိမႃႇလဝုၼ်ႇတမ်ႇ ဢိတ်ႉထိပိ သင်ႇၵတမၼေႃး ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ ၼႆႉ လွတ်ႈႁႂ်ႈၸဵတ်းၵမ်း။ ပေႃးလွတ်ႈၸဵတ်းၵမ်း ဢဝ်ၼမ်ႉၼႆႉ ထွၵ်ႇသႂ်ႇတူၼ်ႈမွၵ်ႇၼၼ်ႉ လုၵ်ႈဢွၼ်ႇႁဝ်းၼၼ်ႉ ပေႃးႁဝ်းႁဵတ်းၸိူင်ႉၼၼ် ပဵၼ်ၵူၼ်းလီၼႃႇ ထွမ်ႇၵႂၢမ်းပေႃႈၵႂၢမ်းမႄႈ ႁၵ်ႉပေႃႈႁၵ်ႉမႄႈ ပေႃႈမႄႈသင်ႇသွၼ်သင်ၵေႃႈ ထွမ်ႇၵူႈမဵဝ်း လၢတ်ႈငၢႆႈထွမ်ႇငၢႆႈ ဢဝ်သူပ်းဢဝ်ၵႂၢမ်းၵူႈမဵဝ်းၶႃႈဢေႃႈ။ ၼႆႉပဵၼ် မီးၼႂ်းပပ်ႉၼႆႉၶႃႈၼေႃႈ။ ပေႃးဝႃႈ ၽႂ်သိုဝ်ႉၵႂႃႇၼႆ ႁႂ်ႈႁူႉလႆႈၸႂ်ႉၸွမ်းၼႃႇ။ ပေႃးပဵၼ်လုၵ်ႈၸၢႆး ဝႃႈယၢပ်ႇ သွၼ်ယၢပ်ႇ ၵေႃႈႁဵတ်းၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ပေႃးပဵၼ်လုၵ်ႈယိင်းၼႃႇ ပေႃးပဵၼ်လုၵ်ႈယိင်း ပေႃးပဵၼ်လုၵ်ႈယိင်း ဝႃႈယၢပ်ႇ သွၼ်ယၢပ်ႇၸမ်ႉ ႁဵတ်းမိူၼ်ၼၼ်ၼင်ႇၵဝ်ႇၶႃႈ။ ၵႂႃႇဢဝ်ၽႅၼ်ႇတွင်းမႃး မႃးတႅမ်ႈၸိုဝ်ႈလုၵ်ႈယိင်းၼၼ်ႉ ဢုင် လႄႈၵေႃႈ ၸိုဝ်ႈလုၵ်ႈယိင်းၼၼ်ႉ ၵတွႃႇၼ ၵထမုတ်ႉတရမ်ႇ ဢိဝ ၵမ်ႇၽီႇၼိယမ်ႇ ၸဵၼ်ႇၸႃႇယ တုတ်ႉထဝၸၼမ်ႇ ၸၼၵႃႇယ မဵတ်ႉၸေႇ သၼ်ႇထေႇၼ သေႃးမဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝၼ်ႇတု မေႇ ၸယမင်ႇၵလႃႇၼိ။ ဢဝ်ၵႃႇထႃႇဢၼ်ၼႆႉ တႅမ်ႈသႂ်ႇၼႂ်းၽႅၼ်ႇတွင်းႁေ ဢဝ်ဝႆႉတီႈၵူၼ်ႈမေႃႈမွၵ်ႇၼႃႇ ဢဝ်မွၵ်ႇၽုၵ်ႇဝႆႉ ႁေၵေႃႈ ပေႃးလုၵ်ႉမႃးၵၢင်ၼႂ် လွတ်ႈၼမေႃးတသ်ႉသ သၢမ်ၵမ်း ၼမေႃးတသ်ႉသ သၢမ်ၵမ်း ယဝ်ႉၵေႃႈ လွတ်ႈၵႃႇထႃႇ။ ၵႃႇထႃႇၼႆႉ ၸိုဝ်ႈဝႃႈ ၵႃႇထႃႇၸိင်ႇၸမႃႇၼ။ ၽြႃးပဵၼ်ၸဝ်ႈ ဢွင်ႇပေႉ မႄႈယိင်းႁၢႆႉၼႃႇ။ ၽြႃးပဵၼ်ၸဝ်ႈ ဢွင်ႇပေႉ ၼၢင်းယိင်းႁၢႆႉ။ မိူဝ်ႈၵူႈပွၵ်ႈၼႆႉ မီးယူႇ ပၢၼ်ၽြႃးပဵၼ်ၸဝ်ႈၼႆႉ ၼၢင်းယိင်းႁၢႆႉ ၸီႉၼႃႈၽြႃးပဵၼ်ၸဝ်ႈ မၼ်းပဵၼ်ၼၢင်းယိင်းႁၢႆႉ။ ၼၢင်းယိင်းႁၢႆႉၵေႃႈ မီးတႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈ၊ ၵူၼ်းၸၢႆးႁၢႆႉၵေႃႈ မီးပၢၼ်ၽြႃးပဵၼ်ၸဝ်ႈ။ ဢင်ႇၵုလိမႃႇလၼႆႉၵေႃႈ ႁၢႆႉၼႃႇၼႃႇ၊ လမ်းဢဝ်ၽြႃးပဵၼ်ၸဝ်ႈ၊ လမ်းႁဵတ်းၽေးၶဵၼ်တေႃႇၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ၸင်ႇၶျွတ်ႈဢဝ်။ ၸင်ႇဝႃႈ မႄႈယိင်းႁၢႆႉၼၼ်ႉၵေႃႈ မီးဝႆႉသိုပ်ႇပိုၼ်းမၼ်း လိၼ်ဢိုၼ်ပႅတ်ႈၼႃႇ၊ လိၼ်ဢိုၼ်ပႅတ်ႈ ၼၢင်းယိင်းႁၢႆႉၼၼ်ႉ။ ၵႃႇထႃႇပုၵ်ႈၼႆႉ သင်ဝႃႈ လုၵ်ႈယိင်းၽႂ် ဝႃႈယၢပ်ႇသွၼ်ယၢပ်ႇ လိူဝ်သူပ်းလိူဝ်ၵႂၢမ်း ပိူၼ်ႈၼႆၸိုင် တႅမ်ႈသႂ်ႇၼႂ်းၽႅၼ်ႇတွင်းၼႃႇ၊ ယဝ်ႉၵေႃႈ ဝႆႉတီႈၵူၼ်ႈမွၵ်ႇ၊ မေႃႈမွၵ်ႇၼၼ်ႉၵေႃႈ ဝႆႉၼိူဝ်ႁိူၼ်းၼႃႇ၊ ဝႆႉၼိူဝ်ၸၢၼ်းႁဝ်းၼၼ်ႉၼႃႇ၊ ႁႂ်ႈလႆႈႁူတ်းၼမ်ႉမၼ်း ၵူႈဝၼ်း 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 ႁဵတ်းၼႆ 3 လိူၼ် 6 လိူၼ်ၼႆႉ လုၵ်ႈယိင်းႁဝ်းၵေႃႈ ပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ၊ ပေႃႈမႄႈသင်ႇသွၼ်ၵေႃႈ ဢေႃႈၸဝ်ႈဢေႃႈၶႃႈၼႆႉ ပဵၼ်ၵူၼ်းလီ။ ဢၼ်ၼႆႉ ႁဵတ်းယဝ်ႉၵေႃႈလီၼႃႇ၊ မၼ်းဢမ်ႇမီးလွင်ႈတိူဝ်ႉၶိူၵ်ႈသင်ၼႃႇ၊ ႁဵတ်းယဝ်ႉၵေႃႈလီ ပဵၼ်လွင်ႈလီၵူၺ်းၼႃႇ။ ဢၼ်ၼႆႉ လုၵ်ႈယိင်းႁၢႆႉၵေႃႈယႃလႆႈ၊ လုၵ်ႈၸၢႆးႁၢႆႉၵေႃႈယႃလႆႈၼႃႇ။ ဢၼ်ၼႆႉ သင်ဝႃႈသိုဝ်ႉၵႂႃႇလႄႈ တေလႆႈႁူႉလၢႆးၸႂ်ႉမၼ်းၶႃႈၼေႃႈ။ မၼ်းမီးၼႂ်းပပ်ႉၼႆႉၶႃႈၼေႃႈ၊ မီးၼႂ်းပပ်ႉၼႆႉၶႃႈ။ ယဝ်ႉၵေႃႈ ၵႃႇထႃႇၵတ်ႉၶႃႈၼႃႇ၊ ၵႃႇထႃႇၵတ်ႉၵွင်ႈ ယိုဝ်းဢမ်ႇၸပ်းၼႃႇ။ ပေႃးလွတ်ႈၵႃႇထႃႇၼႆႉ ယိုဝ်းဢမ်ႇၸပ်း။ မၢၵ်ႇၵွင်ႈလႄႈ မႃးပပ်ႉပိပ်ႉပပ်ႉပိပ်ႉ ႁင်းမၼ်းၼႃႇ မၼ်းဢမ်ႇၸပ်းႁဝ်းၼႃႇ။ လွတ်ႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ယဝ်ႉၵေႃႈ ဢဝ်ၽႃႇမိုဝ်းႁဝ်းၼႆႉ တူပ်းလိၼ်သၢမ်ၵမ်း ပူပ်ႉ ပူပ်ႉ ပူပ်ႉၼႆႉ တူပ်းလိၼ်သၢမ်ၵမ်းၼႃႇ၊ တူပ်းလိၼ်သၢမ်ၵမ်း။ ပေႃးတူပ်းလိၼ်သၢမ်ၵမ်းယဝ်ႉၵေႃႈ လွတ်ႈၵႃႇထႃႇ ဢုမ်ႇသေတိတ်ႉ ၶလႃႇလိတ်ႉ လေႇထိတ်ႉ သွႃႇႁ ဝႃႈၼႆၵူၺ်းၼႃႇ။ ပိူၼ်ႈႁွင်ႉဝႃႈ ၵႃႇထႃႇယိုဝ်းဢမ်ႇၸပ်းၼႃႇ၊ လွတ်ႈၵႃႇထႃႇၼႆႉ ယိုဝ်းဢမ်ႇၸပ်း။ ၵႃႈတၼိုင်ႈ ပိူၼ်ႈယိုဝ်း မၼ်းၵေႃႈယိုဝ်းႁင်းမၼ်းၼႃႇ၊ မၼ်းဢမ်ႇၸပ်းႁဝ်း။ တေဝႃႈၼႆ ၸဵတ်းပႅၼ်ႇၼႃႇ၊ မိူဝ်ႈၵႆႈပႅၼ်ႇၼိုင်ႈၼႃႇ။ ဢုမ်ႇသေတိတ်ႉ ၶလႃႇလိတ်ႉ ထေႇလိတ်ႉ သွႃႇႁ။ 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 ဢုမ်ႇသေတိတ်ႉ ၶလႃႇလိတ်ႉ ထေရိတ်ႉ သႂႃႇႁႃႉ ၸဵတ်းပျၢၼ်ႇၼႆႉ ၵႃႇထႃႇၼႆႉ ပိူၼ်ႈသွၼ်ၸဵတ်းပျၢၼ်ႇၵူၺ်း။ လႆႈၵေႃႈလႆႈ ဢမ်ႇလႆႈၵေႃႈ တူဝ်ၽႂ်တူဝ်မၼ်းၼႃႇၼေႃႈ။ ပိူၼ်ႈဝႃႈ ၸဝ်ႈသြႃႇႁဝ်းၼႆႉ ၵႆႉၶႆႈၼႃႇ၊ ၸဝ်ႈသြႃႇႁဝ်းၼႆႉ မၼ်းၵႆႉၶႆႈ မိူင်းၸွမ်းပႆႇလွၼ်ႉ။ ပေႃးၵၼ်ၼေႃႈ ၸဝ်ႈၼႆႉ ႁဝ်းလုၵ်ႉမႃးဝႆႈၽြႃးၼႆႉ မိူင်းပႆႇလႅင်းၼေႃႈ၊ မိူင်းပႆႇလႅင်းလႃႈ လုၵ်ႉဝႆႈၽြႃးၼႆႉ မိူၼ်ၸဝ်ႈၵူႈပွၵ်ႈၼႆႉ တွႆႇၸဝ်ႈၼႃႇ တွႆႇၸီႉၸေႇၸဝ်ႈ တွႆႇမွင်းၸဝ်ႈၼႃႇ ႁဝ်းလႆႈလုၵ်ႉၸဝ်ႈၼႃႇ မိူဝ်ႈပဵၼ်လုၵ်ႈဢွၼ်ႇၼႃႇ ႁဵတ်းၸဝ်ႈသၢင်ႇၼႆႉၼႃႇ မိူင်းပႆႇလႅင်း ဝႆႈၽြႃးယဝ်ႉ မိူင်းပႆႇလႅင်းၼႃႇ ပႆႇၸၢင်ႈၵႂႃႇတုင်းသွမ်းဢွင်ႇ တူၺ်းမိူင်းတၢင်းၼွၵ်ႈ တိုၵ်ႉလပ်းသိင်ႇဢွၼ်ႇ မိူၼ်ၸဝ်ႈၼႆႉ ၶႆႈဢပုမ်ႇ မၼ်းၶႆႈဢပုမ်ႇၼႆႁႃႉ မၼ်းဝႃႈ ၸဝ်ႈၾႃႉမိူင်းပၼ်ႇၼႆႉ ပႃႇရမီႇယႂ်ႇၼႃႇ ပေႃးဝႃႈ ၵူၼ်းမိူင်းၼႆႉ ၶႂ်ႈႁႂ်ႈၽူၼ်မႃး ပိူၼ်ႈၼႆႉၼႃႇ ပိူၼ်ႈၵေႃႈ ႁႆႇၵွင်ႁႆႇမွင်း ႁႆႇမႃးတီႈ ၽၵ်းတူႁေႃ ႁဝ်းမႃးယွၼ်းၾႃႉယွၼ်းၽူၼ်ၶႃႈ ၸဝ်ႈၼမ်ႉၸဝ်ႈလိၼ် ႁဝ်းၶႃႈလူဝ်ႇၽုၵ်ႇလူဝ်ႇသွမ်းဢႃႉ ၼႆဝႃႈ။ ပိူၼ်ႈၵူၼ်းဝၢၼ်ႈၵူၼ်းၼႃး ႁႆႇၵွင်ႁႆႇမွင်းမႃး မႃးၵႃႈယူႇတီႈၽၵ်းတူ။ ၸဝ်ႈၾႃႉၼႆႉ ၼုင်ႈၶူဝ်းၸဝ်ႈၾႃႉလီလီငၢမ်းငၢမ်း သႂ်ႇၶဵၼ်းႁူဝ်တႆးႁေ ပွင်ႇၵႂႃႇ ပိူၼ်ႈႁဵတ်းဝႆႉၶဵင်ႇ ပွင်ႇၵႂႃႇႁွတ်ႈၼိူဝ်ၶဵင်ႇၼၼ်ႉ ၸဝ်ႈၾႃႉၼႆႉၵေႃႈ ဝႆႈၼႃႇ ဝႆႈတိူင်ႇၾႃႉဝၢၼ်ႈၽီ ပွင်ႇဝႆႈတိူင်ႇၾႃႉဝၢၼ်ႈၽီ မၼ်းတေယုၵ်ႉမိုဝ်းၶိုၼ်ႈ ပွင်ႇဝႆႈတိူင်ႇၾႃႉဝၢၼ်ႈၽီ ယုၵ်ႉမိုဝ်းၶိုၼ်ႈႁႂ်ႈၼႆႉ ပေႃးဝႆႈတိူင်ႇၾႃႉဝၢၼ်ႈၽီ ယုၵ်ႉမိုဝ်းၶိုၼ်ႈႁႂ်ႈၼႆႉ တင်ႈတႄႇဝၼ်းၼၼ်ႉၼႆႉ ၽူၼ်ၼႆႉ မႃးတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းဝႃႈ ယုတ်းထၢတ်ႈႁႂ်ႈပွၵ်ႈ ဢမ်ႇၵိုတ်းႁႂ်ႈပွၵ်ႈ ၽူၼ်မႃးတင်းဝၼ်းတင်းၶိုၼ်းၼႃႇ ၽူၼ်ၼႆႉ သိင်ႇႁႂ်ႈၼၼ်ႉၼႃႇ ယဝ်ႉ ပေႃးဝႃႈၽူၼ်သိင်ႇႁႂ်ႈမွၵ်ႈ မွၵ်ႈပေႃးၼၼ်ႉၵႃႈ ၵူၼ်းဝၢၼ်ႈၵူၼ်းၼႃး ပိူၼ်ႈလူဝ်ႇၽုၵ်ႇလူဝ်ႇသွမ်းမႃး တင်းလၢႆၵေႃႈ ပဵၼ်ၼမ်ႉ ပဵၼ်ၼမ်ႉဢဝ် တဵမ်ၵူႈတီႈဢေႃႈၵႃႈ။ ၼမ်ႉၼႃးၵေႃႈတဵမ် ၼမ်ႉသူၼ်ၵေႃႈတဵမ်ဢႃႈ ၼမ်ႉႁွင်ႈၵေႃႈတဵမ်ဢႃႈၼႆ။ ပိူၼ်ႈၵေႃႈ ၶိုၼ်းႁႆႇၵွင်ႁႆႇမွင်း ႁႆႇမႃးၶိုၼ်းတီႈၵဝ်ႇဢႃႈ မႃးၶိုၼ်းတီႈၵဝ်ႇ။ ပိူၼ်ႈၵေႃႈ မႃးႁႆႇၵွင်ႁႆႇမွင်း ႁႆႇပႂ်ႉၸဝ်ႈၾႃႉၵၼ်ၼၼ်ႉ။ ၸဝ်ႈၾႃႉၵေႃႈ ၶိုၼ်းၼုင်ႈၶူဝ်းႁေ ၼုင်ႈၶူဝ်းၸဝ်ႈၾႃႉႁေ သႂ်ႇၶဵၼ်ႁူဝ်တႆးႁေ လူင်းၵႂႃႇႁွတ်ႈၼိူဝ်ၶဵင်ႇၼၼ်ႉၼႃႇ လူင်းၵႂႃႇႁွတ်ႈၼိူဝ်ၶဵင်ႇ ၶိုၼ်းၵႂႃႇဝႆႈတိူင်ႇၾႃႉဝၢၼ်ႈၽီ ၼႃႇ တိူင်ႇၾႃႉဝၢၼ်ႈၽီ။ ပေႃးၵႂၢမ်းႁဝ်းၵေႃႈဝႃႈ ၸဝ်ႈၼမ်ႉၸဝ်ႈလိၼ် ၸဝ်ႈၶုၼ်ၽူၼ် ၶုၼ်လူမ်း ၶုၼ်လိူၼ် ၶုၼ်လၢဝ် ၶုၼ်ဝၼ်း ၶုၼ်ၽူၼ် ၶုၼ်လူမ်း ၶုၼ်သိၵျႃး ပၼ်မႃးၼမ်ႉႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း လႆႈဢဝ်ၶႃႈ ၼႃႇ လႆႈဢဝ်ၶႃႈ ၶွပ်ႈၸႂ်ၶႃႈ လႆႈဢဝ်ၶႃႈ လႆႈပဵင်းပေႃးၶႃႈၼႆ။ မၼ်းၸဝ်ႈၶိုၼ်းဝႆႈႁေၵေႃႈ ယုၵ်ႉမိုဝ်းၶိုၼ်ႈ၊ ၶိုၼ်းဝႆႈႁေၵေႃႈ ယုၵ်ႉမိုဝ်းၶိုၼ်ႈ။ ပေႃးဝႆႈယဝ်ႉ တိူင်ႇၾႃႉဝၢၼ်ႈၽီ ဢဝ်ၶိုၼ်းယုၵ်ႉမိုဝ်းၶိုၼ်ႈၼႆႉ ပေႃးဝႆႈၶိုၼ်ႈ ဝႆႈၶိုၼ်ႈဢဝ်ၼႆ တင်ႈတႄႇဝၼ်းၼၼ်ႉမႃးၼႆႉ ၽူၼ်ၼႆႉၵေႃႈ ႁိူတ်ႇၵႂႃႇ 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 ႁိူတ်ႇၵႂႃႇၶိုၼ်းၼႃႇ။ ဢၼ်ၼႆႉပဵၼ်ဢၼ်တႄႉၼႃႇ ၸဝ်ႈသြႃႇႁဝ်း ၵႆႉၶႆႈၼႃႇ မိူင်းၸွမ်ပႆႇလွၼ်ႇၼႃႇ။ ပေႃးဝႃႈ ၸဝ်ႈသြႃႇၼႆႉ ပဵၼ်ၵူၼ်းမိူင်းပၼ်ႇ ယၢမ်ႈလႆႈမိူဝ်းသုင်းသွမ်း ၼႂ်းဝင်းၸဝ်ႈၾႃႉလူင်ၼႃႇ။ ၶဝ်ၸဝ်ႈမိုတ်ႈၵၼ်တင်းၸဝ်ႈၾႃႉၼႃႇ။ ယဝ်ႉၵေႃႈ ႁႅင်းလႄႈ ၶႆႈဢပုမ်ႇဢၼ်ၼၼ်ႉၼႆႉ ပေႃးဝႃႈ ပပ်ႉဢၼ်ၼႆႉ ၸႃႇတိ ပဵၼ်ပပ်ႉၸႃႇတိ ၸဝ်ႈသြႃႇလူင်ႁဝ်းၶႃႈ ပဵၼ်သြႃႇလူင်ၶႃႈ မုၼ်ၸဝ်ႈလူင်ၶႃႈ ၼႃႇ။ ၵႃႇထႃႇဢၼ်ၶႃႈသွၼ်သူၸဝ်ႈၼႆႉ ပဵၼ်ၵႃႇထႃႇၸဝ်ႈသြႃႇ ၼႃႇ ပဵၼ်ၵႃႇထႃႇၸဝ်ႈသြႃႇ ပဵၼ်ၵႃႇထႃႇလီၼႃႇ။ ပပ်ႉၼႆႉပဵၼ်ပပ်ႉသြႃႇၶႃႈ မုၼ်ၸဝ်ႈလူင်ၶႃႈ။ တေႃႈလဵဝ်တႄႉ ၸဝ်ႈသြႃႇႁဝ်းၼႆႉ လွတ်ႈၼႃႇ လွတ်ႈႁိုင်ၼႃႇယဝ်ႉ။ ၼႂ်းပပ်ႉၼႆႉ မီးၼမ်ၼႃႇ ၵႃႇထႃႇၼႆႉ။ မိူဝ်ႈၵႆႈၼႆႉ ၵႃႇထႃႇယိုမ်ႉၸပ်းၼႃႇ။ ၵႃႇထႃႇၼႆႉ ၼမ်ၼႃႇ။ ဢေႃႈၶႃႈ။ ဢေႃႈ။ မီးဢႃႈ၊ သူယႂ်ႇၵေႃႈမီး သူလဵၵ်ႉၵေႃႈမီးဢႃႈ။ 700 ဝႃႈ။ ဢၼ်သူလဵၵ်ႉ 700၊ ပေႃးသူယႂ်ႇတႄႉ 2600။ ဢဝ် ဢၼ်ၼၼ်ႉ 700 ႁွႆႈၶေႃးၼႆႉ 700။ လႆႈၵႃႈ လႆႈၵႃႈ ဝႆႉၶဵင်ႇၽြႃးၵေႃႈလႆႈ။ ပေႃးႁဝ်းၵႂႃႇလႆႈၵေႃႈ ႁွႆႈၶေႃး ၸပ်းတူဝ်ႁဝ်း၊ ပေႃးႁဝ်းဢမ်ႇၵႂႃႇလႆႈၵေႃႈ ႁွႆႈၶေႃး ဝႆႉတီႈၶဵင်ႇၽြႃးၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ 2600 ၵိုတ်းသၢမ်သီႇသူႇၵူၺ်းဢႃႈ၊ ၵိုတ်းသၢမ်သူႇ သၢမ်သီႇသူႇၵူၺ်းဢႃႈ၊ ၵိုတ်းၼမ်ဢႃႈ ဢၼ်ယႂ်ႇၼႃႇ။ ပေႃးသဵင်ႈၸုပ်ႈၼႆႉၵေႃႈ ဢမ်ႇၸၢင်ႈႁႃၵၼ်လႆႈထႅင်ႈဢႃႈ၊ ပေႃးဝႃႈၸဝ်ႈသြႃႇၶဝ် ဢူဝ်း ႁိုင်ႁိုင်ႁဵတ်းပွၵ်ႈ လၢႆပီလၢႆပီႁဵတ်းပွၵ်ႈၵူၺ်း။ ၵေႃႈၵႆႇႁင်းႁဝ်း ၵႂႃႇလႂ်ၵေႃႈ ဢဝ်ဝႆႉတီႈႁူဝ်ၼွၼ်းႁဝ်း။ ဢဝ်ၵႂႃႇၸမ်တူဝ်ႁဝ်းတိၵ်းတိၵ်း ၵႂႃႇလႂ်ၵေႃႈ။ သီႇဝလီႇၶီႇမႃႉ သီႇဝလီႇၶီႇပႄႉ ၶီႇတူဝ်း မီးသၢမ်မဵဝ်း။ ဢေႃႈ သူင်ႇတီႈယူႇမႃးၼႂ်းလၢႆးၼႃႇ၊ တၵ်ႉမႃးၼႂ်းလၢႆးၼႃႇ၊ ၵမ်းသူင်ႇပၼ်။ ၵမ်းပေႃးတၵ်ႉမႃးတၢင်းလၢႆးၵေႃႈ ဢၼ်သူင်ႇၶေႃႈၵႂၢမ်းမႃးၵၼ်ၼၼ်ႉၼႃႇ။ တၵ်ႉလၢႆးမႃး ၸႂ်ႉလွၼ်ႉႁဵတ်းပၼ်ၼႆ ပေႃးမေႃၼႃႇ တၵ်ႉလၢႆး။ ဢေႃႈၶႃႈ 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 ဢေႃႈ။ ပေႃးတႅမ်ႈၸိုဝ်ႈပေႃႈသြႃႇၵေႃႈ ၶိုၼ်ႈဢႃႈ လၢႆးၶိုၼ်ႈဢႃႈ။ ၶႃႈ ဢေႃႈ ၶႃႈ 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 မႂ်ႇသုင်ၶႃႈ။ ၵမ်းၼႆႉသမ်ႉ ၵႃႇထႃႇမီးငိုၼ်း ၵႃႇထႃႇမီးငိုၼ်း။ ဢၼ်ၼႆႉၵေႃႈ ႁဝ်းၶႃႈလႆႈတီႈမိူဝ်ႈပဵၼ်ၸဝ်ႈသၢင်ႇဢႃႈ လႆႈဢုမ်သူပ်းၼႃႇ။ ပေႃးဝႃႈၸဝ်ႈသြႃႇႁဝ်းဝႆႈတႃႇသေႇဢႃႈ ၵႃႇထႃႇပုၵ်ႈၼႆႉ ဢၼ်ၵူၼ်းဢၼ်ႁူႉၸၵ်းၸဝ်ႈသြႃႇႁဝ်းၼႆႉ ၵမ်ႈၼမ်ၼႆႉ လႆႈၵူႈၵေႃႉ ၵႃႇထႃႇၼႆႉ ၵႃႇထႃႇၼႆႉမီးငိုၼ်းၼႃႇ ၵႃႇထႃႇမီးငိုၼ်း။ မီးၼႂ်းၼႆႉၶႃႈ မီးၼႂ်းပပ်ႉၼႆႉမိူၼ်ၵၼ်ဢႃႈ။ ပေႃးဝႃႈသူၸဝ်ႈလႆႈမိူဝ်းပပ်ႉၼႆႉယဝ်ႉ သူၸဝ်ႈ လွတ်ႈၵူႈၼႂ်ၵူႈၼႂ် ၵႃႇထႃႇမီးငိုၼ်းၼႆႉၼႃႇ လွတ်ႈ ပေႃးႁဝ်းတၼ်းၼႃႇ လွတ်ႈၼမေႃးတသ်သ သၢမ်ၵမ်း ႁေၵေႃႈ လွတ်ႈၵႃႇထႃႇမီးငိုၼ်းၼႃႇ ပဵၼ်ၵႂၢမ်းတႆးႁဝ်းၼႆႉ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုမ်ႇ ထေႃး ဢုမ်ႇပုတ်ႉထေႃး ဢုမ်ႇထမ်ႇမေႃး ဢုမ်ႇသင်ႇၶေႃး ဢုမ်ႇၼူဝ်းသြႃႇၼူဝ်း ၼူဝ်းသြႃႇၼူဝ်း ၼူဝ်းသြႃႇၼူဝ်း ၵဝ်ႇၶုၼ်ၼူဝ်းငိုၼ်းၼူဝ်းၶမ်း ႁႂ်ႈပေႃးလႆႈ ၼူဝ်းယတၼႃႇသႅင်တႆးႁူင်ႁၢင်ႈ ၼူဝ်းမဵတ်ႉတႃႇတရုမ်ႇၽႃႉပၢၵ်ႇၸိုဝ်ႈၼိုင်ႈယၢင်းပၢႆ ၼူဝ်းတၢင်းၸူမ်းတၢင်းပႅင်း သိုပ်ႇပဵၼ်သၢႆယႃႇဝွတ်ႈ တူၼ်ၶူးၽယႃးၼင်ႈၸွမ်ၽႃႉ ႁၢင်ႈၵွၼ်ႇၶႃႈၽီလၢႆ ၼၢတ်ႈမိုၼ်ႇလၢၼ်ႉတေႇဝႃႇလၢႆပႃး ၶိင်းၵဝ်ပဵၼ်ၶုၼ် သွင်ႇပၺႃႇပိူင်ပိူၼ်ႈ တွင်းႁွမ်တူၼ်ဢိၼ်းၽူႈၽႃႇသိူဝ်ႇ သၢဝ်းမိုၼ်ႇလၢၼ်ႉႁွမ်ႁိူဝ်ႇၸူမ်းၼွၼ်း ယၢၼ်ႇသူႇၵႃႈတၢင်းလၢႆ ၸဝ်ႉဝၼ်းသၢႆႁၵ်ႉၼႅၼ်ႈ ၽေးမဵဝ်းၶိူင်ႈၽယႃး ၶဝ်ႈလၵ်းၶၵ်းၼင် လုၵ်ႈပုၵ်ႉတႃႇ ၸူမ်းပႅင်းႁိုင် သူးလၢပ်ႈယတၼႃႇငိုၼ်းၶမ်း ၵမ်ႈၼမ်ၼၢႆးသၢဝ်တွၼ်း ၵႂၢမ်းၶမ်းၽြႃးၸဝ်ႈႁေႃးပၼ်ၶေႃႈၵႃႇထႃႇ ဢူင်ႇဢေးႁိ ဢေးႁိ မဵတ်ႉတႃႇ ဢေးႁိ ၶေႃႈမင်ႇၵလႃႇလီတွၼ်း ၽယင်းယႃႉ ၽယင်းၽႅၵ်ႇဢဝ်ႁႂ်ႈမၼ်းတၢႆ ပိူဝ်ႈၵဝ်မီးတင်း 33 ၶူမ်း မၵ်ႉလႅဝ်ၽၢႆႇသွင်လိူမ်ႈ ၽယင်းၸင်းၵဝ်ႁႂ်ႈမၼ်းၶွႆႈ ပိူဝ်ႈၵဝ်မီးတင်းဝၢၼ်ႈႁၢင်ႈဢိၵ်ႇ ဝၢၼ်ႈယွႆႈၼဵပ်ႉသႂ်ႇၽိုၼ်ၽေး ဢီႇဢွၼ်ႇၼွႆႉလႄႈမုင်းၵေႃႈ ၶႂ်ႈၸဵဝ်းယႂ်ႇပဵၼ်သၢဝ် ပိူဝ်ႈၶဝ်ပႅင်းၸူမ်းၸဝ်ႈၽေးၶဝ်ပိူင်ၸေး မေးပႅင်းၵူၼ်းလႆႈၶႂ်ႈၶိုၼ်းသၢဝ်ႁၢင်ႈၼုမ်ႇ ပိူဝ်ႈၶဝ်ႁၵ်ႉၼႅၼ်ႈလၢၼ်ႈဢွၵ်ႇဝူင်ႈ ၵုင်ႇ ယွတ်ႈၸဝ်ႈတွင်းတုမ်ၸွမ်ဢိၼ်း 44 ပၢၵ်ႇ ၶူဝ်းမွၵ်ႇယႃႈတိုၼ်းသၢင်ႈ ဢဝ်မႃးပၵ်းတိုဝ်းဝႆႉတၼ်းၵၢင်ဝၢင်းၵဝ်ႈ 33 ႁူဝ်လုၵ်ႈဝၼ်းသႃႇ ဢဝ်မႃးသုင်းသွင်ႇဝႆႉၵႃႈၼႃႈၵူၼ်းၸူမ်း ၼင်ႇၼႆ ပီႈယႃႇလွင်ႈတၢင်းၸူမ်း သဵင်ၶၢၼ်ၽၢႆႇႁူဝ်လူမ်းၶႆႈမုင်ႈ ဢိၼ်းၽူမ်ၽႃႉၸွမ်မိူင်းပူင်ၽႃႉ ႁၢင်ႈၵဝ်ၸဝ်ႈတေႃႇႁွတ်ႈမိူင်းၸိုင်ႈ လုမ်ႈၽႃႉၼင်ႇဝႃႈၸဵမ်သိုၼ်း ဢူင်ဢေႇႁိ မဵတ်ႉတႃႇ ပိယႃႇဝႃႇယီႇ ပိယေႇဝႃႇယႃႇ သႂႃႇႁူမ်ႁူမ် ၼႃႇ။ ဝႃႈၸိူင်ႉၼႆ သၢမ်ပႅၼ်ႇၵေႃႈလႆႈ ၸဵတ်းပႅၼ်ႇၵေႃႈလႆႈ။ ၼႆႉပဵၼ်ႁွင်ႉၵႃႇထႃႇႁွင်ႉငိုၼ်းၼႃႇ ၵႃႇထႃႇပဝ်ႇငိုၼ်း ၵႃႇထႃႇပူၵ်းငိုၼ်း မီးငိုၼ်းမီးၶမ်းၼႃႇ မီးငိုၼ်းမီးၶမ်း ၵႃႇထႃႇၼူဝ်းငိုၼ်းၼႃႇ ၵႃႇထႃႇၼူဝ်းငိုၼ်း ၼူဝ်းငိုၼ်းၼူဝ်းၶမ်း။ ၵႃႇထႃႇၼႆႉ မၼ်းလႆႈဢၵျူဝ်းၵမ်းလဵဝ်ၶႃႈ။ ၸဝ်ႈသြႃႇႁဝ်း ၸဝ်ႈသြႃႇလူင် ဝႃႇယႃႇမ မိူင်းၵၢဝ်တၢင်ႉယၢၼ်း ၸဝ်ႈလၢတ်ႈဝႃႈ ပေႃးၵူၼ်းလွတ်ႈၵႃႇထႃႇၼႆႉ လႆႈဢၵျူဝ်းၵမ်းလဵဝ်ဢႃႉ။ လွတ်ႈမိူဝ်ႈလဵဝ် ႁၼ်ဢၵျူဝ်းၵမ်းလဵဝ်။ ဝႆႈၽြႃးၵူႈဝၼ်းၵေႃႈ လီၵူႈဝၼ်း၊ လွတ်ႈၵႃႇထႃႇၵူႈဝၼ်းၵေႃႈ လီၵူႈဝၼ်းဢႃႉ။ မၼ်းၸဝ်ႈတႅၵ်ႈၼႄဝႃႈ သြႃႇၼႆႉ ၼႆဝႃႈ သြႃႇၼႆႉ လွတ်ႈ ဢိတိပိသေႃး 37 ၵမ်းၼႃႇ။ ၸုၵ်းတဵၼ်း တဵၼ်းၸူႇၼႆႉၼႃႇ သြႃႇဢၼ်ၸုၵ်းတဵၼ်းၸူႇၼႆႉ လွတ်ႈဢိတိပိသေႃးၼႆႉ 37 ၵမ်း။ ယဝ်ႉၵေႃႈ မႃးလွတ်ႈထႅင်ႈ ၵႃႇထႃႇလွမ်ႉတဵၼ်းၼၼ်ႉ ႁမ်ႉ 37 ၵမ်း။ ၵမ်းၼႆႉ မႃးလွတ်ႈထႅင်ႈ တုၵ်ႉထေႇႁိ ႁမ်ႉ 37 ၵမ်း။ ၵမ်းၼႆႉ မႃးလွတ်ႈထႅင်ႈ ၵႃႇထႃႇတၢင်ႇသိၵ်ႉထိၼၼ်ႉ 37 ၵမ်း။ ၵမ်းၼႆႉ မႃးလွတ်ႈထႅင်ႈ ၵႃႇထႃႇသၢင်းၸႂ်ၼၼ်ႉ 37 ၵမ်း။ သြႃႇၼႆႉ ပေႃးၶဝ်လႆႈၸုၵ်းတဵၼ်းၼႆႉ ၼိုင်ႈမဵဝ်းၼႆႉ 37 37 37 ၼႆႉ မီးႁႃႈမဵဝ်း။ ၸင်ႇလႆႈလႄႈ သြႃႇၼႆႉ မီးၵူၼ်းမႃးၸူးတႃႇသေႇၼႃႇ၊ မီးၵူၼ်းမႃးၸူးတႃႇသေႇ။ သြႃႇၼႆႉ ဢမ်ႇလႆႈႁွင်ႉၼႃႇ၊ မႃးၸူးၶႃႈလႄႈၼႆၵေႃႈ မၼ်းဢမ်ႇႁွင်ႉၼႃႇ။ ၵူၺ်းၵႃႈ မီးၵူၼ်းမႃးႁႃ ယူႇတီႈၵႆ ပႆတီႈယၢဝ်းမႃးႁႃ မႃးႁၢဝ်ႈတႃႇသေႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢႃႇၼိသူင်ႇ ၵွပ်ႈပိူဝ်ႈၵုင်ႇၵျေးၸူး တၼ်းၶူဝ်းၵႃႇထႃႇ ဢၼ်တီႈသြႃႇလွတ်ႈၼၼ်ႉၼႃႇ။ သြႃႇၼႆႉ မီးၵိၼ်မီးလူႇၼႃႇ၊ မီးၵိၼ်မီးလူႇတႃႇသေႇ၊ မီးၵိၼ်မီးလူႇတႃႇသေႇ။ မီးၵိၼ်မီးၸႂ်ႉတႃႇသေႇၼႃႇ။ ပေႃးၸိူင်ႉၼၼ် ႁဝ်းဝႃႈ ႁဝ်းဢမ်ႇပဵၼ်သြႃႇၵေႃႈ ႁဝ်းၵေႃႈလွတ်ႈလႆႈ ၵႃႇထႃႇၼႆႉ။ ႁဝ်းဢမ်ႇၸႂ်ႈသြႃႇ ႁဝ်းၵေႃႈလွတ်ႈလႆႈ၊ ႁဝ်းဢမ်ႇႁဵတ်းသြႃႇ ႁဝ်းၵေႃႈလွတ်ႈလႆႈၼႃႇ၊ လွတ်ႈၵႃႇထႃႇ။ ၵႃႇထႃႇဢၼ်လႂ်ၵေႃႈယဝ်ႉ ႁႂ်ႈလွတ်ႈၸဵတ်းပႅၼ်ႇ ၸဵတ်းပႅၼ်ႇၵေႃႈလႆႈ၊ ၵဝ်ႈပႅၼ်ႇၵေႃႈလႆႈၼႃႇ၊ ဢမ်ႇၼၼ်ၵေႃႈ လွတ်ႈ 37 ပႅၼ်ႇၼႃႇ၊ 37 ႁဵတ်းၼၼ်ၵေႃႈလႆႈ။ မၢင်ၵေႃႉ မၢင်ၵေႃႉၼႃႇ ၵမ်ႈၼမ် တီႈၼႂ်းမိူင်းၼႆႉၼႆႉ တီႈမိူင်းထႆးၼႆႉ ၶဝ်တေသွၼ်ၵၼ်ဝႃႈ လွတ်ႈဢိတိပိသေႃး တဝ်ႈဢႃႇယု ၼႆဝႃႈ ၶဝ်သွၼ်ၵၼ်။ ပေႃးၵူၼ်း 10 ၵေႃႉၼႆႉ ပေႃး 10 ၵေႃႉၼႆႉ တႃႇၸဵတ်းၵေႃႉၼႆႉ တေႁူႉလွင်ႈၼႆႉ၊ တႃႇၸဵတ်းၵေႃႉၼႆႉ တေႁူႉလွင်ႈၼႆႉ။ ပေႃးၶဝ်ပဵၼ်ၵေႃႉယႂ်ႇမႃးၼႆ ၶဝ်တေလွတ်ႈဢိတိပိသေႃး ထဝ်ႈဢႃႇယုၵၼ် ႁင်းၽႂ်ႁင်းမၼ်းၼႃႇ။ ၵူၼ်းၼႂ်းမိူင်းၼႆႉ ဢိတိပိသေႃးၼႆႉ ပေႃးၶဝ်တေလွတ်ႈ ၶဝ်ၵေႃႈလွတ်ႈ ၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇတိ။ ဝႃႈၸိူင်ႉၼႆ ဢသၢၵ်ႈၽႂ်ဢသၢၵ်ႈမၼ်း။ ပေႃးမိူၼ်ၸိူင်ႉလုင်းသြႃႇ ဢသၢၵ်ႈလႆႈ 60 ၼႆၵေႃႈ တေလွတ်ႈ 61 ၵမ်းၼႃႇ။ ပေႃးဝႃႈ ဢသၢၵ်ႈႁဝ်းလႆႈ 50 ႁဝ်းၵေႃႈလွတ်ႈ 51 ၵမ်း။ ပေႃးဢသၢၵ်ႈႁဝ်းလႆႈ 70 ႁဝ်းၵေႃႈလွတ်ႈ 71 ၵမ်း။ ဢၼ်ၼႆႉၵေႃႈ ပိူၼ်ႈၸႂ်ႉၵၼ်ၼမ်ၼႃႇ၊ ပိူၼ်ႈၸႂ်ႉၵၼ်ၼမ်။ ၶဝ်ၸဝ်ႈဝႃႈၼႃႇ၊ ၶဝ်ၸဝ်ႈဝႃႈ ၵႃႇထႃႇၵူႈမဵဝ်း ၵႃႇထႃႇၵူႈၸိူဝ်း ၵႃႇထႃႇၵူႈဢၼ် ဢိတိပိသေႃးၼႆႉ ၵတ်ႉလိူဝ်ပိူၼ်ႈၼႆ ၶဝ်ဝႃႈၸိူင်ႉၼၼ်ၵႃႈၼႃႇ။ ၵႃႇထႃႇတၢင်းပူင် ဢိတိပိသေႃးၼႃႇ ဢႃႇၼိသူင်ႇ သၢၵ်ႈသိတ်ႉတီႈသုတ်းၼႃႇ ၶဝ်ဝႃႈၸိူင်ႉၼၼ်။ ၵႂၢမ်းမိူင်းၼႆႉၼႃႇ ၵႂၢမ်းမိူင်းၼႆႉ ပေႃးလၢတ်ႈၵႂၢမ်းတႆးၵေႃႈဝႃႈ ၵႃႇထႃႇၵူႈလွင်ႈ ၵႃႇထႃႇၵူႈဢၼ် ၵႃႇထႃႇၵူႈၸိူဝ်ႉၸိူဝ်ႉၵေႃႈ ဢိတိပိသေႃးၼႆႉ ပုင်ႇတၼ်းၶူဝ်းယႂ်ႇလိူဝ်ပိူၼ်ႈ ယဝ်ႉၵေႃႈ ၵတ်ႉလိူဝ်ပိူၼ်ႈၼႆ ၶဝ်ဝႃႈၸိူင်ႉၼၼ်ၼႃႇ။ ၼႆၵေႃႈ ပိူၼ်ႈၸႂ်ႉၵၼ်ၼမ်ၼႃႇ။ ယူႇတီႈတူဝ်ႁဝ်း ႁဝ်းတေႁဵတ်းလႆႈ ဢမ်ႇႁဵတ်းလႆႈ မၼ်းယူႇတီႈတူဝ်ႁဝ်းၼႃႇ။ လုင်းသြႃႇတႄႉ ပဵၼ်ၵူၼ်းလၢတ်ႈၼႄ ပေႃးႁဝ်းႁဵတ်းလႆႈၼႃႇ ၵေႃႉဢၼ်ႁဵတ်းလႆႈၼၼ်ႉ မၼ်းၵေႃႈလႆႈဢၵျူဝ်း မၼ်းၵေႃႈလႆႈၽွၼ်းလီမၼ်းၼႃႇ။ ၵေႃႉလႂ်ႁဵတ်းလႆႈ ၵေႃႉၼၼ်ႉၵေႃႈလႆႈလီၼၼ်ႉၼႃႇၼေႃႈ။ ၵမ်းၶႃႈၼႃႇ မီးပီႈၼွင်ႉထၢမ်ၶဝ်ႈမႃး တူၺ်းပၼ်ၵမ်း။ 062-014-2802 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၶႃႈ။ 093-129-1412 ဢၼ်ၼႆႉ ႁႃမႂ်ႇၼႃႇ။ 094-363-9788 ဢၼ်ၼႆႉ ၸႂ်ႉလႆႈၶႃႈ။ 063-538-9479 ဢၼ်ၼႆႉ ၸႂ်ႉလႆႈၶႃႈ။ 094-604-3817 ဢၼ်ၼႆႉ ႁႃမႂ်ႇၶႃႈ။ 082-479-3525 ဢၼ်ၼႆႉ ၸႂ်ႉလႆႈၶႃႈ။ 094-131-275 ဢၼ်ၼႆႉ ႁႃမႂ်ႇၶႃႈ။ တူၺ်းပၼ်ၼေႃႈၶႃႈ။ ပေႃးဝႃႈ သူၸဝ်ႈၶႂ်ႈလႆႈ ၸဝ်ႈသီႇဝလီႇ ၶီႇပႄႉ ၸဝ်ႈသီႇဝလီႇ ၶီႇၸၢင်ႉ ၸဝ်ႈသီႇဝလီႇ ၶီႇမႃႉ ၸဝ်ႈသီႇဝလီႇ ၶီႇတူဝ်း ၸိူဝ်းၼႆႉၵေႃႈမီး။ ဢၼ်ၼႆႉ ဢၼ်ႁွႆႈၶေႃးၼႃႇ။ ပေႃးပဵၼ်ဢၼ်တမ်းၼိူဝ်ၶဵင်ႇၽြႃးၵေႃႈမီး။ ဢၼ်တမ်းၼိူဝ်ၶဵင်ႇၽြႃးၼႆႉမီး ပုတ်ႉထၸိၼရၢတ်ႈၼေႃႈ၊ ပုတ်ႉထၸိၼရၢတ်ႈ ၸဝ်ႈၽြႃး ပုတ်ႉထၸိၼရၢတ်ႈ ယဝ်ႉၵေႃႈ ၸဝ်ႈၽြႃး ပုတ်ႉထၸိၼရၢတ်ႈ ၸဝ်ႈဢုပၵု ပေႉၽေး ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ ၸဝ်ႈသီႇဝလီႇ လၢပ်ႈလီ လႄႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႃႇ မီးဝႆႉ။ ပေႃးၵေႃႉလႂ်ၶႂ်ႈလႆႈၵေႃႈ သင်ႇၶဝ်ႈမႃးၼႃႇ တေသူင်ႇပၼ်။ ယဝ်ႉၵေႃႈ ၵေႃႉလႂ်ၶႂ်ႈလႆႈ ပပ်ႉလိၵ်ႈၼႃႇ မိူဝ်ႈၵႆႈၵေႃႈ မီးၸဝ်ႈ မီးၵေႃႉ တေလႆႈသူင်ႇပၼ်။ တၵ်ႉၶဝ်ႈမႃးၼႃႇ သူင်ႇတီႈယူႇမႃး။ ပပ်ႉလိၵ်ႈတႆးႁဝ်း ဢမ်ႇဝႃႈၶႂ်ႈတူၺ်းပပ်ႉ ပေႇတၢင်ႇၵလႃး တူၺ်းၽၢႆႉ တူၺ်းလၢႆးမိုဝ်းၼႃႇ ပေႇတၢင်ႇ ႁေႃးၸဵတ်းလုၵ်ႈဝၼ်း ႁေႃးတေႃႇၸူဝ်ႈ ပေႇတၢင်ႇမႁႃႇပုတ်ႉတႅင်ႇ ၵျၢမ်းၵႃႇထႃႇတဵၼ်းဢၢင်း ၵျၢမ်းၽြႃးႁႃႈသူႇ ယဝ်ႉၵေႃႈ ၵႂၢမ်းဝႆႈၽြႃးၼႃႇ ၸိူဝ်းၼႆႉ မီးဢႃႈ။ ယဝ်ႉၵေႃႈ ပပ်ႉလိၵ်ႈသၢမ်ပီႈၼွင်ႉၼႃႇ ပပ်ႉလိၵ်ႈသၢမ်ပီႈၼွင်ႉ တေႃႈလဵဝ်ၼႆႉ ၶၢႆလီ သၢမ်ပီႈၼွင်ႉၼႆႉ ပေႃးဝႃႈ ဝၢၼ်ႈမိူင်းသုၵ်ႉသၵ်ႉၼေႃႈ ဝၢၼ်ႈမိူင်းသုၵ်ႉသၵ်ႉလႄႈ ၶၢႆလီၵႄႈ ၵူၼ်းဢၢၼ်ႇၼမ်ၵႄႈ သၢမ်ပီႈၼွင်ႉၼႆႉ ၼႃႇၶႃႈ သၢမ်ပီႈၼွင်ႉ ပီႈၼွင်ႉသၢမ်ၵေႃႉၼႃႇ ပီႈၼွင်ႉသၢမ်ၵေႃႉ ၶဝ် ပူၼ်ႉမႃး ပီပွင်းမၼ်း ၵမ်းၼႃႇ ၶၢမ်ႇတွင်းလီ ပူၼ်ႉမႃးၼႆႉ ၶဝ်တႅမ်ႈဝႆႉ ပူၼ်ႉမႃးၼႆႉ ဢၢၼ်ႇ 100 ပီယဝ်ႉၵႃႈၼေႃႈ ဢမ်ႇတွင်းလီ ၸဝ်ႈသီႇဝလီႇ ၸဝ်ႈသီႇဝလီႇ ဢၼ်လဵၵ်ႉၵေႃႈမီး ဢၼ်ယႂ်ႇၵေႃႈမီး ၸႂ်ႈ ၶႂ်ႈလႆႈၸိူင်ႉႁိုဝ်ၵေႃႈ ထၢမ်မႃးၼႃႇ။ 0931291412 ဢၼ်ၼႆႉ ႁႃမႂ်ႇၼႃႇ။ ပပ်ႉလိၵ်ႈသၢမ်ပီႈၼွင်ႉၼႆႉ ႁဵတ်းလႆႈၶၢႆလီၼႆႉ မၼ်းသွၼ်လွင်ႈလၵ်းလႅမ်ၵူၼ်းႁဝ်း၊ မၼ်းသွၼ်လွင်ႈလၵ်းလႅမ်ၵူၼ်းႁဝ်း။ ၼႂ်းဢၼ်မိူဝ်ႈၵွၼ်ႇၼၼ်ႉ ၶဝ်ႁဵတ်းၸိူင်ႉႁိုဝ်ၼႆ ၵမ်းၼႆႉ ၵူၼ်းဢၼ်သိုပ်ႇမႃးၼႆႉၵေႃႈ သမ်ႉႁဵတ်းၸိူင်ႉၼၼ်ၼႃႇ။ ၵူၼ်းတေႃႈလဵဝ်ၼႆႉ ႁဵတ်းၸိူင်ႉၼၼ်။ လုင်းသြႃႇတေလၢတ်ႈၼႄသူၸဝ်ႈ မိူဝ်ႈလဵဝ်ၼႆႉၼႃႇ၊ မိူဝ်ႈလဵဝ်ၼႆႉ ၵမ်းလဵဝ် ႁႅင်းလႄႈ မီးၵူၼ်းယိူင်ႈၼႆႉၼႃႇ။ မိူဝ်ႈလဵဝ်ၼႆႉ မီးၵူၼ်းယိူင်ႈ၊ ပေႃးယိူင်ႈၼႆ သမ်ႉလႆႈဢၵျူဝ်းတႄႉ၊ သမ်ႉလႆႈဢၵျူဝ်းတႄႉ။ ၼႂ်းသိုၵ်းပိုၼ်းၼၼ်ႉ မီးၸူဝ်းသူဝ်ႇ လႄႈ တင်းလဝ်ႉပီႇ။ ၸူဝ်းသူဝ်ႇ ဢၼ်ဝႃႈၼၼ်ႉ ပဵၼ်ၸိုဝ်ႈၵူၼ်း ပဵၼ်ၸွမ်ပွင်သိုၵ်းၵေႃႉၼိုင်ႈ။ လဝ်ႉပီႇ ဢၼ်ဝႃႈၼၼ်ႉၵေႃႈ ပဵၼ်ၸွမ်ပွင်သိုၵ်းၽၢႆႇၼိုင်ႈ။ ၶဝ်ပဵၼ်ၽူႈယိပ်းသိုၵ်းသုင်သုတ်းတင်းသွင်ၽၢႆႇၼႃႇ၊ ၶဝ်ပဵၼ်ၽူႈယိပ်းသိုၵ်းတင်းသွင်ၽၢႆႇ။ မီးပွၵ်ႈၼိုင်ႈၼႃႇ၊ မီးပွၵ်ႈၼိုင်ႈ ၸူဝ်းသူဝ်ႇၼႆႉ တင်ႈတပ်ႉဝႆႉ။ ၵမ်းၼႆႉ လဝ်ႉပီႇၼႆႉ တိူင်ႇပၢင်ႇ ၽူႈမီးတၢင်းႁူႉ ဢၼ်ၸိုဝ်ႈႁွင်ႉဝႃႈ ၶူင်ပဵင်ႇၼႃႇ။ ႁဝ်းတေႁဵတ်းႁိုဝ် ႁႂ်ႈၶဝ်ပၢႆႈၵႂႃႇႁေ ႁႂ်ႈၶဝ်ယႃႇပေယူႇၵႃႈၼႆႉၼႆ ႁဝ်းတေႁဵတ်းႁိုဝ်ၼႃႇ။ တိူင်ႇပၢင်ႇၽူႈမီးတၢင်းႁူႉ။ ၵမ်းၼႆႉ ၽူႈမီးတၢင်းႁူႉ ဢၼ်ၸိုဝ်ႈႁွင်ႉဝႃႈ သြႃႇၶူင်ပဵင်ႇၼႆႉၼႃႇ၊ ဢႃႇၸၢၼ်ႇၶူင်ပဵင်ႇ လၢတ်ႈၼႄလွင်ႈတၢင်းမၼ်းဝႃႈ မၼ်းမီးလၢႆးယူႇ ၸဝ်ႈႁဝ်း ၸဝ်ႈႁဝ်းမိူဝ်းၼွၼ်းဢႃႉ ၸဝ်ႈႁဝ်းၵႂႃႇလိုဝ်ႈႁိုဝ်ဢႃႉ ၶႃႈတေႁဵတ်းႁႂ်ႈမၼ်းလႆႈပၢႆႈၵႂႃႇၵူၺ်းၼႆ။ ၵမ်းၼႆႉ ၸဝ်ႈလဝ်ႉပီႇၼႆႉသမ်ႉ ၶႂ်ႈႁူႉဢႃႉ ၶႂ်ႈႁူႉဝႃႈ ၸဝ်ႈတေႁိုဝ် တေဢဝ်သိုၵ်းၵႂႃႇတိုၵ်းၶဝ်ႁႃႉၼႆ။ ဢမ်ႇၸႂ်ႈ။ ၶႃႈဢမ်ႇဢဝ်သိုၵ်းၵႂႃႇတိုၵ်း။ ၵၢင်ၶိုၼ်းၼႆႉ ၼိုင်ႈၶိုၼ်းၼႆႉ ၶႃႈတေ တွႆႇၵွင်သၢမ်ပွၵ်ႈၼႆဝႃႈ။ ၶႃႈတေတွႆႇၵွင်တွႆႇမွင်းသၢမ်ပွၵ်ႈ ၼိုင်ႈၶိုၼ်းၼႆႉ။ ပေႃးႁဵတ်းၸိူင်ႉၼၼ်ၼႆ ယၢၼ်ႇသူႇၼႆႉ မၼ်းဢမ်ႇလႆႈတႃၼွၼ်းဢႃႉ၊ ဢမ်ႇလႆႈလပ်း ဢမ်ႇလႆႈၼွၼ်း၊ မၼ်းတေပၢႆႈၵေႃႉလဵဝ်မၼ်းၵူၺ်းၼႆ။ တေပၢႆႈၵေႃႉလဵဝ်မၼ်းၵူၺ်း။ ၵမ်းၼႆႉ ၸဝ်ႈလဝ်ႉပီႇၼႆႉ လႆႈႁူႉၽႅၼ်ၵၢၼ် တပႄးမၼ်း ပဵၼ်ၵူၼ်းလၵ်းလႅမ် မၼ်းၵေႃႈမိူဝ်းၼွၼ်း မၼ်းၵေႃႈၵႂႃႇလိုဝ်ႈႁိုဝ်မၼ်းၵႆၵႆဢႃႉ။ ၵမ်းၼႆႉ ပေႃးၵၢင်ၶိုၼ်းမႃးၼႆ သြႃႇၶူင်ပဵင်ႇၼႆႉ ၵေႃႈႁဵတ်းၶဵတ်းၸိူင်ႉၼင်ႇလၢတ်ႈ ၸဝ်ႈလဝ်ႉပီႇဝႆႉၼၼ်ႉၼႃႇ။ ပေႃးမၼ်းၼင်ႈၵိၼ်လဝ်ႈၵိၼ်သင်မၼ်းယူႇ ပေႃးထိုင်ယၢမ်းၵၢင်ၶိုၼ်း ၶိင်ႇပိူၼ်ႈၼွၼ်းလပ်းၼွၼ်းယဵၼ် 1 မူင်းၼႃႇ။ ပေႃး 1 မူင်းၼႆ မၼ်းဝႃႈ တွႆႇၵွင် တွႆႇၵွင် ၶိုၼ်ႈသိုၵ်း။ ၵမ်းၼႆႉ ပေႃးဝႃႈတွႆႇၼႆ တွႆႇၼၼ်ႉႁူၺ်ႈၼၼ်ႉလွႆ ယၢၼ်ႇသူႇၼႆႉ သမ်ႉဝႃႈ ဢူဝ်း ပိူၼ်ႈမႃးလူမ်တပ်ႉ ပိူၼ်ႈမႃးလူမ်တပ်ႉ သမ်ႉတိုၼ်ႇလုၵ်ႉမႃး ၼုင်ႈၶူဝ်းၼုင်ႈလဵင်း မႃးဢဝ်ၵွင်ႈဢဝ်ႁွၵ်ႇဢဝ်လႅဝ်းၵၼ်ၼႃႇ။ ၵမ်းၼႆႉ သမ်ႉၶိုၼ်းယဵၼ်ၵႂႃႇ 1 မူင်း တွႆႇၵမ်းၼိုင်ႈ၊ ပေႃးထႅင်ႈ 3 မူင်း သမ်ႉတွႆႇထႅင်ႈၵမ်းၼိုင်ႈ။ 4 မူင်း 4 မူင်းပၢႆ သမ်ႉတွႆႇထႅင်ႈၵမ်းၼိုင်ႈ။ ၼိုင်ႈၶိုၼ်း တွႆႇသၢမ်ပွၵ်ႈ သၢမ်ပွၵ်ႈ ဢမ်ႇလႆႈလပ်း ဢမ်ႇလႆႈၼွၼ်း။ ယၢၼ်ႇသူႇၼႆႉ ဢမ်ႇႁတ်းလပ်း ဢမ်ႇႁတ်းၼွၼ်း ပၢႆႈႁင်းၵူၺ်းၼႃႇ ပၢႆႈႁင်းၵူၺ်း။ ၵွပ်ႈပိူဝ်ႈဝႃႈ ဢမ်ႇလႆႈၼွၼ်းၼႃႇ ၵၢင်ၶိုၼ်းမႃး ၵုမ်ႇတူၵ်းၸႂ်ၵူၺ်းၼႃႇ ၼႃႇ။ ၼၼ်ႉၼႃႇ မၼ်းမီးတီႈၼၼ်ႈၼႃႇ။ ယဝ်ႉၵေႃႈ မီးၼႂ်းပပ်ႉၼႆႉ ၼႂ်းပပ်ႉသၢမ်ပီႈၼွင်ႉၼႆႉ ၼႂ်းပပ်ႉသၢမ်ၵေႃႉၼႆႉ ပိူၼ်ႈဢဝ်မႃးၸႂ်ႉတီႈလႂ်ၼႆ တေႃႈလဵဝ်ၼႆႉ ပိူၼ်ႈမႃးၸႂ်ႉ မိူဝ်ႈပူၼ်ႉမႃး ဢမ်ႇႁိုင်ၼႃႇ တၢင်းမိူင်းၼိူဝ် မိူင်းတႆးမိူင်းၼိူဝ်ၼႆႉ ပေႃးၵၢင်ၶိုၼ်းမႃး ပိူၼ်ႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈတွႆႇၵွင် ပဝ်ႇၶဝ်ၵႂၢႆးၼႃႇ ႁႂ်ႈသဵင်ၶဝ်လူမ်ႇတပ်ႉပိူၼ်ႈၼႆႉ ပၼ်ၼၼ်ႉၸွင်ႇ ပၼ်ၼၼ်ႉၸွင်ႇၸွင်ႇဢႃႈ ၼၼ်ႉႁူၺ်ႈၼၼ်ႉလွႆဢႃႈ။ ၵူၺ်းၵႃႈ တေႃႈလဵဝ်ၼႆႉ ပိူၼ်ႈၸႂ်ႉၶဝ်ၵႂၢႆးၵေႃႈ ပိူၼ်ႈၸႂ်ႉၵွင်ၵေႃႈ ပိူၼ်ႈတွႆႇဢႃႈ ပိူၼ်ႈသမ်ႉဢဝ်မၢၵ်ႇပွႆႇသႂ်ႇၵၼ်ၼႃႇ ဢမ်ႇလႆႈလပ်း ဢမ်ႇလႆႈၼွၼ်းဢႃႈ။ ၵႃႈၼႆႉ ၵူၼ်းၼႆႉ ပေႃးဢမ်ႇလႆႈလပ်း ဢမ်ႇလႆႈၼွၼ်းၼႆ ႁႅင်းၵေႃႈဢမ်ႇမီးဢႃႈ ႁႅင်းၵိၼ်ၶဝ်ႈၵေႃႈဢမ်ႇဝၢၼ် ၵိၼ်ၶဝ်ႈဢမ်ႇဝၢၼ် ႁဵတ်းၵၢၼ်ဢမ်ႇမီးႁႅင်း ႁႅင်းတူဝ်ႁႅင်းၸႂ် ယွမ်းမူတ်းဢႃႈ။ ႁဵတ်းၼၼ် ပိူၼ်ႈႁဵတ်း ပိူၼ်ႈဢဝ်မႃးၸႂ်ႉ မိူဝ်ႈလဵဝ်ၼႆႉ ၵေႃႉဢၼ်ၼွၼ်းၵေႃႈဢမ်ႇလႆႈၼွၼ်း မၼ်းၵေႃႈလီဢိမ်ႇလီၸၢၼ်ႈ လီၸင်း ၶဝ်ၸိူဝ်းၼႆႉၼႆႉ ပၼ်ႁဝ်းလပ်း ပၼ်ႁဝ်းၼွၼ်း ယူႇတီႈၼႆႈၼႆႉ ဢမ်ႇလႆႈလပ်းလီ ၶိုင်ဢဝ်လူး ဢမ်ႇလႆႈလပ်း ဢမ်ႇလႆႈလပ်းၼွၼ်းတီႈၼႆႈ ၶၢႆႉလႃႈႁဝ်း ၼႆၼႃႇ။ ၵူၼ်းၼၼ်ႉ ၶၢမ်ႇၵေႃႈ ဢမ်ႇၶႂ်ႈယူႇဢႃႈ ၶၢႆႉပၼ်ၶဝ်ႁေ ၼႆၼႃႇ ၶၢႆႉပၼ်ၶဝ်လႃႈ ၶဝ်မႃးယႃႉတႃၼွၼ်းၼႃႇ ၵၢင်ၶိုၼ်းၼႆႉ ဢမ်ႇလႆႈလပ်း ဢမ်ႇလႆႈၼွၼ်းၼႃႇ။ ၵူၼ်းၼႆႉ ပေႃးဢမ်ႇလႆႈၼွၼ်းၼႆ ၵိၼ်ၵေႃႈဢမ်ႇဝၢၼ် ႁႅင်းၵေႃႈဢမ်ႇမီးၼႃႇ။ ၸင်ႇၼၼ်လႄႈ ဢၼ်ၼႂ်းသၢမ်ပီႈၼွင်ႉၼႆႉ ၸႂ်ႉလႆႈၵူႈတွၼ်ႈဢႃႈ။ တင်းမူတ်းမၼ်းမီး 36 တွၼ်ႈၼႆႉၼႃႇ။ ဢၼ်ပိူၼ်ႈၸႂ်ႉယူႇမိူဝ်ႈလဵဝ်ၼႆႉ ဢၼ်ၼႆႉၵေႃႈ ၶဝ်ၸႂ်ႉ။ ယဝ်ႉၵေႃႈ ဢၼ်ၸႂ်ႉထႅင်ႈ ဢၼ်ယိမ်လၢပ်ႇၶႃႈၵူၼ်း ဢၼ်ဝႃႈၼၼ်ႉ ၼၼ်ႉၵေႃႈ ၶဝ်မႃးၸႂ်ႉတေႃႈလဵဝ်ၼႆႉ ယိမ်လၢပ်ႇၶႃႈၵူၼ်း ၵႂႃႇယိမ်မိုဝ်းပိူၼ်ႈၼႃႇ ယိမ်မိုဝ်းပိူၼ်ႈ ယိမ်လႅဝ်းပိူၼ်ႈ ယိမ်ၶၢဝ်းယၢမ်းပိူၼ်ႈ ယိမ်ဢႄႇ ၵေႃႉဢၼ်ပဵၼ်ၸဝ်ႈတူဝ်တႄႉၼႆႉ ၼင်ႈတၢင်းလင်ၵူၺ်း မၼ်းၵေႃႈယိမ် ၵေႃႉၼၼ်ႉဝႃႈ မႂ်းၵႂႃႇႁဵတ်းၼႆပဵၼ်ၵဝ်လူး ပေႃးမႂ်းႁဵတ်းပၼ်ၸိူင်ႉၼႆၸိူင်ႉၼႆ ၵဝ်ၵေႃႈတေတွပ်ႇတႅၼ်းၵုင်ႇၵျေးၸူးမႂ်း ၸိူင်ႉၼၼ်ၸိူင်ႉၼႆ ဝႃႈၸိူင်ႉၼၼ်။ ၼႆၵေႃႈ ၶဝ်မႃးၸႂ်ႉၵၼ်တေႃႈလဵဝ်ၼႆႉၼႃႇ ၸႂ်ႉလႆႈ မၼ်း ယွၼ်ႉမၼ်းၸႂ်ႉလႆႈ ပေႃးၸႂ်ႉဢဝ်ၵေႃႈ သမ်ႉလႆႈဢၵျူဝ်းတႄႉလႄႈ ၶၢႆလီ တေႃႈလဵဝ်ၼႆႉ ၶၢႆလီၼႃႇ ပပ်ႉသၢမ်ပီႈၼွင်ႉၼႆႉ ၶၢႆလီ မီးၵူၼ်းသိုဝ်ႉၵႂႃႇဢၢၼ်ႇၼမ်ၸႃႉ တေႃႈလဵဝ်ၼႆႉ သင်ႇမႃးလၢႆၽၢႆႇလၢႆတၢင်း မိူဝ်ႈသုၵ်ႉသၵ်ႉၼႆႉ တၼ်းတၼ်းၵူၺ်း တႄႇတေႃႈလဵဝ်ၼႆႉ ၶၢႆလီၸႃႉၼႃႇ ပပ်ႉလိၵ်ႈတႆးႁဝ်း ၵေႃႈယိၼ်းၸူမ်း ယိၼ်းလီၼႃႇ ၽႂ်ဢၢၼ်ႇၵေႃႈယဝ်ႉၼႃႇ ဢၢၼ်ႇလိၵ်ႈၼႆႉ မီးတီႈၸႂ်ႉမိူဝ်ႈလဵဝ်ၵေႃႈလီ တီႈၸႂ်ႉဢမ်ႇပႆႇမီးၵေႃႈ ဢၢၼ်ႇဝႆႉထႃႈၼႃႇ မၼ်းမိူၼ်ၼင်ႇႁဝ်း မၢၵ်ႇႁိၼ်လပ်ႉၽႃႉၼၼ်ႉၼႃႇ ၽႃႉၼႆႉ ပေႃးႁဝ်းလပ်ႉမၢၵ်ႇႁိၼ်ဝႆႉ သင်ဝႃႈႁဝ်းလူဝ်ႇၽၼ်းမႆႉၽၼ်းတွၵ်ႇ ၽႃႉႁဝ်းၵေႃႈတေပဵၼ်ၽႃႉၽၢႆ။ ပေႃးၽႃႉႁဝ်းၽၢႆ တႅပ်းမႆႉၵေႃႈၸဵဝ်းပုတ်း ႁွႆးထၢၵ်ႇၵေႃႈလိူမ်ႈလီ။ ပေႃးၽႃႉႁဝ်းထိုင်ႉ ပွမ်မႆႉၵေႃႈၼၢၼ်းလူမ်ႉ ႁွႆးထၢၵ်ႇမႆႉၵေႃႈဢမ်ႇႁၢင်ႈလီၼႃႇ။ ၵူၼ်းဢၼ်ဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ်ၵေႃႈ မိူၼ်ၼင်ႇၽႃႉၽၢႆဢႃႉ။ ၽႃႉၽၢႆၼႆႉ ပေႃးႁဵတ်းၵၢၼ်ၵေႃႈ ယဝ်ႉဝႆးယဝ်ႉငၢႆႈ ၽႃႉၽၢႆလီၼႆ ပိူၼ်ႈႁွင်ႉ ၽႃႉၽၢႆလီၼႆ။ ပေႃးၽႃႉထိုင်ႉၼႆ ၽႃႉထိုင်ႉၼေႃႈ ၽၼ်းႁၢင်ႈဢမ်ႇၶဝ်ႈ။ ၵူၼ်းၼႆႉၵေႃႈ ပေႃးယူႇ ဢမ်ႇတူၺ်းလိၵ်ႈ ဢမ်ႇဢၢၼ်ႇလိၵ်ႈၼႃႇ ဢွၵ်းဢေႃၵူၼ်းၼႆႉ ဝူၼ်ႉသင်ၵေႃႈဢမ်ႇလႆႈ ၸဵၼ်းၸႃးသင်ၵေႃႈဢမ်ႇလႆႈ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇဢမ်ႇတူၺ်းလိၵ်ႈ။ ပေႃးဢမ်ႇတူၺ်းလိၵ်ႈၼႆ မၼ်းမိူၼ်ၵူၼ်းဢမ်ႇလႆႈၵိၼ်ၶဝ်ႈဢႃႈ။ ၼႂ်းတွင်ႉႁဝ်းၼႆႉ ပေႃးဢမ်ႇလႆႈၵိၼ်ၶဝ်ႈၼႆ မၼ်းဢမ်ႇမီးဢႃႁၢၼ်ၼႂ်းထူင်ၶဝ်ႈႁဝ်းၼႃႇ။ ပေႃးႁဝ်းလႆႈၵိၼ်ဢိမ်ႇၵိၼ်တဵမ် ၵူႈဝၼ်းၵူႈဝၼ်း ၵၢင်ၼႂ်ၵေႃႈလႆႈၵိၼ် ၵၢင်ၶမ်ႈၵေႃႈလႆႈၵိၼ် လႆႈၵိၼ်ဢိမ်ႇတွင်ႉဢိမ်ႇၼဵင်ႈ ပေႃးၼႆ ႁႅင်းတူဝ် ႁႅင်းၸႂ် ႁႅင်းဢွၵ်းဢေႃ ႁႅင်းၺၢၼ်ႇပိင်ႇၺႃႇ ႁႅင်းလၢတ်ႈ ႁႅင်းဢုပ်ႇ ႁဝ်းၵေႃႈမီးၼႃႇ။ ပေႃးႁဝ်းလႆႈၵိၼ်တၢင်းၵိၼ် ၼႂ်းတွင်ႉႁဝ်း ယဝ်ႉ ၵွၵ်းႁူဝ်ၵူၼ်းႁဝ်းၼႆႉၵေႃႈ မၼ်းမီးဢွၵ်းဢေႃၼႃႇ။ ဢွၵ်းဢေႃၼႆႉ ပေႃးႁဝ်းဢမ်ႇႁႃပိင်ႇၺႃႇ ဢမ်ႇႁႃတၢင်းႁူႉသႂ်ႇ ပေႃးႁဝ်းဢမ်ႇလဵပ်ႈႁဵၼ်း ပေႃးႁဝ်းဢမ်ႇဢၢၼ်ႇလိၵ်ႈ ပေႃးၼႆ မၼ်းၵေႃႈ ဝၢင်ႇပဝ်ႇ ဝၢင်ႇပဝ်ႇ။ ၵႂၢမ်းတႆးဝႃႈႁိုဝ် ဝၢင်ႇပဝ်ႇ။ ဢုပမႃႇမၼ်းၼႃႇ ဢုပမႃႇမၼ်း မိူၼ်ႁဝ်းၵႂႃႇယႃႉႁူင်းတေႃႇၼႆၵႃႈ။ ႁဝ်းၵႂႃႇယႃႉႁူင်းတေႃႇၼႆႉ တေႃႇယႂ်ႇၼႃႇ တေႃႇၼႆႉ မႄႈၵေႃႈၵိုၼ်းၼႃႇ။ ယဝ်ႉ ပေႃးႁဝ်းယႃႉမႃးၼႆ ႁၢမ်းပႅတ်ႈမူတ်းဢႃႈ ၼႂ်းတေႃႇၼၼ်ႉ လုၵ်ႈဢမ်ႇမီး။ ႁိူဝ်ႈ မၼ်းပေႃးႁၢမ်းမူတ်းယဝ်ႉလူး ဢမ်ႇလႆႈၵိၼ် ၼႆဝႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဝၢင်ႇပဝ်ႇ။ ပေႃးႁဝ်းၵႂႃႇယႃႉႁူင်းတေႃႇၼႆႉ တေႃႇၼႆႉ မိူဝ်ႈႁဝ်းတူၺ်းတၢင်းၼွၵ်ႈၼႆႉ ထၢင်ႇတေမၢၵ်ႈၼႃႇ ဢိူဝ်ႈ လုၵ်ႈထၢင်ႇတေၼမ် ဢိူဝ်ႈ ႁဝ်းယႃႉမႃးၼႃႇ ဢိူဝ်ႈ ပေႃးထိုင်ယႃႉလႆႈၼႆ ပေႃးထိုင်ႁၼ်ၶႅပ်းတေႃႇၼႆ ႁၢမ်းမူတ်းယဝ်ႉ ၵၼ်ႉယႃႉ ဢမ်ႇလႆႈၵိၼ် ဢမ်ႇလႆႈၵိၼ်သင် ၼႆႉပိူၼ်ႈႁွင်ႉဝႃႈ ဝၢင်ႇပဝ်ႇ။ ဢွၵ်းဢေႃၵူၼ်းႁဝ်းၼႆႉၵေႃႈ ပေႃးဢမ်ႇတူၺ်းလိၵ်ႈ ပေႃးဢမ်ႇလဵပ်ႈႁဵၼ်း ပေႃးဢမ်ႇႁႃတၢင်းႁူႉ ပေႃးဢမ်ႇလႅၵ်ႈလၢႆႈ ပေႃးလူဝ်ႇၸႂ်ႉၵၢၼ်မႃးၵေႃႈ ဝူၼ်ႉဢမ်ႇဢွၵ်ႇၼႃႇ။ ပေႃးလူဝ်ႇလၢတ်ႈၵႂၢမ်းမႃးၵေႃႈ လၢတ်ႈၽိတ်းလၢတ်ႈၽူၼ် ၶေႃႈၵႂၢမ်းမၢင်ၶေႃႈ ဢမ်ႇၵိုင်ႇလီလၢတ်ႈၵေႃႈလၢတ်ႈ ပေႃးလၢတ်ႈယဝ်ႉသမ်ႉ ဢဝ်ၶိုၼ်းဢမ်ႇလႆႈ ၶေႃႈၵႂၢမ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေမၢၵ်ႈၼႆ လူဝ်ႇလႆႈတူၺ်းလိၵ်ႈတႃႇသေႇၼႃႇ။ ၵူၼ်းဢၼ်ပိူၼ်ႈပဵၼ်သထေးၼႆႉ ပိူၼ်ႈဢၢၼ်ႇလိၵ်ႈ 1 ဝၼ်း 1 ၸူဝ်ႈမူင်း 1 ဝၼ်းၼႆႉ 1 ၸူဝ်ႈမူင်းၼႆႉ ၶဝ်ဢၢၼ်ႇလိၵ်ႈၶဝ် ၶဝ်ဝႆႉၶၢဝ်းယၢမ်းသုၼ်ႇတူဝ်ၶဝ် 1 ဝၼ်းၼႆႉ 1 ၸူဝ်ႈမူင်း ၶဝ်ၵေႃႈဢၢၼ်ႇလိၵ်ႈ။ ပပ်ႉလိၵ်ႈမၢင်ၸိူဝ်းၼႆႉ သွၼ်ၵူၼ်းလၵ်းလႅမ် မိူၼ်ၼင်ႇၵူၼ်းၵျႃႇပၢၼ်ႇ ၵႂႃႇၵိူတ်ႇတီႈမိူင်းဢမေႇရိၵၢၼ်ႇၼႃႇ မၼ်းတႅမ်ႈပပ်ႉၼႆႉ လႆႈၶၢႆပပ်ႉပွင်းမၼ်းၼႆႉၼႃႇ လၢၼ်ႉပွင်းမၼ်း 200 ပၢႆဢႃႈ ပပ်ႉပွင်းမၼ်းၼႆႉ ဢၢၼ်ႇလၢၼ်ႉမၼ်းၼႃႇ လၢၼ်ႉသမ်ႉ 200 ပၢႆၼႃႇ ပပ်ႉဢွၵ်ႇၵႂႃႇၶၢႆၵၼ်ၼႆႉ ၸိုဝ်ႈပပ်ႉလိၵ်ႈၼၼ်ႉဝႃႈႁိုဝ်ၼႆ ပေႃႈသွၼ်လုၵ်ႈ ပဵၼ်သထေးၼႆဝႃႈ ပေႃႈသွၼ်လုၵ်ႈ ပဵၼ်သထေးၼႃႇ ၸိုဝ်ႈပပ်ႉၼႆႉ ပေႃႈသွၼ်လုၵ်ႈ ႁႂ်ႈပဵၼ်သထေး ႁႂ်ႈလုၵ်ႈပဵၼ်ၵူၼ်းမီးၼၼ်ႉၼႃႇၼႃႇ ပေႃႈသွၼ်လုၵ်ႈ ႁႂ်ႈပဵၼ်ၵူၼ်းမီး။ ပပ်ႉလိၵ်ႈမၢင်မဵဝ်းၼႆႉ ပေႃးဢမ်ႇသိုဝ်ႉဢၢၼ်ႇ မၼ်းတိုၼ်းဢမ်ႇၸၢင်ႈႁၼ် တိုၼ်းဢမ်ႇၸၢင်ႈႁၼ်ၵမ်းလဵဝ်။ မၼ်းၵေႃႈပိူင်ပဵၼ်ပပ်ႉဢၼ်ၶၢႆလီၼႃႇ လႄႈ ဢၼ်သွၼ်ၵူၼ်းလၵ်းလႅမ် ပုၼ်ႈတႃႇမၢၵ်ႈမီး။ ၸိူင်ႉၼႆၼႆႉ ၵႃႈႁိုဝ်ၵေႃႈယဝ်ႉ ႁဝ်းလူဝ်ႇသိုဝ်ႉဢၢၼ်ႇ ႁဝ်းလူဝ်ႇသိုဝ်ႉဢၢၼ်ႇ။ ပေႃးပဵၼ်ငိုၼ်းထႆးတႄႉ ဢမ်ႇၵႃႈၼႃႇ၊ ပေႃးပဵၼ်ငိုၼ်းထႆးတႄႉ ၼိုင်ႈပပ်ႉၼႆႉ ႁဝ်းဝႃႈဝႆႉ 500 ၼႆလႄႈၼႃႇ၊ မၼ်းၵေႃႈဢမ်ႇၵႃႈၶႃႈ ဢမ်ႇၵႃႈ။ တူဝ်ႁဝ်းသိုဝ်ႉပပ်ႉသၢမ်ပီႈၼွင်ႉၼႆႉ ၵူႈပွၵ်ႈၼႆႉ ႁဝ်းသိုဝ်ႉ 5,000 ပၢႆၶႃႈၼႃႇ။ ၼိုင်ႈၶျုတ်ႉၼႆႉ ႁဝ်းသိုဝ်ႉ 5,000 ပၢႆ 5,300 ၵၼ်ၼႃႇ မိူဝ်ႈႁဝ်းသိုဝ်ႉဢၢၼ်ႇ။ မိူဝ်ႈၵူႈပွၵ်ႈၼႆႉ ၶႂ်ႈဢၢၼ်ႇၼႃႇ၊ ယိၼ်းပိူၼ်ႈဢုပ်ႇပဵၼ်ပွတ်းပဵၼ်တွၼ်ႈၼႆႉ ၶႂ်ႈဢၢၼ်ႇၼႃႇ၊ သင်ႇသိုဝ်ႉၶႃႈ။ ၼင်ႇႁိုဝ်တေလႆႈဢၢၼ်ႇ ၵပ်းၵပ်းတၢမ်းတၢမ်းၵၼ်။ ပေႃးယိၼ်းပိူၼ်ႈၶႂ်ႈၼႆ ပိူၼ်ႈၶႂ်ႈပၼ်ႁဝ်း ၼိုင်ႈ ဢၼ်တီႈပိူၼ်ႈတွင်းၵၼ်ၼႃႇ ၼိုင်ႈပိတ်းၼိုင်ႈပွတ်း ၼိုင်ႈဢိတ်းၼိုင်ႈဢွတ်းၼႃႇ မၼ်းယႃႉၸႂ် ယႃႉၸႂ်ၶူမ်းလိတ်းလိတ်းဢႃႉ ႁဵတ်းႁႂ်ႈသုရသတီႇၼႆႉ ၶႂ်ႈႁူႉတင်းမူတ်းဢႃႉ ၵမ်းၼႆႉၼႃႇ ၶႂ်ႈႁူႉတင်းမူတ်း တႄႇမႃးၸိူင်ႉႁိုဝ် ယဝ်ႉၵႂႃႇၸိူင်ႉႁိုဝ်ၼႃႇ။ မၼ်းပဵၼ်ပပ်ႉ ပုၼ်ႈသွၼ်ၵူၼ်းႁဝ်း လႆႈတၢင်းလၵ်းလႅမ် လႆႈလၵ်းယဝ်ႉလၵ်းထႅင်ႈ လႅတ်းယဝ်ႉလႅတ်းထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ ၵတ်ႉယဝ်ႉၵတ်ႉထႅင်ႈ။ ၼမ်ႉၵတ်ႉတၢင်းၶႅၼ်ႇၼၼ်ႉ မၼ်းၸွႆႈပၼ်ၵူၼ်းႁဝ်း။ ၵႂၢမ်းထႆးၼႆႉ ၵႂၢမ်းထႆးၼႃႇ ပေႃးၽႂ်ဢၢၼ်ႇပပ်ႉသၢမ်ၵေႃႉၼႆႉ ပေႃးၽႂ်ဢၢၼ်ႇယဝ်ႉသၢမ်ပႅၼ်ႇ ႁဵတ်းၵေႃႈဢမ်ႇလႆႈယဝ်ႉၼႆဝႃႈ ၶဝ်ဝႃႈ ႁဵတ်းၵေႃႈဢမ်ႇလႆႈဢႃႉ။ ႁဵတ်းသင်လႄႈ ၶဝ်ဝႃႈၸိူင်ႉၼၼ်ၼႆ မၼ်းပဵၼ်ၵႂၢမ်းၸၢပ်ႈလႅပ်ႈၵူၺ်း။ မၼ်းပဵၼ်ၵႂၢမ်းၸၢပ်ႈလႅပ်ႈ မၼ်းပဵၼ်ၵႂၢမ်းၵပ်းထုၵ်ႇ။ ၵႂၢမ်းထႆးၼႆႉ ၶဝ်ဝႃႈႁိုဝ်ၼႆ อ่านหนังสือสามก๊กสามจบคบไม่ได้ ပေႃးဝႃႈဢၢၼ်ႇယဝ်ႉသၢမ်ပျႃႇၼႆႉ ႁဵတ်းၵေႃႈဢမ်ႇလႆႈယဝ်ႉ ၼႆႉပဵၼ်ၵႂၢမ်းၵပ်းထုၵ်ႇ။ ၵမ်းၼႆႉ ၸဝ်ႈၽႃႉၼႆႉ ဢွၵ်ႇမႃးလၢတ်ႈဢႃႈ ၸဝ်ႈၽႃႉတူဝ်လဵဝ်ၼႆႉ မၼ်းၸဝ်ႈဝႃႈ ႁဝ်းဢၢၼ်ႇ 10 ပျႃႇၼႃႇ ပေႃးၼၼ်ဝႃႈ ႁဝ်းဢၢၼ်ႇ 10 ပျႃႇၼႃႇ သူႁဵတ်းၵေႃႈႁဝ်းလႆႈ ႁဝ်းႁဵတ်းၵေႃႈသူလႆႈလူးၼႆ။ မၼ်းပဵၼ်ၵႂၢမ်းၵပ်းထုၵ်ႇဝႆႉ ၼိုင်ႈဢၢၼ်ႇ ၼိုင်ႈလီဢၢၼ်ႇ ၼိုင်ႈဢၢၼ်ႇ ၼိုင်ႈလီဢၢၼ်ႇ ၼႃႇ။ ဢၢၼ်ႇယဝ်ႉ ဢၢၼ်ႇထႅင်ႈ ဢၢၼ်ႇယဝ်ႉ ဢၢၼ်ႇထႅင်ႈ ဢၢၼ်ႇယဝ်ႉ ပေႃးဢၢၼ်ႇပႅၼ်ၼႆ ႁဝ်းတေ တွင်းပဵၼ်တီႈ တွင်းပဵၼ်တီႈ ဢၢၼ်ႇပႅၼ်။ ပေႃးသွင်ပႅၼ်ၼႆ သမ်ႉ တွင်းၽွင်ႈ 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 သမ်ႉတွင်းၼမ်မႃးထႅင်ႈဢိတ်း။ ပေႃးသၢမ်ပႅၼ်ၼႆ ပေႃးသၢမ်ပႅၼ်ၼႆတႄႉ မၼ်းတေတွင်းၵႂႃႇၶိုင်ႈပၢႆဢႃႈၵႂႃႇ။ ပေႃး 100 ၼႆ တေတွင်းဢဝ် 60 ဢႃႈ ၼႃႇ။ ဢၼ်တီႈဢမ်ႇတွင်းၵေႃႈ ၵိုတ်း 40 ၼႆ။ ၸဝ်ႈဝႃႈ ပိူၼ်ႈဝႃႈ ဢၢၼ်ႇသၢမ်ပႅၼ် မၼ်းပဵၼ်ပပ်ႉဢၼ်လႆႈတၢင်းႁူႉ။ ပေႃးပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၼႆၵေႃႈ မၼ်းမေႃႁဵတ်းၵေႃႉပိူၼ်ႈ မေႃလၢတ်ႈတေႃႇပိူၼ်ႈ ၼႃႇ မေႃဢုပ်ႇပိူၼ်ႈ မေႃၶဝ်ႈႁႃပိူၼ်ႈ ယဝ်ႉၵေႃႈ မေႃပူၵ်းပွင်တူဝ်ၵဝ်ႇ မေႃဝူၼ်ႉ မေႃၶိုင် မေႃပွင် တေႁိုဝ်ၼေႃႈ ႁဵတ်းၸိူင်ႉႁိုဝ်တေလီၼေႃႈ ၼႃႇ ပိူၼ်ႈႁွင်ႉဝႃႈ မေႃပူၵ်းပွင်။ မိူၼ်ၼင်ႇ ၵူၼ်းၽၢၼ်လႄႈ ၵူၼ်းမီး လၢတ်ႈတေႃႇၵၼ်ဝႃႈ လုၵ်ႈၵူၼ်းၽၢၼ်ၼႆႉဝႃႈ ၵႃးၼႆႉ ပိူၼ်ႈၶၢႆ 300,000 ၼႆဝႃႈ မႃးလၢတ်ႈၼႄပေႃႈမႄႈ။ ပေႃႈမႄႈဝႃႈ ဢူၺ်း လုၵ်ႈဢိူၺ်း ငိုၼ်းထိုင် 300,000 ႁဝ်းဢမ်ႇသိုဝ်ႉလႆႈလႃႇ ၵူၼ်းၽၢၼ်ၼႆႉ ဝႃႈၸိူင်ႉၼႆဝႃႈ။ ၵူၺ်းၵႃႈ ၵူၼ်းမီးၼႆႉ သမ်ႉဝႃႈႁိုဝ်ဝႃႈ၊ ၵူၼ်းမီးၼႆႉ သမ်ႉဝႃႈ ဢူဝ်ႈ ပိူၼ်ႈတေၶၢႆၵႃးၼႆႉ 300,000 ဝႃႈ ပေႃႈႁဝ်း။ ၵႃႈၼႆႉ ပေႃႈသမ်ႉဝႃႈ ႁဝ်းတေႁဵတ်းၸိူင်ႉႁိုဝ် ႁဝ်းတေႁႃလၢႆးၸိူင်ႉႁိုဝ် ႁႂ်ႈႁဝ်းလႆႈငိုၼ်း 300,000 ႁႂ်ႈၵႂႃႇသိုဝ်ႉၵႃးၼၼ်ႉမႃးလႆႈ။ ႁဝ်းလူဝ်ႇႁႃလၢႆးလႆႈငိုၼ်း ဢုပ်ႇလုၵ်ႈၸိူင်ႉၼႆဝႃႈ လၢတ်ႈတေႃႇလုၵ်ႈၸိူင်ႉၼႆ ၼႃႇ။ ဢမ်ႇသိုဝ်ႉလႆႈၼႆ မၼ်းဝႃႈပွၵ်ႈၶႃႈ ၼႃႇ။ ဢမ်ႇသိုဝ်ႉလႆႈၼႆ မၼ်းဝႃႈတင်းလုၵ်ႈ မၼ်းဝႃႈ ႁဝ်းတေႁဵတ်းႁိုဝ် ႁႂ်ႈႁဝ်းသိုဝ်ႉလႆႈ၊ ႁဝ်းတေၵႂႃႇႁႃငိုၼ်းၸိူင်ႉႁိုဝ် မဵဝ်းလႂ် လၢႆးလႂ် ႁႂ်ႈႁဝ်းလႆႈငိုၼ်းမႃးႁေ မီးငိုၼ်းၵႃႈၼၼ်ႉႁေ ၵႂႃႇသိုဝ်ႉမႃးလႆႈ။ ႁႂ်ႈလုၵ်ႈၼႆႉ လႆႈဝူၼ်ႉၼႃႇၶႃႈၼႃႇ၊ လႆႈဝူၼ်ႉ လႆႈၸဵၼ်းၸႃး တႃႇတေလႆႈငိုၼ်း တႃႇတေမီးငိုၼ်း ၼႃႇ။ မၼ်းၸဵၼ်းၸႃးၵူႈမဵဝ်း ဝူၼ်ႉၵူႈမဵဝ်း ၼၼ်ႉၼႃႇ ၵူၼ်းမီးၶဝ်သွၼ်ၵၼ်။ မၼ်းမိူၼ်ၵူၼ်းၽၢၼ်သွၼ်၊ ၵူၼ်းၽၢၼ်သွၼ်လုၵ်ႈလႆႈဝႃႈ ဢူဝ်း ၵူၼ်းၽၢၼ်ၸိူင်ႉႁဝ်းၼႆႉ တေၵႂႃႇဢဝ်ငိုၼ်းၵႃႈလႂ် ပဵၼ် 300,000၊ တင်ႈတႄႇၵိူတ်ႇမႃး တေႃႇထိုင်တေႃႈလဵဝ် ပႆႇမီးပွၵ်ႈ 300,000 ဝႃႈၼႆႁင်းလုၵ်ႈ။ လုၵ်ႈၵေႃႈ ဢမ်ႇဝူၼ်ႉၼေႃႈ ၼႃႇ ဢမ်ႇဝူၼ်ႉၼေႃႈ ပိင်ႇၺႃႇဢမ်ႇတူဝ်းတွၼ်းၼေႃႈ။ ၵေႃႈပေႃႈမႄႈလၢတ်ႈၸိူင်ႉၼၼ်ၼေႃႈ မၼ်းဢမ်ႇဝူၼ်ႉၼေႃႈ ဢမ်ႇၸၢင်ႈဝူၼ်ႉၼေႃႈ။ ၵေႃႈပေႃႈမႄႈမၼ်းတေႃႇယွတ်ႈပၼ်ၼေႃႈ။ ၵူၺ်းၵႃႈ သထေးၼႆႉသမ်ႉဝႃႈ ႁဝ်းတေႁဵတ်းႁိုဝ်ၼႆၼႃႇ ဢုပ်ႇလုၵ်ႈၼႃႇၶႃႈၼႆႉ ႁဝ်းတေႁဵတ်းႁိုဝ် ႁႂ်ႈႁဝ်းလႆႈငိုၼ်းမႃး၊ ႁဝ်းတေႁႃလၢႆးလႂ် ႁႂ်ႈႁဝ်းမီးငိုၼ်းၵႃႈၼၼ်ႉၼိုင်ႈ ႁႄႈလႄႈ သိုဝ်ႉလႆႈမႃး ၵႃး 300,000 ၼၼ်ႉ မၼ်းဢုပ်ႇလုၵ်ႈၼႃႇ။ ၵႃႈၼႆႉ လုၵ်ႈဢွၼ်ႇၼႆႉ ဝူၼ်ႉဢဝ်ၼႃႇ တေႁဵတ်းၸိူင်ႉႁိုဝ် ႁႂ်ႈမီးငိုၼ်း၊ တေႁႃလၢႆးလႂ် ႁႂ်ႈမီးလၢႆးလႆႈ၊ တေၶိုင်ၸိူင်ႉႁိုဝ် တေႁဵတ်းၸိူင်ႉႁိုဝ် ဝူၼ်ႉဢႃႈ ၸဵၼ်းၸႃးဢႃႈ။ ၵူၼ်းၼႆႉ ပေႃးဝူၼ်ႉလႆႈဢႃႈ ၸဵၼ်းၸႃးလႆႈဢႃႈ သမ်ႉၵႂႃႇႁဵတ်းၼႃႇ။ ၵႂႃႇႁဵတ်းၼႆ လိူၼ်ၼိုင်ႈလႆႈၵႃႈၼႆႉ 2 လိူၼ်လႆႈၵႃႈၼႆႉၼႆ မၼ်းၼပ်ႉလႆႈဢႃႈ။ ဢေႃႈ ႁဵတ်းၸိူင်ႉၼႆလႆႈငိုၼ်း၊ ပေႃးႁဵတ်းၸိူင်ႉၼႆလႆႈမီးငိုၼ်း၊ ငိုၼ်းၼႆႉ ပေႃးလႆႈမႃး တေၵဵပ်းဝႆႉ တေႁဵတ်းၼႆဝႆႉ၊ သိုဝ်ႉၸိူင်ႉၼႆ သိုဝ်ႉ 1000 ၵႂႃႇၶၢႆ 1500၊ ဢေႃႈ ၸိူင်ႉၼႆၵေႃႈ သမ်ႉပဵၼ်လၢႆးလႆႈၼႆ။ မၼ်းႁႃယဝ်ႉၵမ်းၼႆႉ မၼ်းၶိုင်ဢႃႈ မၼ်းႁဵတ်းဢႃႈ။ ၸင်ႇဝႃႈ ၵူၼ်းမီးသွၼ်လုၵ်ႈ လႄႈတင်း ၵူၼ်းၽၢၼ်သွၼ်လုၵ်ႈၼႆႉ ၶဝ်ဢမ်ႇသွၼ်တၢင်းလဵဝ်ၵၼ်ၼႃႇ၊ ၶဝ်သွၼ်ၸိုဝ်ႈတၢင်းလဵဝ်ၵၼ်။ ပေႃႈမႄႈသွၼ် ဢမ်ႇၸႂ်ႈမိူၼ်ၵၼ်ၼႃႇ။ ၸင်ႇဝႃႈ ၼႂ်းပပ်ႉၼၼ်ႉ ထုၵ်ႇလီသိုဝ်ႉဢၢၼ်ႇၼႃႇ၊ မၼ်းပဵၼ်ပပ်ႉ ပေႃႈသွၼ်လုၵ်ႈ ပဵၼ်ၵူၼ်းမီးၼႃႇ၊ ၸိုဝ်ႈပပ်ႉၼႃႇ ပဵၼ်လိၵ်ႈထႆးၼႃႇ၊ ပေႃႈသွၼ်လုၵ်ႈ ၽေႃႉသွၼ်လုၵ်ႈလူၺ်ႈၼႃႇ။ လူဝ်ႇလႆႈသိုဝ်ႉဢၢၼ်ႇ။ ဢမ်ႇၸႂ်ႈဝႃႈ မီးတူဝ်လဵဝ်ၵူၺ်း မီးမႃးႁိုင်ဢႃႈ ပပ်ႉၼႆႉ။ တႄႇဝႃႈ မိူဝ်ႈၼႆႉၵေႃႈ ႁူဝ်ၶေႃႈ လုင်းသြႃႇဢၼ်တႅမ်ႈဢွၵ်ႇမႃးဝႃႈ လၢၼ်ႉၶၢႆလိၵ်ႈတႆးၼႆႉ ႁဝ်းၵေႃႈၵႂႃႇလၢၼ်ႉတႃႇသေႇ မဵဝ်းလႂ်လင် မဵဝ်းလႂ်ၶၢႆလီၼႃႇ လိၵ်ႈမိူင်းပိူၼ်ႈၼႃႇ ႁဝ်းၵေႃႈၵႂႃႇတူၺ်းတႃႇသေႇ ႁဝ်းၵႂႃႇတႃႇသေႇ ႁဝ်းၵေႃႈ မဵဝ်းလႂ်ၶႅမ်ႉၶႅမ်ႉ ႁဝ်းၵေႃႈသိုဝ်ႉမႃးဝႆႉ။ တၢင်းယိူင်းဢၢၼ်း သြႃႇမိူင်းလီတႄႉၼႃႇ ၶႂ်ႈပိၼ်ႇပဵၼ်လိၵ်ႈတႆးၼႃႇ ၶႂ်ႈပိၼ်ႇပဵၼ်လိၵ်ႈတႆး ႁေၵေႃႈ ဝႆႉၵိုၵ်းလၢၼ်ႉ ၵူၼ်းၼႆႉ ႁူဝ်ၸႂ်ဢမ်ႇႁူမ်ႈထူၺ်ႈ ၶမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ်ၼႆ ပိူၼ်ႈဝႃႈၼၼ်။ ၵူၼ်းႁဝ်းၼႆႉ မၢင်ၵေႃႉၼႆႉ မႃးႁၼ်ပပ်ႉလိၵ်ႈဝႃႈ ၶႃႈဢမ်ႇဢၢၼ်ႇလိၵ်ႈၼႆႉ ၶႃႈဢမ်ႇဢၢၼ်ႇၼႆပွၵ်ႈ ဝႃႈၸိူင်ႉၼႆၵေႃႈ ၵႂႃႇပႅတ်ႈၵေႃႈမီး။ မၢင်ၵေႃႉၸႃႉမႃးႁၼ်ဝႃႈ ၶႃႈၵျိူၵ်ႈဢၢၼ်ႇၼႃႇ ပပ်ႉလိၵ်ႈၼႆႉ ၶႃႈၵျိူၵ်ႈၼႃႇ ၶႃႈသိုဝ်ႉႁေ ၶႃႈမိူဝ်းဢၢၼ်ႇ ဢၢၼ်ႇပဵၼ်လၢႆလၢႆပဵၼ်ႇ ဢၢၼ်ႇသမ်ႉ ဢၢၼ်ႇသမ်ႉ ပပ်ႉမဵဝ်းၼႆႉၼႆႉ ပဵၼ်ၸိူင်ႉၼႆၸိူင်ႉၼႆ ပပ်ႉၸိူင်ႉၼႆၼႆႉ ပဵၼ်ၸိူင်ႉၼႆၸိူင်ႉၼႆ သမ်ႉပေႃးၶႆႈလႆႈ ငဝ်ႈတေႃႇပၢႆ။ ပေႃးဝႃႈ မီးၵူၼ်းဢၢၼ်ႇလိၵ်ႈၼႆႉ ၼမ်ၼမ်ၼႆႉ ပွင်ၵႂႃႇယူႇၵႃႈလႂ်ၵေႃႈ ၵႃႈၼၼ်ႉၶိုၼ်ႈယႂ်ႇ။ ပွင်ၵႂႃႇယူႇၼႂ်းပွၵ်ႉ ပွၵ်ႉၼၼ်ႉၵေႃႈ တေၶိုၼ်ႈယႂ်ႇ။ ပွင်ၵႂႃႇယူႇၼႂ်းဝၢၼ်ႈ ဝၢၼ်ႈၵႃႈၼၼ်ႉၵေႃႈ တေၶိုၼ်ႈယႂ်ႇ။ ပွင်ၵႂႃႇယူႇၼႂ်းဝဵင်း ဝဵင်းၼၼ်ႉၵေႃႈ တေၶိုၼ်ႈယႂ်ႇ။ ၵွပ်ႈပိူဝ်ႈ ၵူၼ်းဢၼ်ဢၢၼ်ႇလိၵ်ႈၼမ်ၼႆႉ ၶဝ်ပဵၼ်ၵူၼ်းႁူႉလၢႆပၢႆး လၢႆၽၢႆႇၼႃႇ ႁူႉၼမ်ၼႃႇ တင်းႁူႉလၢႆၽၢႆႇလၢႆပၢႆး။ ပေႃးပိူၼ်ႈမႃးထၢမ်ပၢႆးယူႇလီ မၼ်းၵေႃႈလၢတ်ႈလႆႈ။ ပေႃးပိူၼ်ႈမႃးထၢမ်ၽၢႆႇၽုၵ်ႇသွမ်ႈ မၼ်းၵေႃႈလၢတ်ႈလႆႈ။ ပေႃးပိူၼ်ႈမႃးထၢမ်ၽၢႆႇလဵင်ႉသတ်း မၼ်းၵေႃႈလၢတ်ႈလႆႈၼႃႇ။ လွင်ႈၽုၵ်ႇသွမ်ႈၼႆႉ လုင်းသြႃႇယၢမ်ႈလၢတ်ႈသွင်ပွၵ်ႈဝႃႈ ၼႃးတီႈမိူင်းထႆးၼႆႉ ၼႃးၵူၼ်းထႆးၼႆႉ ၶႄႇၶဝ်ၼႆႉ မႃးၶၢတ်ႇဢဝ်တီႈလိၼ်ၼႃႇ၊ ၶၢတ်ႇတီႈလိၼ်ၼႆႉ ၶိုၼ်းၽုၵ်ႇၽၵ်းမီႇၽၵ်းၵီး ၽုၵ်ႇၵူၺ်ႈ ၽုၵ်ႇတႅင် ၽုၵ်ႇၶဝ်ႈၶႄႇႁေ ပေႃးၽုၵ်ႇၵႃႈၼႆႉ ၶိုၼ်းဢဝ်မိူဝ်းၶၢႆမိူင်းၶႄႇဢႃႈ။ လုၵ်ႈၼွင်ႉၶဝ်ၼႆႉ ပဵၼ်တႆးၼမ်ၼႃႇ လုၵ်ႈၼွင်ႉၶဝ်ၼႆႉ တႆးႁဝ်းၼႆႉ လုၵ်ႈၼွင်ႉၶဝ် ႁေၵေႃႈ 1 လိူၼ်ၼႆႉ ပိူၼ်ႈလႆႈဢၢၼ်ႇသႅၼ်ၶႃႈၼႆႉ ၶၢႆၽၵ်းၶဵဝ်ဝႆႉၼႃႇ ဢၢၼ်ႇသႅၼ်ၶႃႈ။ ၵမ်းၼႆႉ ဢၼ်ပိူၼ်ႈတိုၵ်းၵၼ်တေႃႈလဵဝ်ၼႆႉ မိူင်းယူႇၶရဵၼ်းၼႆႉၼႃႇ ဢၼ်ၼႆႉ ပိူၼ်ႈၽုၵ်ႇၶဝ်ႈၶႄႇ ပိူၼ်ႈၽုၵ်ႇၶဝ်ႈၶႄႇ ၶဝ်ႈၶႄႇၼႆႉ ပိူၼ်ႈဢဝ်ၵႂႃႇႁဵတ်းတၢင်းၵိၼ်သတ်းၼႆဝႃႇ။ မိူင်းၶဝ်ၼႆႉ ၶဝ်ႈၶႄႇဢွၵ်ႇၼမ်ၼႃႇ။ မိူဝ်ႈဝႃးၼႆႉ လုင်းသြႃႇထွမ်ႇၶၢဝ်ႇ ဢၼ်ပဵၼ်ၽၢႆႇပၢႆးမၢၵ်ႈမီး မိူင်းထႆးၼႆႉ ပိူၼ်ႈလၢတ်ႈဝႃႈ ႁူဝ်ပၢၵ်ႇ 90 ၼႃႇ ႁူဝ်ပၢၵ်ႇလႂ် 90 ၼႆႉ ပိူၼ်ႈသိုဝ်ႉၶဝ်ႈၶႄႇတီႈမိူင်းၼႆႉမႃးဝႃႈ။ ၶဝ်ႈၶႄႇၼႆႉၼႃႇ ပိူၼ်ႈသိုဝ်ႉမႃးတီႈမိူင်းၼႆႉ ပိူၼ်ႈဢဝ်မႃးႁဵတ်းပဵၼ်တၢင်းၵိၼ်သတ်း လဵင်ႉပဵၼ်ၼႂ်းမိူင်းထႆးၼႆႉၼႃႇ လဵင်ႉသတ်းၵူႈမဵဝ်းမဵဝ်းၼၼ်ႉၼႃႇ ပိူၼ်ႈဢဝ်ၶဝ်ႈၶႄႇမႃးႁဵတ်းၼႆဝႃႇ။ ပေႃးဝႃႈမိူင်းၼႆႉၼႆႉ ၽုၵ်ႇၶဝ်ႈၶႄႇ ၶဝ်ၽုၵ်ႇၶဝ်ႈၶႄႇၼႆႉ ၶဝ်ၶၢႆတေႃႇမိူင်းထႆး ၶၢႆတေႃႇမိူင်းၶႄႇ ၼမ်လိူဝ်ပိူၼ်ႈဝႃႈ မိူင်းၼႆႉၼႃႇ မိူင်းဢၼ်ၶဝ်တိုၵ်ႉႁဵတ်းပွႆးတီႈ ႁဵတ်းပွႆးမၢင်ၵၼ်ဢဝ်ၼႆႉၼႃႇ ဝႃႈတိုၵ်းၵၼ်ၼႃႇ ၶဝ်တိုၵ်းၵၼ်ၼႃႇ ရတ်ႉသျႃးမႃးတိုၵ်းမိူင်းၶဝ်ၼၼ်ႉ ရတ်ႉသျႃးမႃးတိုၵ်းမိူင်းၶဝ်ၼၼ်ႉ မၼ်း ၼႂ်းသၢမ်ၸုမ်းၼႆႉ ၶဝ်တႅမ်ႈဝႃႈ ပႃလူင်ၵိၼ်ပႃဢွၼ်ႇ ၼႆဝႃႈၼၼ်ႉ။ ပႃလူင်ၵိၼ်ပႃဢွၼ်ႇ ပႃလူင်ၵိၼ်ပႃဢွၼ်ႇၵေႃႈ မိူင်းယႂ်ႇမိူင်းလူင်ၼႆႉ ႁႅင်းသင်ၵေႃႈ ယူႇၼႂ်းမိုဝ်းၶဝ်မူတ်းၼႃႇ။ ႁႅင်းဢမ်ႇၼၢတ်ႈဝႃႈ ႁႅင်းၶိူင်ႈၵွင်ႈၵၢင်ႇဝႃႈ ႁႅင်းသပ်ႉပတႃႉ ႁႅင်းလၢႆၽၢႆႇလၢႆပၢႆး ၶဝ်ယႂ်ႇ ပိူၼ်ႈႁွင်ႉဝႃႈ မိူင်းလူင်။ ၵေႃႈၼႆ သိမ်းမိူင်းဢွၼ်ႇ ၼႃႇ သိမ်းမိူင်းဢွၼ်ႇ။ ပေႃးၶဝ်ႁဵတ်းႁႂ်ႈလႆႈဢွင်ႇၵႂႃႇလႄႈ တေသိုပ်ႇပဵၼ်ထႅင်ႈၼမ်ထူၼ်ႈဢႃႉ မိူဝ်းၼႃႈမႃးၼႆႉ ပေႃးၶဝ်ႁဵတ်းႁႂ်ႈလႆႈဢွင်ႇၵႂႃႇ။ တႄႇဝႃႈ ပေႃးၵေႃႉၼႆႉ ပေႃးရႃႇၸႃႇ ၸိုဝ်ႈ ၽူႈဢွၼ်ႁူဝ်ၶဝ်ၼႆႉ ၸိုဝ်ႈဝႃႈ ပူႇတိၼ်ႇၼႆႉ ပေႃးၵေႃႉၼႆႉ ႁဵတ်းႁႂ်ႈလႆႈဢွင်ႇၵႂႃႇၼႃႇ ပိူၼ်ႈၵေႃႈတေႁဵတ်းထႅင်ႈၼမ်ၼႃႇ မိူဝ်းၼႃႈမႃး မၼ်းတေသိုပ်ႇ ပဵၼ်တူဝ်ယၢင်ႇ ယိူင်ႈၵၼ်ၵႂႃႇတီႈ ပႃလူင်ၵိၼ်ပႃဢွၼ်ႇ ပႃလူင်ၵိၼ်ပႃဢွၼ်ႇၵႂႃႇတီႈ ပေႃးဢွင်ႇၼႃႇ။ ၵူၺ်းၵႃႈ ပေႃးမၼ်းဢွင်ႇ မၼ်းၵေႃႈတေပဵၼ်တွၼ်ႈသွၼ် ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႃႇ ၵၢပ်ႈပၢၼ်တူဝ်လဵဝ်ၼႆႉ မၼ်းတေဢမ်ႇႁဵတ်းလႆႈ။ မိူဝ်ႈလဵဝ်ၼႆႉ ႁဝ်းလႆႈႁၼ် ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ်။ မိူဝ်ႈၵူႈပွၵ်ႈၼႆႉ တႃႇႁဝ်းတေလႆႈႁၼ်ၶၢဝ်ႇၼႆႉ လႆႈပိုတ်ႇတူၺ်းၼႂ်းထီႇဝီႇ ပိူၼ်ႈၵႂႃႇပေႃႉမႃးႁေ ႁဝ်းၸင်ႇၵႂႃႇလႆႈႁၼ်ၼႃႇ ၶၢဝ်ႇမိူဝ်ႈၵူႈပွၵ်ႈၼႃႇ။ မိူဝ်ႈၼႆႉသမ်ႉ ၵူၼ်းၵူႈၵေႃႉၼႃႇ ၵူၼ်းၵူႈၵေႃႉ ႁဵတ်းလႆႈၵူႈၵေႃႉၶႃႈ။ ပီႈၼွင်ႉတႆးႁဝ်း ပေႃႈမႄႈပီႈၼွင်ႉႁဝ်းၶဝ် လူဝ်ႇတူၺ်းႁႂ်ႈလႆႈပိင်ႇၺႃႇ လူဝ်ႇလႆႈမီးသတိ လူဝ်ႇလႆႈမီးသမႃႇထိ တူၺ်းၶၢဝ်ႇၼႆႉ တူၺ်းႁႂ်ႈလႆႈပိင်ႇၺႃႇ ႁႂ်ႈသူၸဝ်ႈမေႃဝႆႉ။ ပေႃးသူၸဝ်ႈမေႃဝႆႉ သူၸဝ်ႈလႆႈပိင်ႇၺႃႇ ပေႃးဝၼ်းၼိုင်ႈမႃး မိူင်းႁဝ်းသုၵ်ႉသၵ်ႉ ႁဝ်းၵေႃႈလူဝ်ႇၸႂ်ႉႁႂ်ႈၵိူတ်ႇၽွၼ်းလီ ႁႂ်ႈပဵၼ်ၽွၼ်းလီ မိူၼ်ၼင်ႇမိူင်းယူႇၶရဵၼ်းၶဝ်ၼႆႉ။ မိူင်းယူႇၶရဵၼ်းၼႆႉ ပဵၼ်ၵူၼ်းဢၼ် မူၺ်ႉပၢမ်ႉၼႆႉ မူၺ်ႉပၢမ်ႉၼႆႉ တႆးႁဝ်းဝႃႈ ဢၢႆႈႁႅင်းလူင် ဢၼ်ဝႃႈၼၼ်ႉၼႃႇ။ ဢၢႆႈႁႅင်းလူင် ဢမ်ႇၸႂ်ႈ ဢၢႆႈႁႅင်းလူင် ဢမ်ႇၸႂ်ႈ။ မူၺ်ႉပၢမ်ႉၼႆႉ ၵႂၢမ်းတႆးဝႃႈႁိုဝ် မူၺ်ႉပၢမ်ႉၼႆႉ ပေႃးၶဝ်ႁႅင်းယႂ်ႇၼႃႇ ၶဝ်ၵႂႃႇၵၼ်ႉၵၼ်ၼိူဝ်ၶဵင်ႇၼၼ်ႉ ၽႂ်လႂ်ႁႅင်းယႂ်ႇ ၵေႃႉၼၼ်ႉပေႉၼၼ်ႉၼႃႇ မၼ်းႁွင်ႉမူၺ်ႉပၢမ်ႉ ၵႂၢမ်းတႆးဝႃႈႁိုဝ်။ သုတ်းတီႈမၼ်း ၸိုဝ်ႈသဵင်ယႂ်ႇၼႂ်းၵမ်ႇၽႃႇဢႃႉ။ မိူဝ်ႈလဵဝ်ၼႆႉ မၼ်းလုၵ်ႉဢွၵ်ႇတီႈၼႂ်းဝူင်းၵၢၼ်မူၺ်ႉမၼ်းၼႃႇ ဢွၵ်ႇမႃးၵမ်းလဵဝ်ၶႃႈ။ မႃးႁွတ်ႈမိူင်းၵိူတ်ႇမၼ်းႁေဝႃႈ ၶႃႈမႃးၼုင်ႈၶူဝ်းသိုၵ်း ၶႃႈတေတိုၵ်းသိုၵ်း ၵႅတ်ႇၶႄႁႄႉဝၢၼ်ႈမိူင်းၶႃႈၼႆ။ မႃးၵမ်းလဵဝ်ၶႃႈၼႆႉ ၵူၼ်းၸိုဝ်ႈသဵင်လင် ဢၼ်ၼႂ်းလုမ်ႈၾႃႉၵမ်းလဵဝ် ပေႃးလွင်ႈမူၺ်ႉပၢမ်ႉၼႆႉၵေႃႈၼႆႉၼႃႇ ၼႆႉၼႃႇ ပိူၼ်ႈႁၵ်ႉၸိူဝ်ႉၸၢတ်ႈပိူၼ်ႈ။ ယဝ်ႉၵေႃႈ ၼၢင်းသမီး လင်တီႈသုတ်း ဢၼ်ယၢမ်ႈပဵၼ်ၼၢင်းႁၢင်ႈလီ လႆႈၼမ်ႇပၢတ်ႈၼိုင်ႈ ၼုင်ႈၶူဝ်းသိုၵ်း ပႃးၵွင်ႈဝႃႈ ၶႃႈတေတိုၵ်း ၵႅတ်ႇၶႄႁႄႉၵင်ႈ ဝၢၼ်ႈႁဝ်းမိူင်းႁဝ်း။ ႁဝ်းဢမ်ႇလႆႈထုၵ်ႇၼီႈၽႂ် ႁဝ်းဢမ်ႇပၢႆႈၵႂႃႇလႂ် ႁဝ်းတေတိုၵ်း ၵႅတ်ႇၶႄႁႄႉၵင်ႈမိူင်းႁဝ်း။ ၼႆႉၼၢင်းသမီးၵွၼ်ႇၼႃႇ ၼၢင်းသမီးဝႃႈ မၢင်းသႃးဝႃႈ။ ယဝ်ႉၵေႃႈ ၵူၼ်းပိတ်ႉပူဝ်ႇလုင်း ၵူၼ်းပိတ်ႉပူဝ်ႇလုင်း ပိူၼ်ႈၵေႃႈမႃးၼုင်ႈၶူဝ်းသိုၵ်းႁေ ဢမ်ႇလူဝ်ႇႁွင်ႉၼႃႇ ပိူၼ်ႈတိုၼ်းမႃးၵၼ်ၵူႈၵေႃႉ။ ပိူၼ်ႈႁၵ်ႉၸိူဝ်ႉၸၢတ်ႈပိူၼ်ႈ ႁၵ်ႉၽႅၼ်ႇလိၼ်ၵိူတ်ႇပိူၼ်ႈ။ ဢသၢၵ်ႈ 18 တေႃႇထိုင် 60 ၼႆႉ မႃးၵၼ်မူတ်း မီးၵႃႈလႂ်မိူင်းလႂ်ၵေႃႈမႃး။ ယဝ်ႉၵေႃႈ ၽူႈဢွၼ်ႁူဝ်ၶဝ်ၵေႃႈ လၵ်းလႅမ် မေႃလၢတ်ႈမေႃၸႃ။ ၽူႈဢွၼ်ႁူဝ်ၶဝ်ဝႃႈ ၽႂ်ၵေႃႈလႆႈ ယိၼ်းလီၵူႈၵေႃႉ ၵူၼ်းဢၼ်မေႃတိုၵ်းသိုၵ်း မႃးၸွႆႈႁဝ်းၶႃႈတိုၵ်းသိုၵ်းသေၵမ်းၶႃႈ။ ပႃးၵွင်ႈမႃးၵေႃႈလႆႈ ဢမ်ႇပႃးမႃးၵေႃႈလႆႈ ပေႃးဢမ်ႇပႃးမႃးၵေႃႈ ယၢမ်ႈမီးတူဝ်ထူပ်းတိုၵ်းသိုၵ်းၼႆႉ မႃးၸွႆႈႁဝ်းတိုၵ်းသိုၵ်း ၶႅၼ်းတေႃႈမႃးၸွႆႈႁဝ်းၶႃႈ ႁဝ်းၶႃႈယိၼ်းလီႁပ်ႉတွၼ်ႈၶႃႈၼႆ။ ၽူႈဢွၼ်ႁူဝ်ၶဝ်ၵေႃႈ လၵ်းလႅမ် ယဝ်ႉၵေႃႈ မေႃလၢတ်ႈမေႃၸႃၼႃႇ။ ၽႂ်ၵႃႈလႂ်ၵေႃႈယဝ်ႉ ဢမ်ႇလူဝ်ႇဝႃႈပဵၼ်မိူင်းၼၼ်ႉ ဢမ်ႇလူဝ်ႇဝႃႈပဵၼ်ၸၢဝ်းၶိူဝ်းၼၼ်ႉၼႃႇ ပေႃးဝႃႈၽူႈဢွၼ်ႁူဝ်ၶဝ်လၵ်းလႅမ်ၼႃႇ ၶဝ်ဢွၵ်ႇမႃးလၢတ်ႈဝႃႈ ၽႂ်ၵေႃႈလႆႈ ပေႃးဝႃႈယၢမ်ႈမီးတူဝ်ထူပ်း ၼႂ်းၵၢၼ်တိုၵ်းသိုၵ်း မေႃတိုၵ်းသိုၵ်း ပေႃးၼႆ မႃးၶႃႈ မႃးၸွႆႈႁဝ်းၶႃႈတိုၵ်းသိုၵ်း။ ပေႃးပႃးၵွင်ႈမႃးၵေႃႈလႆႈ ပႃးၵွင်ႈပႃးၶိူင်ႈမႃးၵေႃႈလႆႈ မႃးၸွႆႈႁဝ်း။ ဢမ်ႇပႃးမႃးၵေႃႈလႆႈ ပေႃးယၢမ်ႈမီးၵၢၼ်တူဝ်ထူပ်းတိုၵ်းသိုၵ်း မႃးၸွႆႈႁဝ်းၶႃႈတိုၵ်းၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈမႃးယဵပ်ႇဝၢၼ်ႈမိူင်းႁဝ်းၼႃႇ မၼ်းၸဝ်ႈမေႃလၢတ်ႈၼႃႇ ၽူႈဢွၼ်ႁူဝ်ၶဝ်ၵေႃႈမေႃလၢတ်ႈ။ ၽူႈဢွၼ်ႁူဝ်ၶဝ်ၼႆႉ မိူဝ်ႈၵူႈပွၵ်ႈၵေႃႈ ပဵၼ်မၢင်းသႃးဝႃႈ ပဵၼ်မၢင်းသႃး ပဵၼ်မၢင်းသႃးႁေၵေႃႈ သမ်ႉ ပိူၼ်ႈဢမ်ႇႁဵတ်း ပ ပွႆးလိူၵ်ႈတင်ႈ မၼ်းသမ်ႉၶႄႉၶဵင်ႇ သမ်ႉလႆႈပေႉၼႃႇ။ ပေႃးပေႉ မၼ်းလႆႈၶိုၼ်ႈပဵၼ်ႁူဝ်ပဝ်ႈဝၢၼ်ႈမိူင်းၼႃႇ။ မၼ်းၸဝ်ႈမေႃႁူႉဝႃႈ ၵူၼ်းမိူင်းၼႆႉ ႁႅင်းၸႂ်ၼႆႉ ယူႇတီႈၽူႈဢွၼ်ႁူဝ်ၼႃႇ။ မၼ်းၸဝ်ႈဢွၵ်ႇမႃးလၢတ်ႈ ၵမ်းၵမ်းဢွၵ်ႇမႃးလၢတ်ႈဝႃႈ ႁဝ်းဢမ်ႇၵႂႃႇလႂ်ၼႃႇ၊ ႁဝ်းယူႇၼႂ်းမိူင်းၼႆႉ ႁဝ်းဢမ်ႇပၢႆႈၵႂႃႇလႂ်။ ဢမ်ႇလိူဝ်သေပိူၼ်ႈတၢင်ႇမိူင်းႁွင်ႉဝႃႈ မႃးလႄႈ တေသူင်ႇႁိူဝ်းမိၼ်ပၼ်ၼေႃႈ တေသူင်ႇၵႃးပၼ် တေဢဝ်မႃးႁႂ်ႈလွတ်ႈၽေးၼႆ မၼ်းဝႃႈ ၵဝ်ဢမ်ႇၵႂႃႇ ၵဝ်ၶႃႈဢမ်ႇၵႂႃႇတၢင်းလႂ်၊ ၵဝ်ၶႃႈဢမ်ႇလူဝ်ႇၵႃးဢၼ်လွတ်ႈၽေး ၵဝ်ၶႃႈဢမ်ႇလူဝ်ႇၶိူင်ႈမိၼ်ဢၼ်ပၢႆႈ၊ ၵဝ်ၶႃႈလူဝ်ႇမၢၵ်ႇၵွင်ႈ ႁႂ်ႈသူၸဝ်ႈၸွႆႈမၢၵ်ႇၵွင်ႈပၼ်ၶႃႈ။ ၶႃႈႁေ တင်းၵူၼ်းမိူင်းၶႃႈႁေ ႁဝ်းၶႃႈတေတိုၵ်း ယၢၼ်ႇသူႇဢၼ်မႃးယဵပ်ႇဝၢၼ်ႈမိူင်းႁဝ်းဢေႃႈၼႃႇ။ တိုၵ်းလိုပ်ႈပႅတ်ႈယၢၼ်ႇသူႇဢၼ်မႃးယဵပ်ႇဝၢၼ်ႈမိူင်းႁဝ်းဢေႃႈၼႃႇ။ မၼ်းၸဝ်ႈလၢတ်ႈၸိူင်ႉၼၼ် ၵမ်းၵမ်းလၢတ်ႈ ၵမ်းၵမ်းလၢတ်ႈ မၼ်းၵႆႉၵႆႉလၢတ်ႈ။ ပေႃးလၢတ်ႈၼႆ ၵူၼ်းမိူင်းၼႆႉသမ်ႉ ၵျိူၵ်ႈမၼ်းၼႃႇ ပေႃးဝႃႈႁၢင်ႈလီ မၼ်းပဵၼ်မၢင်ႇသႃႇ။ ၵမ်းၼႆႉသမ်ႉ မိူင်းလႆႈပဵၼ်မၢင်ႇသႃႇမႂ်ႇမႂ်ႇၼႆႉ ႁၢင်ႈလီၼေႃႈ။ ပေႃးၵႂႃႇတၢင်းလႂ်ၼႆႉ တီႈလုမ်းၼႆႉ ပိူၼ်ႈဢဝ်ႁၢင်ႈႁႂ်ႈႁွႆႈဝႆႉၸွမ်းလုမ်း ႁွႆႈဝႆႉၸွမ်းလုမ်းၸွမ်းၸၢႆး။ မၼ်းသမ်ႉၵႂႃႇပၼ်ႁႅင်းၸႂ်ၵူၼ်းမိူင်းဝႃႈႁိုဝ်ၼႆ သူဢမ်ႇလူဝ်ႇဢဝ်ႁၢင်ႈႁဝ်းၼၼ်ႉႁွႆႈဝႆႉလူး၊ သူလူဝ်ႇၶတ်းၸႂ် ႁဵတ်းႁႂ်ႈလုၵ်ႈလၢၼ်ႁဝ်းၼႆႉ မီးၼမ်ႉၵတ်ႉ မီးၸႂ်ႁၵ်ႉၸိူဝ်ႉၶိူဝ်း မီးၸႂ်ႁၵ်ႉဝၢၼ်ႈမိူင်း မီးၸႂ်ႁၵ်ႉၸိူဝ်ႉၸၢတ်ႈ ႁႂ်ႈပဵၼ်ၼေႃႇတႅၼ်းၶိူဝ်း ဢုပ်ႉပိူင်ႇဝၢၼ်ႈမိူင်း ပူၵ်းပွင်ဝၢၼ်ႈမိူင်းႁဝ်း ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပိူင်ၼၼ်ႉ မိူၼ်ၼင်ႇပိူၼ်ႈၼၼ်ႉဢေႃႈ ၼႃႇ။ ၵႂႃႇသွၼ်ပၼ်ၸိူင်ႉၼၼ် ဢမ်ႇလူဝ်ႇတူၺ်းႁဝ်း ႁဝ်းလူဝ်ႇတူၺ်းလုၵ်ႈလၢၼ် ႁႂ်ႈၶဝ်ပဵၼ်ၵူၼ်းလၵ်းလႅမ် မီးတၢင်းႁူႉ ပဵၼ်ၵူၼ်းလီ မေႃႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း မေႃႁၵ်ႉၸိူဝ်ႉၶိူဝ်း ပဵၼ်ၼေႃႇတႅၼ်းၶိူဝ်း သိုပ်ႇပုတ်ႈတိၼ်တၢင်မိုဝ်းႁဝ်း ၵႂႃႇဝၼ်းတၢင်းမိူဝ်းၼႃႈ လူဝ်ႇႁဵတ်းၸိူင်ႉၼၼ်ဢေႃႈ ၼႃႇ။ ၽိူဝ်ႇတႃႇသူဢဝ်ထၢတ်ႈပုင်ႇႁဝ်းမႃးႁွႆႈၼႆႉ ႁႂ်ႈၵူၼ်းၵူႈၵေႃႉၼႆႉ သႂ်ႇၸႂ် ပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇ သွၼ်လုၵ်ႈလၢင်းၸဝ်ႈၵဝ်ႇ ႁႂ်ႈမေႃႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈမေႃႁၵ်ႉၽႅၼ်ႇလိၼ်ဝၢၼ်ႈမိူင်းတူဝ်ၵဝ်ႇ ၼႃႇ။ မၼ်းၸဝ်ႈမေႃဢုပ်ႇမေႃလၢတ်ႈ မေႃဢုပ်ႇမေႃလၢတ်ႈၼႃႇ။ ၶေႃႈၵႂၢမ်းမၼ်းၸဝ်ႈၼိုင်ႈၶေႃႈ ၵေႃႈမီးၵႃႈၶၼ်လိူဝ်ၶမ်းဢႃႉၼႃႇ။ ၶေႃႈၵႂၢမ်းၼႆႉ ၸင်ႇဝႃႈပဵၼ်ၽူႈဢွၼ်ႁူဝ်ၼႆႉ ၶေႃႈၵႂၢမ်းၼိုင်ႈၶေႃႈ ဢမ်ႇလူဝ်ႇလၢတ်ႈၼမ် ၽူႈဢွၼ်ႁူဝ်ၼႆႉ လၢတ်ႈသွင်သၢမ်ၶေႃႈၵေႃႈ လၢတ်ႈတီႈၼဵတ်ႉၼဵတ်ႉ လၢတ်ႈတီႈၶႅမ်ႉၶႅမ်ႉ သိုဝ်ႉလႆႈႁူဝ်ၸႂ်ပိူၼ်ႈၼႃႇ သိုဝ်ႉလႆႈႁူဝ်ၸႂ်ပိူၼ်ႈ။ မိူဝ်ႈဢႃႇၸၢၼ်ႇၶူင်ပဵင်း တေမႃးဢုပ်ႉမိူင်းတႆးဝႃႈ ၵူႈပွၵ်ႈၼႆႉၼႃႇ၊ မိူဝ်ႈၵူႈပွၵ်ႈၼႆႉ ၶႄႇၼႆႉမႃးတိုၵ်းတႆးၼႆႉ တိုၵ်းၵႃႈႁိုဝ်ၵေႃႈ ပေႃးၶႄႇမိူဝ်းၵေႃႈ ၶိုၼ်းမီးၶိုၼ်း၊ ပေႃးၶႄႇမိူဝ်းၵေႃႈ မီးၶိုၼ်း။ ၵမ်းၼႆႉ ဢႃႇၸၢၼ်ႇၶူင်ပဵင်းၼႆႉ မၼ်းထၢမ် ဢၼ်ယၢမ်ႈမႃးမိူင်းတႆးဝႃႈ မႃးတႂ်ႈ ၸဝ်ႈယၢမ်ႈၵႂႃႇမိူင်းတႆးမႃးလၢႆပွၵ်ႈၵေႃႈ ၵူၼ်းတႆးၼႆႉ ႁဝ်းတေႁဵတ်းႁိုဝ်ၼႆ။ မႃးတႂ်ႈလၢတ်ႈဝႃႈ တိုၵ်းၸႂ်ပဵၼ်ၼိုင်ႈ တိုၵ်းမိူင်းပဵၼ်လွင်ႈၼႆဝႃႈ။ မၼ်းလၢတ်ႈၶေႃႈၼႆႉ လၢတ်ႈသွင်ၶေႃႈၵူၺ်း။ ၵမ်းၼႆႉ သြႃႇၶူင်ပဵင်းဝႃႈ ဢလူဝ်း လၢတ်ႈသွင်ၶေႃႈၵူၺ်း ဢမ်ႇပႆႇပွင်ႇၸႂ်သေ ၶိုၼ်းမႃးသပ်းလႅင်းၼႄဢိတ်းၵႃႈ ဢဝ်ၵႂၢင်ႈၵႂၢင်ႈၵႃႈၼႆဝႃႈ။ ဢေႃႈ ၸိူင်ႉၼႆၶႃႈ သြႃႇႁဝ်းၼႆဝႃႈ။ ပီႈၼွင်ႉတႆးၼႆႉ ႁဵတ်းၵေႃႉပီႈၼွင်ႉတႆးၼႆႉ ပေႃးဢဝ်လၢႆးၵျၢမ်းတေႃႇၶဝ်ၼႆ ပၢၵ်ႇပီႁဵင်ပီၵေႃႈ ဢမ်ႇပေႉၶဝ်လႆႈၼႃႇ။ လူဝ်ႇဢဝ်လၢႆးလီႁေ ႁဵတ်းၵေႃႉၶဝ် ႁႂ်ႈၶဝ်ယုမ်ႇၸႂ် ႁႂ်ႈလႆႈၸႂ်ၶဝ် ႁႂ်ႈၶဝ်ယုမ်ႇၸႂ်ႁဝ်း ႁဵတ်းၵေႃႉၵၼ်လႆႈၼၼ်ႉ ပဵၼ်ထီႉၼိုင်ႈ။ ထီႉသွင် ၸင်ႇၵွႆႈ တမ်းဝၢင်းမူႇပိူင်ဝၢၼ်ႈမိူင်းၶႃႈ။ ထၢင်ႇလၢင်ႇၸိူင်ႉၼၼ် ၸင်ႇဝႃႈ တိုၵ်းၸႂ်ပဵၼ်ၼိုင်ႈ တိုၵ်းမိူင်းပဵၼ်လွင်ႈ၊ တိုၵ်းၸႂ်ပဵၼ်ၼိုင်ႈ တိုၵ်းမိူင်းပဵၼ်သွင် ၸင်ႇဝႃႈၸိူင်ႉၼၼ်။ ၸင်ႇဝႃႈ ၵူၼ်းဢၼ်တေပဵၼ်ၽူႈၼမ်းၼႆႉၼႃႇ ဢမ်ႇလူဝ်ႇလၢတ်ႈၶိူဝ်းသိုၵ်းလူး၊ လူဝ်ႇလၢတ်ႈၶေႃႈၵႂၢမ်း ဢဝ်ၼမ်ႉၸႂ်ၵူၼ်းၼၼ်ႉၼႃႇ။ ၶေႃႈၼၼ်ႉၼႃႇ လမ်ႇလွင်ႈလိူဝ်ပိူၼ်ႈ၊ သိုဝ်ႉလႆႈႁူဝ်ၸႂ် သိုဝ်ႉလႆႈၼမ်ႉၸႂ်ၼႃႇ။ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၼႂ်းသၢမ်ၸုမ်းၼႆႉ မီးၵူၼ်းၵေႃႉၼိုင်ႈ ၸိုဝ်ႈဝႃႈ ၸူဝ်းသူဝ်ႇ ၸိုဝ်ႈဝႃႈ ၸူဝ်းသူဝ်ႇ။ ၸူဝ်းသူဝ်ႇၼႆႉ ပဵၼ် ပဵၼ်ၵူၼ်းဢၼ်ထွမ်ႇပိူၼ်ႈလၢတ်ႈ ၵူႈၵေႃႉ ၵူႈၵေႃႉၼႃႇ။ တီႈပိုၵ်ႉသႃမၼ်းၼႆႉ တီႈတိူင်ႇပၢင်ႇမၼ်းၼႆႉ မီးပဵၼ်ႁဵင်သွင်ႁဵင်ဝႃႈ မၼ်းဢဝ်မႃးဝႆႉႁိမ်းမၼ်းၼႆႉ မၼ်းတိူင်ႇပၢင်ႇ မၼ်းၵႂႃႇဢုပ်ႇ မၼ်းၵႂႃႇယွၼ်းတၢင်းႁူႉ တီႈၵူၼ်းမီးတၢင်းႁူႉၼႆႉ မီးပဵၼ်ႁဵင်သွင်ႁဵင်ဢႃႉ မၼ်းလဵင်ႉဝႆႉ ၵူၼ်းမီးတၢင်းႁူႉၼႆႉ။ ပေႃးဝႃႈ မၼ်းတေႁဵတ်းသင်ၼႆၼႆႉ မၼ်းတေႁွင်ႉၵူၼ်းဢၼ် တီႈမၼ်းဝႆႉၸႂ် တီႈဢၼ်မီးတၢင်းႁူႉၼႆႉ မႃးလၢတ်ႈဢွၼ်တၢင်း ၶဝ်တေႁဵတ်းၸိူင်ႉၼႆ ၸဝ်ႈႁၼ်ထိုင်ၸိူင်ႉႁိုဝ် ယဝ်ႉၵေႃႈ တေလႆႈၸိူင်ႉႁိုဝ် ယဝ်ႉၵေႃႈ ၽွၼ်းလီတေမီးၸိူင်ႉႁိုဝ် ၽွၼ်းၸၢင်ႈတေမီးၸိူင်ႉႁိုဝ် မၼ်းႁွင်ႉမႃးတိူင်ႇပၢင်ႇ ယဝ်ႉၵေႃႈ လၢတ်ႈၼႄမူတ်း ၶေႃႈၵႂၢမ်းဢၼ်ၼၼ်ႉ တေလၢတ်ႈၼႄ မိူဝ်ႈၼၼ်ႉ ပေႃးၵေႃႉၼၼ်ႉ ၽၢၼ်ႇၵႂႃႇၼႆ မၼ်းၵေႃႈပႆႇဝႆႉၸႂ်ၵေႃႉၼၼ်ႉ ၵေႃႉလဵဝ်ၼႆႉ မၼ်းၵေႃႈဝႆႉၸႂ် မၼ်းၶိုၼ်းၵႂႃႇႁွင်ႉမႃးထႅင်ႈ သၢမ်ၵေႃႉ ႁွင်ႉမႃးၵမ်းၵေႃႉ ၵမ်းၵေႃႉ မႃးထၢမ် ပေႃးၼႂ်းသၢမ်ၵေႃႉၼၼ်ႉဝႃႈ ႁၼ်ပဵၼ်သဵၼ်ႈတၢင်းလဵဝ်ၵၼ် မၼ်းၸင်ႇၵွႆႈလၢတ်ႈၶေႃႈၵႂၢမ်းဢၼ်မၼ်းတေပရၵၢတ်ႇဢွၵ်ႇ ႁႂ်ႈၵူၼ်းလႆႈယိၼ်းတင်းၼမ်ၼႃႇ။ မိူဝ်ႈမၼ်းပႆႇလၢတ်ႈပၼ်ပိူၼ်ႈႁူႉလၢႆၵေႃႉၼႆႉ မၼ်းတိူင်ႇပၢင်ႇၵၼ် မၼ်းမီးတီႈပိုင်ႈတိူင်ႇပၢင်ႇၼမ်။ ၵမ်းလိုၼ်းသုတ်းမၼ်းၼႃႇ သိမ်းလႆႈတင်းမူတ်း မိူင်းၶႄႇတင်းမူတ်းဢႃႉ သိမ်းလႆႈမူတ်းၼႃႇ မိူဝ်ႈၵွၼ်ႇၼႃႇ။ ၸင်ႇ ပေႃးႁဝ်းတူၺ်းလိၵ်ႈၼႆႉ ဢၼ်လိၵ်ႈဢၼ်လုင်းသြႃႇဝႃႈ သၢမ်ၵေႃႉ သၢမ်ၵေႃႉၼႆႉ မၼ်းလီဢၢၼ်ႇလႆႈၵူႈပၢႆးပၢႆးၼႃႇ လႆႈလွင်ႈယူႇသဝ်း ႁဵတ်းသူၼ် ႁဵတ်းၼႃး ယူႇသဝ်းၼႂ်းဝၢၼ်ႈၼႂ်းၼႃးၵေႃႈလႆႈ ႁဵတ်းၵၢၼ်သင်ၵေႃႈလႆႈ မၼ်းမီးသိပ်းသၢမ်သႅၼ်ပိူင် ယူႇၼႂ်းၼၼ်ႉၼႃႇ။ ဢဝ်ၶႃႈ ႁႄႇလူဝ်ႇၶႃႈ။ ဢဝ် လၢတ်ႈတေႃႇၽႂ်ၶႃႈ။ ႁႃး တေသင်ၶႃႈ။ ဢေႃႈ ၵေႃႈလၢတ်ႈထႅင်ႈၵမ်းလူး တေဢဝ်ၵၼ်ႁႃႉ။ ဢေႃႈ တွင်းမၼ်းမႅၼ်ႈၵၼ်ၼႆႁႃႉ။ ဢေႃႈၶႃႈ မႅၼ်ႈၶႃႈ ဢေႃႈ မႅၼ်ႈၶႃႈ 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 ထုၵ်ႇၵၼ်ၼေႃႈၶႃႈၼႃႈ မႅၼ်ႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ပေႃးၽႂ်လႂ်ၶႂ်ႈဢၢၼ်ႇၼႃႇ တိုၵ်ႉၵိုတ်းယူႇၶႃႈၼႃႇ ပပ်ႉလိၵ်ႈ သၢမ်ၵေႃႉ သၢမ်ပီႈၼွင်ႉၼႃႇ။ သၢမ်ၵေႃႉ သၢမ်ပီႈၼွင်ႉ ၵေႃႉၼိုင်ႈၸိုဝ်ႈဝႃႈ လဝ်ႉပီႇ၊ ၵေႃႉၼိုင်ႈၸိုဝ်ႈဝႃႈ ၵူၼ်းဢူး၊ ၵေႃႉၼိုင်ႈၸိုဝ်ႈဝႃႈ တဵဝ်းႁုၺ်။ ၶဝ်သၢမ်ၵေႃႉ ၶဝ်ႁၵ်ႉၵၼ်။ မိူဝ်ႈတႄႇၼႆႉ ပဵၼ်ၵူၼ်းႁူႉၸၵ်းၵၼ် ၵူၺ်းၵႃႈ ၶဝ် ၼင်ႇႁိုဝ်တေမၼ်ႈၵိုမ်းၼၼ်ႉ ၶဝ်တိူင်ႇၽႃႉဝၢၼ်ႈၽီ ယွၼ်းပဵၼ်ပီႈၼွင်ႉၵၼ်။ ၵေႃႉလႂ်ဢသၢၵ်ႈယႂ်ႇပဵၼ်ပီႈ ႁမ်ႉတၢမ်းလူင်းမႃးပဵၼ်ၼွင်ႉ လဵၵ်ႉလူင်းၵႂႃႇပဵၼ်ၼွင်ႉ ဢၼ်ၼႆႉ ဢဝ်ဢသၢၵ်ႈဝႃႈၼႃႇ ႁႄႉလႄႈ ပဵၼ်သၢမ်ပီႈၼွင်ႉ။ ၶဝ်ႁဵတ်း ပဵၼ်ဢပုမ်ႇၵေႃႈၸႂ်ႈ ပဵၼ်ပိုၼ်းၵေႃႈၸႂ်ႈၼႃႇ။ ၵူၺ်းၼႃႇ မိူဝ်ႈလဵဝ်ၼႆႉ ၼႂ်းမိူင်းၶႄႇၼႆႉ လႆႈထီႉသီႇၼႃႇ လႆႈထီႉသီႇ လွင်ႈဢၼ် ၼႂ်း လွင်ႈတၢင်းဢၼ်လင်လင်လႄႈ ဢၼ်လီလီၼႆႉ မၼ်းမီးထီႉၼိုင်ႈ ထီႉသွင် ထီႉသၢမ် ထီႉသီႇ ႁႂ်ႈၼႆႉ ၼႆႉပဵၼ်ထီႉသီႇ လႆႈဝႃႈပဵၼ်လင်ထူၼ်ႈၼေႃႈ ၼႆဝႃႈ ထီႉသီႇၼႆႉၼေႃႈ။ မၼ်းၽႄႈလူင်းၵႂႃႇၼႂ်းၵမ်ႇၽႃႇၼႆႉ မီးပဵၼ်လၢႆလၢႆမိူင်းဢႃႉ။ မိူဝ်ႈဝၼ်းပူၼ်ႉၼႆႉ လႆႈမီး လႆႈႁၼ်ပိူၼ်ႈတႅမ်ႈဝႆႉ မီး 20 ပၢႆၼႃႇ မိူင်းပွင်း တီႈပိူၼ်ႈဢဝ်ၵႂႃႇပိၼ်ႇပဵၼ်လိၵ်ႈၽႂ်လိၵ်ႈမၼ်းႁႂ်ႈလႆႈ သွၼ်ၵၼ်ၼႂ်းႁူင်းႁဵၼ်းၼႆႉၼႃႇ မီးမိူင်းပွင်း 20 ပၢႆ။ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉ ပဵၼ်လိၵ်ႈတႆးယဝ်ႉၼႃႇၼေႃႈ ပဵၼ်လိၵ်ႈတႆးယဝ်ႉ။ ပေႃးထၢမ်ဝႃႈ ၶႅမ်ႉဢဝ်ႁႃႉၼႆၵေႃႈ ဢမ်ႇပႆႇၶႅမ်ႉၵေႃႈ ၵူၺ်းဝႃႈ ၵူၼ်းပိၼ်ႇၵေႃႉထီႉၼိုင်ႈၵူၺ်းၼႃႇ။ ပေႃးဝႃႈ ၽႂ်လႂ်ပေႉဝေႃးႁႃႇရတႆးလီလီၼႆၵေႃႈ ပိၼ်ႇထႅင်ႈၼႃႇ။ ပေႃးထၢမ်ဝႃႈ ၸွင်ႇၶၢႆလီႁႃႉၼႆ ၵေႃႈၶၢႆလႆႈယူႇၼႃႇ။ မၼ်းၵေႃႈဢမ်ႇသုမ်းၼႃႇ ဢမ်ႇၶၢတ်ႇထုၼ်းၼၼ်ႉၵႃႈ မၼ်းၵေႃႈဢမ်ႇသုမ်း။ ႁဝ်းၶႃႈလူင်းဢလၢင်းၵႂႃႇၼႃႇ တင်းမူတ်းမီးႁႃႈပပ်ႉ လူင်းဢလၢင်းၵႂႃႇ မၼ်းၵေႃႈ မိူဝ်ႈလဵဝ်လႆႈဢမျၢတ်ႈမႃးၼႃႇ ၵေႃႈဢလၢင်းၵေႃႈလႆႈၶိုၼ်း ၶၢႆၵႂႃႇတၢင်းၼႃႈၵေႃႈ တေပဵၼ်ဢမျၢတ်ႈဢတူဝ်းၼႃႇ။ မၼ်းၵေႃႈလႆႈၸႂ်ႉၶၢဝ်းယၢမ်းၼႃႇ။ ဝႃႈပပ်ႉလိၵ်ႈၼႆႉ လႆႈၸႂ်ႉၶၢဝ်းယၢမ်း 3 ပီ ၸိူင်ႉၼႆၶႃႈၼႃႇ မၼ်းၸင်ႇၵွႆႈႁၼ်ၶိုၼ်းဢလၢင်းမၼ်း။ ၵူၺ်းၵႃႈ သူၸဝ်ႈ ၸိူဝ်းသူၸဝ်ႈပဵၼ်သထေး မၢၵ်ႈမီးငိုၼ်းၼၼ်ႉ ထုၵ်ႇလီႁဵတ်းၼႃႇ ၵိုင်ႇလီႁဵတ်းၼႃႇ ဢမ်ႇဝႃႈပပ်ႉ ပေႃႈသွၼ်လုၵ်ႈပဵၼ်သထေး ဢမ်ႇဝႃႈ ပပ်ႉသၢမ်ၵေႃႉ ထုၵ်ႇလီႁဵတ်းၼမ်ၼမ် ႁဵတ်းဝႆႉပၼ်ပဵၼ်ဢမူၺ်ႇလုၵ်ႈလၢင်း ၵႂႃႇဝၼ်းမိူဝ်းၼႃႈ။ ပေႃးဝႃႈ ႁဝ်းၶႃႈၼႆႉတႄႉ ၵိူတ်ႇမႃးႁေၵေႃႈ ဢမ်ႇႁိုင်ၼၼ်ႉ မၼ်းၵေႃႈတၢႆၵႂႃႇႁင်းၽႂ်မၼ်းဢႃႉ။ ပေႃးႁဝ်းၶႃႈႁဵတ်းဝႆႉၼႆ မၼ်းတေပဵၼ်ဢမူၺ်ႇ မိူၼ်ၼင်ႇၸဝ်ႈၵၢင်းသိူဝ်ၶဝ်ၸဝ်ႈ ႁဵတ်းဝႆႉ ၸႃႇတိသရၺၢၼ်ႇၼႆႉ မၼ်းပူၼ်ႉမႃးပဵၼ် 400 ပီဢႃႉ မီးၵူၼ်းပေႃႉတႃႇသေႇၶႃႈၼႃႇ။ ၸုပ်ႈယဝ်ႉၸုပ်ႈ ပိူၼ်ႈတိုၼ်းပေႃႉသိုပ်ႇ သိုပ်ႇၶၢႆၵၼ်မႃးတေႃႇတေႃႇလဵဝ်။ ႁဵတ်းသင်လႄႈ မီးၵူၼ်းပေႃႉၼႆ ၵွပ်ႈပိူဝ်ႈဝႃႈ မၼ်းတိုၵ်ႉမီးၵူၼ်းဢၢၼ်ႇမၼ်းၶႃႈၼႃႇ ၼႃႇ မၼ်းတိုၵ်ႉမီးၵူၼ်းတူၺ်း ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ဢၼ်ဝႃႈၼၼ်ႉ ပပ်ႉလိၵ်ႈၸဝ်ႈၵၢင်းသိူဝ်ၼၼ်ႉ ပူၼ်ႉမႃးပဵၼ် 400 ပီဢႃႉ ၼႃႇ မၼ်းၵေႃႈ မီးမႃးတေႃႇထိုင်ဝၼ်းမိူဝ်ႈၼႆႉ။ ပေႃးပပ်ႉလိၵ်ႈဢၼ်ႁဝ်းၶႃႈႁဵတ်းတူဝ်လဵဝ်ၼႆႉ သင်ဝႃႈ ပေႃးႁဝ်းၶႃႈဝူၼ်ႉဝႃႈမီးၽွၼ်းလီၼႃႇ ၵူၼ်းဢၼ်ဝူၼ်ႉမိူၼ်ႁဝ်းၵေႃႈတေမီးယူႇ။ သင်ႁဝ်းႁဵတ်းဝႆႉပဵၼ်ပပ်ႉပဵၼ်ပပ်ႉ မိူဝ်ႈလဵဝ်ႁဵတ်းဝႆႉ မၼ်းပဵၼ်ဢမူၺ်ႇ တႃႇလုၵ်ႈလၢၼ်ဝၼ်းမိူဝ်းၼႃႈ။ ပေႃးၶဝ်ၵိူတ်ႇမႃးဝၼ်းတၢင်းလင်ၼႃႇ ၵူၼ်းထဝ်ႈတၢႆၵႂႃႇ ၵူၼ်းၼုမ်ႇမႃးတႅၼ်းၵေႃႈ တေပဵၼ်ဢမူၺ်ႇၶဝ်။ မၼ်းဢၼ်ႁဝ်းၶႂ်ႈႁႂ်ႈပဵၼ်ၼၼ်ႉ မၼ်းတေပဵၼ်။ ႁဝ်းၶႂ်ႈႁႂ်ႈၸိူဝ်ႉၸၢတ်ႈႁဝ်းၶိုၼ်ႈယႂ်ႇမိူၼ်ၼင်ႇပိူၼ်ႈ ႁဝ်းၶႂ်ႈႁႂ်ႈဝၢၼ်ႈမိူင်းႁဝ်းၶိုၼ်ႈယႂ်ႇမိူၼ်ၼင်ႇပိူၼ်ႈ ႁဝ်းလူဝ်ႇႁဵတ်းဝႆႉ။ ႁဵတ်းဝႆႉ လိၵ်ႈၼႆႉ မၼ်းၵႂႃႇတၢင်းလႂ်လႃႇ မၼ်းတိုၼ်းလႆႈဢၵျူဝ်း။ မိူဝ်ႈၵူႈပွၵ်ႈ ၶႃႈဝူၼ်ႉဝႃႈ မီးၵူၼ်းမီးပိၺ်ႇၺႃႇတႆးႁဝ်းၼႆႉ ၶႅမ်ႉၵႄႈ ၵူၺ်းၵႃႈ လွၵ်းလၢႆးႁဵတ်း တေပိူင်ႈၵၼ်တင်းမၢၼ်ႈၶဝ်။ မၢၼ်ႈၶဝ်ၼႆႉ ပေႃးၶဝ်မီးပပ်ႉလိၵ်ႈဢၼ်ၼိုင်ႈၼႆၼႆႉ ၶဝ်ဢဝ်ၵႂႃႇတီႈမၼ်းတလေး ၶဝ်ၵႂႃႇပေႃႉ 2000 ပပ်ႉ ႁေၵေႃႈ ၸႅၵ်ႇၵႂႃႇၵူႈဝဵင်း လႅင်းၽႄႈ။ ၵမ်းၼႆႉ ပပ်ႉလိၵ်ႈတႆးႁဝ်း ၼမ်ထူၼ်ႈဢႃႉ။ ဢၼ်ၸဝ်ႈၶူးမေႃႁဝ်း ထၢမ်ၼင်ႈႁဵတ်းတႅမ်ႈ ၶၢဝ်းတၢင်းဢၼ်တႅမ်ႈၼႆႉ ၸႂ်ႉၶၢဝ်းယၢမ်းပဵၼ် 2 လိူၼ် လိူၼ်ပၢႆ ဢၼ်ၼၼ်ႉၵေႃႈ 2 လိူၼ် 3 လိူၼ် ယဝ်ႉပပ်ႉၵူၺ်း 2 လိူၼ်ပၢႆၼႆႉ ယဝ်ႉပပ်ႉၵူၺ်း။ ၵမ်းၼႆႉ ၸဝ်ႈတႃႇၼဢၼ်လူႇၼႆႉၵေႃႈ ၶၢမ်ႇလူႇတၢၼ်းၼႆႉ ၼမ်ၼႃႇ လူႇပၼ်ၸဝ်ႈၸရေးဢၼ်တႅမ်ႈၵေႃႈၼမ်။ ပေႃးယဝ်ႉၼႆသမ်ႉ ၶႂ်ႈယၢတ်ႇၼမ်ႉ ပေႃးၶႂ်ႈယၢတ်ႇၼမ်ႉၼႆသမ်ႉ ႁဵတ်းပွႆးၸႃႇၵ ႁဵတ်းပွႆးၸႃႇၵ လဵင်ႉၶဝ်ႈလီၽၵ်းဝၢၼ်ထႅင်ႈ 3 ဝၼ်း သမ်ႉၸၢင်ႈၸရေးမႃးႁေႃးၶိုၼ်း ထွမ်ႇလိၵ်ႈထွမ်ႇထမ်း ႁဵတ်းပွႆး ၸႃႇၵ လူႇတၢၼ်းယၢတ်ႇၼမ်ႉ တေႃႇထိုင်ယဝ်ႉၼႃႇ။ တူၼ်ႈတိုၼ်းဢၼ်ပပ်ႉလိၵ်ႈပပ်ႉၼၼ်ႉၼႃႇ ယႂ်ႇထူၼ်ႈဢႃႉ သုင်ထူၼ်ႈဢႃႉ သုင်လိူဝ်မၢၼ်ႈ ဢၼ်ၵႂႃႇႁဵတ်းတီႈမၼ်းတလေးၼၼ်ႉၼႃႇ။ ပေႃးဝႃႈမၢၼ်ႈႁဵတ်းပပ်ႉၼႆႉ ၶဝ်မီးပပ်ႉလဵဝ်ဢႃႉၼႃႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ပၢၼ်ႁဝ်းဢၢၼ်ႇလိၵ်ႈ ပီႇမူၼ်းၼိၼ်း ပေႃးဝႃႈတႆးပွႆး ဢၼ်ၼၼ်ႉၵေႃႈ ဢုၼု မဵတ်ႉတႃႇ ပရတိတႃႇ ဢၼ်ပိူၼ်ႈတႅမ်ႈဝႆႉမိူဝ်ႈၵွၼ်ႇၼႃႇ ၶဝ်ဢဝ်ၵႂႃႇပေႃႉမၼ်းတလေးၼႆႉ ပေႃးပေႃႉ 2000 ပပ်ႉၼေႃႈ ၶဝ်ဝၢင်းဢဝ်ၵႂႃႇၵူႈတီႈဢႃႉ မႃးဝၢင်းၵႂႃႇၵူႈဝဵင်းဢႃႉ။ ထုၼ်းမၼ်းသဵင်ႈၼမ် သမ်ႉၽႄႈ သမ်ႉၵႂႃႇၵႆ မီးမႃးတေႃႇတေႃႇလဵဝ်။ ဢၼ်ပီႈၼွင်ႉတႆးႁဝ်းႁဵတ်းၼၼ်ႉသမ်ႉ ထုၼ်းမၼ်းသဵင်ႈၼမ်ထူၼ်ႈ သမ်ႉၵႂႃႇလႂ်ၶႃႈ။ လိၵ်ႈၼၼ်ႉၼႃႇ တႅမ်ႈယဝ်ႉ ပၢင်ၸရေးႁေႃးယဝ်ႉ ႁႅၼ်းပွႆးထမ်းယဝ်ႉ ယၢတ်ႇၼမ်ႉယဝ်ႉ ၼႃႇ ယၢတ်ႇၼမ်ႉယဝ်ႉ ၶိုၼ်းၸီႇမၢၼ်ႇၸီႇသႅင် တႃးႁၵ်ႉ တဵၵ်းၶမ်း ၸီႇမၢၼ်ႇၸီႇသႅင် ၶိုၼ်းပူၵ်းၸေႇသႃႇဝႆႉ ပေႃးပူၵ်းၸေႇသႃႇ ၶိုၼ်းဢဝ်ၽႅၼ်ႇလႅင်ၽႅၼ်ႇၽိူၵ်ႇမႃးႁေႃႇၶႅမ်ႉၶႅမ်ႉ ဝႆႉတႂ်ႈၶဵင်ႇၽျႃး ဝႆႉတႂ်ႈၶဵင်ႇၽျႃး လီတႄႉလီဢိူဝ်ႈ လီတႄႉလီဢႃႈ။ ၵမ်းၼႆႉၶႃႈ ပေႃးထိုင်ႁဝ်းၶႃႈႁၼ်တေႃႈလဵဝ်ၼႆႉ ပွင်ႇဝႃႈ ၽိူဝ်ႇဝၢၼ်ႈမိူင်းသုၵ်ႉမႃးၼႆၼႆႉ လုၵ်ႈလၢၼ်ၼႆႉ သမ်ႉဝႃႈ လိၵ်ႈတြႃးၼႆႉ ဢၢၼ်ႇၵေႃႈ ၽိူဝ်ႇဢၢၼ်ႇႁႂ်ႈပွၵ်ႈ ဢဝ်ၵႂႃႇလူႇၵျွင်းႁႂ်ႈလႃႈ ၼႆဝႃႈ။ ၵမ်းၼႆႉ လုၵ်ႈလၢၼ်ၼႆႉသမ်ႉ ႁိူၼ်းၼႆႉ ဢမ်ႇၶႅမ်ႉၸိူင်ႉၵူႈပွၵ်ႈၼႃႇ၊ ၵူႈပွၵ်ႈၼႆႉ ပဵၼ်ႁိူၼ်းပႅၼ်ႈမုင်းလဵၵ်း၊ တေႃႈလဵဝ်ၼႆႉ ပဵၼ်ႁိူၼ်းၽႃႉၽၢႆ ၶဵင်ႇလိၵ်ႈၶဵင်ႇထမ်းၵေႃႈ ဢမ်ႇၶႅမ်ႉဢႃႈ။ ဢဝ်မိူဝ်းလူႇၵျွင်းဢႃႈ။ ဝၢၼ်ႈမိူင်းသမ်ႉ သုၵ်ႉသၵ်ႉၼႃႇ၊ တီႈၵျွင်းသမ်ႉ မီးၶုၼ်လၢႆပႃး၊ ၵမ်းၶုၼ်တၢင်းၼၼ်ႉ ၵမ်းၶုၼ်တၢင်းၼႆႉ တိုၵ်းၵၼ်မၢင်ၵၼ်ဢႃႈ။ မုၼ်ၸဝ်ႈၵေႃႈပၢႆႈဢႃႈ၊ ၵျွင်းၵေႃႈႁၢမ်းဢႃႈ ၼႃႇ၊ ဝၢၼ်ႈၵေႃႈႁၢမ်းဢႃႈ။ လိၵ်ႈတြႃးၼၼ်ႉၼႃႇ ၵိုတ်းဝႆႉတီႈၵျွင်းၼႃႇ၊ ၶႅမ်ႉသုတ်းဢႃႈ လီသုတ်းဢႃႈ၊ ပဵၼ်ၶႆမၼ်းဢွၵ်းဢေႃ ပိင်ႇၺႃႇသီႇတႆးႁဝ်း မီးဝႆႉၼႂ်းၼၼ်ႉ သိူဝ်းလၢႆသုတ်းဢႃႈ။ ပူၵ်ႇလၢပ်ႈ မႅင်းၵိၼ် မႅင်းသၢပ်ႇလေး ပဵၼ်ၽုၼ်ႇ ပဵၼ်ၽွင်ၵႂႃႇ လီသိူဝ်းလၢႆသုတ်းဢႃႈ။ ၼႃႈသဵၼ်ႈတၢင်းႁဝ်းပႆမႃး ဢမ်ႇမိူၼ်ၵၼ်ၼႃႇ။ မၢၼ်ႈၼႆႉ ႁႅင်းလႅင်းၶိုၼ်ႈယႂ်ႇ ၵွပ်ႈပိူဝ်ႈဝႃႈ ၶဝ်ပႆသဵၼ်ႈတၢင်းမႅၼ်ႈ။ တႆးႁဝ်းၼႆႉ ၵျႃႉဢိူဝ်ႈ လူၺ်းဢိူဝ်ႈ မၢၵ်ႈမီးဢိူဝ်ႈ ၵူၺ်းၵႃႈ သဵၼ်ႈတၢင်းႁဝ်းပႆၼၼ်ႉၼႃႇ ႁဝ်းဢမ်ႇၵႂႃႇၸိူင်ႉမၢၼ်ႈၼႃႇ။ သင်ႁဝ်းၵႂႃႇၸိူင်ႉမၢၼ်ႈၼႆ ႁဝ်းၶိုၼ်ႈယႂ်ႇလိူဝ်မၢၼ်ႈၵေႃႈလႆႈၼႃႇ။ ၵေႃႈတႆးႁဝ်းၼမ်လိူဝ်မၢၼ်ႈၵူႈပွၵ်ႈၼေႃႈ မိူဝ်ႈၵွၼ်ႇၼႃႇ။ မၢၼ်ႈၼႆႉ မီးပပ်ႉလဵဝ်ဝႆႉ ဢဝ်ၵႂႃႇတီႈႁူင်းၽိမ်းႁေၵေႃႈ ပုင်ႇၼႂ်းတႆးႁေၵေႃႈ ၽိမ်း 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 ၽိမ်းမႃးပဵၼ် 2000 ထုၼ်းၵေႃႈဢမ်ႇသဵင်ႈၼမ်။ တႄႉတႆးႁဝ်းၼႆႉ သမ်ႉမီး ထုၼ်းၵေႃႈသဵင်ႈၼမ်ၼႃႇ ပပ်ႉၵေႃႈၶႅမ်ႉၼႃႇ သမ်ႉမီးပပ်ႉလဵဝ်ၵူၺ်းၼႃႇ။ ယဝ်ႉ ပေႃးယိၼ်းၶၢဝ်ႇဝႃႈ ၽႂ်ၶႂ်ႈလူႇထႅင်ႈ ၸင်ႇၵွႆႈမႃးယိမ်ႁေ ၵႂႃႇၵူးၵႂႃႇထုတ်ႇ ႁမ်ႉၶိုၼ်းႁဵတ်းၼၼ်ၼႆၵေႃႈ လၢႆးၵဝ်ႇၵေႃႈယဝ်ႉ ၸၢင်ႈၸရေးတႅမ်ႈ ပေႃးတႅမ်ႈယဝ်ႉ ႁမ်ႉႁဵတ်းပွႆးယၢတ်ႇၼမ်ႉ ႁဵတ်းပွႆးထွမ်ႇလိၵ်ႈ ပွႆးထမ်း ပွႆးၸႃႇၵ လူႇတၢၼ်းယၢတ်ႇၼမ်ႉယဝ်ႉ ၶိုၼ်းၸီႇမၢၼ်ႇၸီႇသႅင် ၶိုၼ်းပူၵ်းၶိုၼ်းႁေႃႇဝႆႉ တႃႇၶဵင်ႇၽြႃး။ မိူဝ်ႈၶႃႈၵေႃႉလဵၵ်ႉလႄႈ မီးၵူႈႁိူၼ်းဢႃႈ၊ ပိူၼ်ႈပဵၼ်ႁိူၼ်းပႅၼ်ႈ သိူဝ်ပႅၼ်ႈ ၵၢင်ပႅၼ်ႈ ပဵၼ်သထေးၼႆႉ ၵူႈပွၵ်ႈတႆးႁဝ်းၼႆႉ သထေး မုင်းလဵၵ်း။ ၵူၺ်းၵႃႈ ပီၵၢႆပီဢွၼ်ၼႆႉ ၶႃႈမိူဝ်းၸႂ်ႉႁိူၼ်း မၼ်းမီးဢႃႈ ႁိူၼ်းမုင်းလဵၵ်းတူဝ်လဵဝ် မီးဢႃႈ၊ ႁိူၼ်းပႅၼ်ႈၵေႃႈမီးဢႃႈ၊ ႁႃလၢႆမူတ်းဢႃႈ။ မိူဝ်ႈလဵဝ်ၼႆႉ ၸႃႉဢၼ်တီႈၽၢၼ်ၵေႃႈ ဢလူဝ်းလူဝ်း တႄႇမိူဝ်ႈၶႃႈၵေႃႉလဵၵ်ႉဢႃႈ ႁိူၼ်းၶဝ်ပိူၼ်ႈႁိုဝ်ၵေႃႈ ပိူၼ်ႈၼၼ်ႉၼႃႇ ဢမ်ႇလႅၵ်ႈလၢႆႈ တေႃႇထိုင်တေႃႈလဵဝ်။ ၸႃႉဢၼ်ၶႅၼ်းၸႂ်ၵေႃႈ ႁဵတ်းႁိူၼ်းဢုတ်ႇ။ ဝၢၼ်ႈမိူင်းၼႆႉ ပေႃးၶိုၼ်ႈယႂ်ႇၼႆႉၼႃႇ မၼ်းတေလႆႈၶိုၼ်ႈယႂ်ႇၵူႈဝၼ်းၼႃႇ။ ပေႃးႁဝ်း လိူၼ်ၼႆႉ ႁဝ်းမႃးႁၼ်ၼႆႉ ပဵၼ်သူၼ်ၼႃႇ ပဵၼ်သူၼ်။ မိူဝ်ႈပွၵ်ႈဢွၼ်တၢင်းႁဝ်းမႃးၼႆႉ ပဵၼ်ထိူၼ်ႇ၊ မႃးထႅင်ႈပွၵ်ႈပဵၼ်သူၼ်၊ မႃးထႅင်ႈပွၵ်ႈမီးႁိူၼ်း၊ မႃးထႅင်ႈပွၵ်ႈႁိူၼ်းသွင်ၸၼ်ႉ၊ မႃးထႅင်ႈသွင်သၢမ်ပွၵ်ႈၼႆႉ ႁိူၼ်းၼႆႉတဵမ်ဢသဵင်ႈ ၼၼ်ႉၼႃႇ ဢင်ႇၵႃႇလၵ်ႉၶၼႃႇ ဝၢၼ်ႈမိူင်းၶိုၼ်ႈယႂ်ႇ။ ပေႃးႁဝ်းမိူဝ်းပီၵၢႆၵေႃႈမိူၼ်ၼႆ ထႅင်ႈသွင်သၢမ်ပီၵေႃႈမိူၼ်ၼႆၼႆႉ မၼ်းပွင်ႇဝႃႈ မၼ်းၶိုၼ်ႈယႂ်ႇဢႃႈ ၵႃႈၼၼ်ႉၼႃႇ တၢင်းၶိုၼ်ႈယႂ်ႇထိူင်းဢႃႈၼႃႇ။ ၵႃႈလႂ်ၶိုၼ်ႈယႂ်ႇ ၶိုၼ်ႈယႂ်ႇ ဢမ်ႇလႆႈလၢတ်ႈ ဢမ်ႇလႆႈဢုပ်ႇ တူၺ်း တူၺ်းဢဝ်ၵေႃႈႁူႉ။ ၸင်ႇဝႃႈ ႁဝ်း သဵၼ်ႈတၢင်းႁဝ်း ပႆမႃးဢမ်ႇမိူၼ်ပိူၼ်ႈ။ ႁဝ်းပဵၼ်ၵူၼ်းမီး တႄႉႁဝ်း သဵၼ်ႈတၢင်းပႆႁဝ်းဢမ်ႇၸႂ်ႈ။ လီတႄႉလီယူႇ တႄႉသိူဝ်းလၢႆသုတ်းဢႃႉ။ သင်ဝႃႈႁဝ်းဢဝ်ၵႂႃႇ ပပ်ႉလိၵ်ႈၼႂ်းၶႅမ်ႉၼႆၼႆႉ သင်ဝႃႈႁဝ်းဢဝ်ၵႂႃႇပေႃႉလူး ၼိုင်ႈမဵဝ်းၼႆႉ ပေႃႉမႃး 2000 ပပ်ႉ ၸႂ်ႈလႄႈ ၶဝ်ၵေႃႈတၢင်ႇလေႃႉမႃး 2000 ပပ်ႉၼႆႉ တၢင်ႇၵႃးၵေႃႈလႆႈ တၢင်ႇလေႃႉၵေႃႈလႆႈ တၢင်ႇမႃႉၵေႃႈလႆႈ။ ပေႃးၵႂႃႇႁွတ်ႈဝၢၼ်ႈလႂ် ၽႂ်ၶႂ်ႈလူႇၵေႃႈ တႅမ်ႈၸိုဝ်ႈၸဝ်ႈတႃႇၼႃႈၵေႃႈ ပေႃးဝႆႉႁႂ်ႈ ဢၼ်ပဵၼ်ထႅဝ်ပဵၼ်ထႅဝ်ၼၼ်ႉ ဝႆႉႁႂ်ႈၼၢင်း တႅမ်ႈၸိုဝ်ႈတႃႇၼၢင်းသႂ်ႇ ၸႂ်ႈလႄႈၵေႃႈ ဢမ်ႇလႆႈၼင်ႈတႅမ်ႈမႂ်ႇ။ ၵူၼ်းလူႇၵေႃႈ ၽႂ်ၶႂ်ႈလူႇၵေႃႈ လူႇမိူဝ်ႈၼႆႉ လႆႈမိူဝ်ႈၼႆႉၼႃႇ ဢမ်ႇလႆႈသဵင်ႈၼမ်။ ပေႃးႁဵတ်းၸိူင်ႉၼၼ်တႄႉ ဢူဝ်ႈ ၶိုၼ်ႈယႂ်ႇထူၼ်ႈၼႃႇ။ ၼၼ်ႉဢၼ်ပူၼ်ႉမႃး မိူဝ်ႈလဵဝ်ၼႆႉ ႁဝ်းႁူႉဝႃႈ ၼႂ်းၵႃႈၼႃႈႁဝ်း လူဝ်ႇပေႃႉဝႆႉၼႃႇ။ ၶႂ်ႈတိုၵ်းသူၼ်းဝႃႈ လူဝ်ႇပေႃႉ ပပ်ႉလိၵ်ႈၼႆႉ လူဝ်ႇပေႃႉ လူဝ်ႇပေႃႉဝႆႉၼမ်ၼမ်ၼႃႇ။ ပေႃးႁဝ်းဢမ်ႇပေႃႉ ၵမ်ႈၽွင်ႈၼႆႉ ၶွႆၶဝ်ၸဝ်ႈ ပႃႇရမီႇၶဝ်ၸဝ်ႈ ၶွႆၵုသူဝ်ႇၶဝ်ၸဝ်ႈ ငိုၼ်းၵေႃႈၼမ် ၶမ်းၵေႃႈၼမ် ႁိူၼ်းၵေႃႈၼမ် ႁိူၼ်းၵေႃႈၶႅမ်ႉ ၵႃးၵေႃႈၼမ် ငိုၼ်းၵေႃႈၶႅမ်ႉ ငိုၼ်းၵေႃႈၼမ် ၵူၺ်းၵႃႈ ၶဝ်ၸဝ်ႈဢမ်ႇပေႃႉႁႂ်ႈပပ်ႉ မၢင်ၵေႃႉၼႆႉၼႃႇ။ ပေႃးႁၼ်ၶဝ်ၼႆႉ ႁမ်ႉဢုၵ်ႉသုၵ်ႉဢူၺ်းၶျူၺ်းဢႃႉ ယူႇလီပီးသၢၼ်း ၵူၺ်းၵႃႈ ပပ်ႉ ႁႂ်ႈပဵၼ်ၵိုၵ်းပိုၼ်းဝႆႉ ၶဝ်ၸဝ်ႈဢမ်ႇႁဵတ်းဝႆႉ။ လီ ထုၵ်ႇလီႁဵတ်းၶႃႈၼေႃႈ။ ႁဵတ်းဝႆႉၼမ်ၼမ် ပေႃႉဝႆႉတိၵ်းတိၵ်းၶႃႈလႃႈ။ ပေႃႉ 5000 ၼိုင်ႈၶႅၼ်းထုၵ်ႇ၊ ပေႃႉ 2000 ၵေႃႈတၼ်းတၼ်း၊ ပေႃးပေႃႉ 1000 ၵေႃႈၵႃႈဢိတ်းဢိတ်းၼႃႇ။ ပပ်ႉလိၵ်ႈၼႆႉၼႃႇ ပပ်ႉလိၵ်ႈတီႈမိူင်းၼႆႉၼႃႇ ပေႃးပေႃႉ 1000 ၼႆႉ ၵႃႈဢိတ်း၊ ပေႃးပေႃႉ 2000 ၼႆႉ ပေႃးလူင်းထႅင်ႈဢိတ်း၊ ပေႃးပေႃႉ 5000 ၼႆႉ ၵေႃႈပေႃးလူင်းၼမ်ၼႃႇ။ ၼိုင်ႈၼမ်ၼိုင်ႈပေႃးၶႃႈ။ ၼိုင်ႈႁဝ်းပေႃႉၼမ် ၵႃႈၼိုင်ႈထုၵ်ႇ ႁဝ်းလူဝ်ႇပေႃႉၼမ်ၼမ်။ ၶႃႈပေႃႉသၢမ်ၸုမ်းၼႆႉ ၶႃႈပေႃႉမဵဝ်းၼိုင်ႈ 5000 5000 ၵူႈမဵဝ်းၼႃႇ 5000 ၵူႈမဵဝ်း။ ပေႃးဝႃႈပေႃႉၼမ်ၼႆႉ ၵႃႈထုၵ်ႇ ႁဝ်းၵေႃႈဝႆႉၸႂ်ယဵၼ်ၸႂ်ယၢဝ်း လွႆးလွႆး ၶၢႆၵႂႃႇလွႆးလွႆး မၼ်းၵေႃႈသဵင်ႈ။ ပေႃးဝႃႈပပ်ႉလိၵ်ႈၼႆႉ မၼ်းဢမ်ႇၼဝ်ႈၼႃႇ လၢႆပီၵေႃႈ ႁၢင်ႈလီႁဵတ်းၼၼ်ၼႃႇ။ ၸေႈၵေႃႈ ႁဝ်းဢဝ်ၸေႈလီလီပေႃႉၼႃႇ ပေႃႉၸေႈလီလီ ဢၼ်ၶႃႈပေႃႉၼႆႉ ၶႃႈပေႃႉၸေႈလီလီ ၸေႈပိူၼ်ႈႁွင်ႉဝႃႈ ထၼွမ်သၢႆတႃ ပေႃးဢၢၼ်ႇၼႆၵေႃႈ တႃၼမ်ႉဢွၵ်ႇၼႃႇ ၼမ်ႉတႃဢွၵ်ႇ မၼ်းပဵၼ်ၸေႈလီ ပေႃႉဝႆႉၼမ်ၼမ်။ ဝူၼ်ႉဝႃႈ ၽြႃးပဵၼ်ၸဝ်ႈႁဝ်းသွၼ်ဝႃႈ ဢၼိၵ်ႉၸၼႃႇ ဢၼိၵ်ႉၸ သၽေႃးတြႃး ၵိူတ်ႇမႃးၼႆႉ မၼ်းၸႂ်ႈဝႃႈ တေမၼ်ႈၶူင်း မိူၼ်မၢၵ်ႇႁိၼ် မၼ်းမၼ်ႈၶူင်း။ ၵိူတ်ႇမႃးၼႆႉ ပိူၼ်ႈႁႂ်ႈၵိူတ်ႇမႃးပဵၼ်ၵူၼ်းသၢင်ႈပႃႇရမီႇ ၽႂ်လႂ်မေႃၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်၊ ၽႂ်လႂ်ပေႉၸိူင်ႉႁိုဝ် ႁဵတ်းၸိူင်ႉၼၼ်။ ထုၵ်ႇလီႁဵတ်းဝႆႉ ထုၵ်ႇလီပေႃႉဝႆႉၼမ်ၼမ်ၶႃႈ။ ပေႃးသူၸဝ်ႈၶႂ်ႈလႆႈပပ်ႉ ဢၼ်ၶႃႈပေႃႉၼႆၵေႃႈ သင်ႇမႃး။ သင်ဝႃႈသူၸဝ်ႈ ဢၼ်လႆႈယိၼ်းၶႃႈလၢတ်ႈၼႆၵေႃႈ သူၸဝ်ႈပေႃႉလႃႈ။ ပပ်ႉလိၵ်ႈၼႆႉ မီးၼမ်ၼႃႇ ဢၼ်လီပေႃႉၼႆႉၼႃႇ ဢၼ်လီပေႃႉမီးၼမ်ၼႃႇ။ ပေႃႉဝႆႉ ပေႃႉဝႆႉ ႁႂ်ႈပဵၼ်ဢမူၺ်ႇ တႃႇၸိူဝ်ႉၸၢတ်ႈႁဝ်း ဝၼ်းမိူဝ်းၼႃႈ။ မိူဝ်ႈလဵဝ်ၼႆႉ ႁဝ်းႁၼ် ႁဝ်းလႆႈတုၵ်ႉၶ ပိူၼ်ႈလႆႈၶိုၼ်ႈယႂ်ႇ ယွၼ်ႉဝႃႈ မိူဝ်ႈၵွၼ်ႇႁဝ်းႁဵတ်းဢမ်ႇမႅၼ်ႈ။ မိူဝ်ႈလဵဝ်ၼႆႉ ႁဝ်းႁူႉတူဝ်ၼႆၵေႃႈ ႁဝ်းပေႃႉဝႆႉၼမ်ၼမ်ဢႃႉ ႁဵတ်းဝႆႉၼမ်ၼမ်ဢႃႉ လိၵ်ႈလၢႆးၼႆႉ မၼ်းတေၶိုၼ်ႈယႂ်ႇ မိူဝ်းၼႃႈမႃး။ ပေႃးလုၵ်ႈဢွၼ်ႇၵိူတ်ႇမႃးၼႆႉ မိူဝ်ႈႁဝ်းၶႃႈတိုၵ်ႉပဵၼ်မၢဝ်ႇၼႆႉ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ၶႂ်ႈလႆႈၼႃႇ ပပ်ႉလိၵ်ႈၼႆႉ ၵႂႃႇႁႃသိုဝ်ႉ မီးၵႃႈလႂ်ၵေႃႈသိုဝ်ႉ သိုဝ်ႉၵူႈမဵဝ်း ပေႃးပဵၼ်ပပ်ႉလိၵ်ႈတႆးၼႆႉၼႃႇ လႆႈႁႃသိုဝ်ႉ။ မိူဝ်ႈတိုၵ်ႉၼုမ်ႇ မိူဝ်ႈတိုၵ်ႉၶိုၼ်ႈၼႆႉ ၵွပ်ႈပိူဝ်ႈဝႃႈ ၵူၼ်းၼုမ်ႇၾႆးႁႅင်းၼႆႉ ပိူၼ်ႈႁွင်ႉ ၶႂ်ႈဢၢၼ်ႇၼႃႇ။ ပပ်ႉလိၵ်ႈဢၼ်လႂ်ပေႃႇမႃးၼႆႉ ၵၢင်ၶႂ်ႈၼႃႇလႃႈ တိုၼ်းလူဝ်ႇလႆႈဢၢၼ်ႇၼႃႇ ၶႂ်ႈဢၢၼ်ႇၼႃႇ။ မီးငိုၼ်းဝႆႉ ပေႃးမီးငိုၼ်းဝႆႉၼႆ ၸူႉဝႆႉ ၸူႉဝႆႉ။ ပေႃးႁၼ်ပိူၼ်ႈၶၢႆပပ်ႉၼႆ ၵႂႃႇထၢမ်တႄႉၵၢင် ပေႃးဢမ်ႇပႆႇပေႉၵၢင်ၵေႃႈ ၸူႉငိုၼ်းထႅင်ႈ။ ပေႃးမီးငိုၼ်းၼႆၵေႃႈ သိုဝ်ႉၵမ်းလဵဝ်ၼႃႇ ၵွပ်ႈပိူဝ်ႈၶႂ်ႈလႆႈပပ်ႉၼႃႇ။ ပေႃးႁဵတ်းဝႆႉ ၵေႃႈတေပဵၼ်ဢၵျူဝ်း တႃႇဝၼ်းတၢင်းၼႃႈ။ ထုၵ်ႇလီႁဵတ်းၼမ်ၼမ် ႁဵတ်းတိၵ်းတိၵ်းၼႃႇ။ မၼ်းပဵၼ်ငဝ်ႈၶၢမ်ႇပိုၼ်ႉ ဢၼ်တေၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈ ပဵၼ်ပိုၼ်ႉထၢၼ် မၼ်းတေၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼႃႇ။ တၢင်းလၢတ်ႈၵေႃႈ ၽိုၵ်းလၢတ်ႈၶေႃႈၵႂၢမ်း ဢၼ်ႁႂ်ႈႁၵ်ႉၵၼ် ၼႃႇ ႁႂ်ႈႁၵ်ႉၵၼ် ႁႂ်ႈယူႇၸွမ်းၵၼ်လႆႈၼႃႇ။ ၽိုၵ်းလၢတ်ႈၶေႃႈၵႂၢမ်းၸိူင်ႉၼၼ်ၼႃႇ။ တၢင်းလၢတ်ႈ လမ်ႇလွင်ႈသုတ်းဢႃႉ တၢင်းလၢတ်ႈၼႆႉ။ တၢင်းလၢတ်ႈၵေႃႈ လူဝ်ႇၸဵၼ်းၸႃးလီလီ ဢဝ်ၸင်ႇၵွႆႈလၢတ်ႈ။ တၢင်းႁဵတ်းၵေႃႈ မိူၼ်ၵၼ်ၼႃႇ။ ပၢႆးဝူၼ်ႉၵေႃႈ လူဝ်ႇပူၵ်းပွင်ၼႃႇ။ ႁဵတ်းၸိူင်ႉၼႆ မၼ်းတေၶႅမ်ႉၵႂႃႇတိၵ်းတိၵ်းဢႃႉၼႃႇ။ မိူဝ်ႈၼႆႉ လုင်းသြႃႇၶၢႆပပ်ႉလိၵ်ႈတႆး ၵေႃႈဢုပ်ႇလွင်ႈပပ်ႉလိၵ်ႈတင်းဝၼ်းဢႃႉၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။